မိူဝ်ႈၼႆႉ ႁဝ်းတေလၢတ်ႈၼႄၼႃႇ ပုတ်ႉထၽႃႇသႃႇ။ ပုတ်ႉထၽႃႇသႃႇၼႆႉ ပဵၼ်ၽႂ်၊ ၽႂ်ပဵၼ်ပုတ်ႉထၽႃႇသႃႇ ႁႂ်ႈႁဝ်းႁူႉ။ ပေႃးႁဝ်းဢမ်ႇႁူႉၸၵ်းပုတ်ႉထၽႃႇသႃႇ ႁဝ်းၵေႃႈဢမ်ႇပဵၼ်ပုတ်ႉထၽႃႇသႃႇ။ ပေႃးပဵၼ်ပုတ်ႉထၽႃႇသႃႇ ႁဝ်းတေႁၼ်ႁူႉၸၵ်းၵူၼ်းပုတ်ႉထၽႃႇသႃႇ ပဵၼ်ၼင်ႇႁိုဝ်။ ဢုပမႃႇမၼ်း ပဵၼ်ၼင်ႇမႅဝ်း၊ မႅဝ်းဢၼ်ၵႂႃႇၵိၼ်ၼူမ်းမႃၼၼ်ႉ မၼ်းဢမ်ႇၸႂ်ႈမႅဝ်း၊ မၼ်းပဵၼ်မႃ။ မႃဢၼ်ၵႂႃႇၵိၼ်ၼူမ်းမႅဝ်းၼၼ်ႉၵေႃႈ သမ်ႉဢမ်ႇၸႂ်ႈမႃ သမ်ႉပဵၼ်မႅဝ်း ၼေႃႈ။ ဝူဝ်းဢၼ်ၵႂႃႇၵိၼ်ၼူမ်းၵႂၢႆးၼၼ်ႉ ဢမ်ႇၸႂ်ႈဝူဝ်း ပဵၼ်ၵႂၢႆး။ ၵႂၢႆးဢၼ်ၵႂႃႇၵိၼ်ၼူမ်းဝူဝ်းၼၼ်ႉၵေႃႈ သမ်ႉဢမ်ႇၸႂ်ႈၵႂၢႆး သမ်ႉပဵၼ်ဝူဝ်း ႁဵတ်းၼႆၼႃႇ။ ပုတ်ႉထၽႃႇသႃႇ ဢၼ်ဝႃႈမိူၼ်ၼင်ႇၼၼ်။ ပုတ်ႉထ ဢၼ်ဝႃႈ သပ်ႉပထမ်ႇမေႇႁိ ပုတ်ႉထတိတိ ပုတ်ႉထေႃး ပႃႇလိဝႃႈၼႆ။ ပုတ်ႉထေႃး ပုတ်ႉထ ပုတ်ႉထ ဢၼ်ဝႃႈၼင်ႇၼႆၼႆႉ သပ်ႉပထမ်ႇမေႇႁိ ဢဝ်ထမ်းတင်းသဵင်ႈသေလႄႈ ပဵၼ်ဢၼတ်ႉတ။ ပုတ်ႉထေႃး ႁူႉႁၼ်ယဝ်ႉတူဝ်ႈလီငၢမ်းယဝ်ႉ။ ႁူႉႁၼ်ၼႆႉ တၢင်းထႆးၶဝ်ဝႃႈ လူႉ၊ ႁၼ်ၼၼ်ႉ တၢင်းထႆးၶဝ်ဝႃႈ မႃးတိုၼ်ႇ။ တိုၼ်ႇၶဝ်ၵေႃႈ ႁူႉတီႈပွင်ႇမၼ်း။ တိုၼ်ႇဢၼ်ဝႃႈ ပွင်ႇဝႃႈ ပေႃးပုတ်ႉထၼႆႉ ဢမ်ႇတၢႆ ဢမ်ႇတၢႆ ဢမ်ႇလပ်းသေပွၵ်ႈ။ ပေႃးဢမ်ႇတၢႆ ဢမ်ႇလပ်းၵေႃႈ ၸဝ်ႈပုတ်ႉထၼႆႉ ဢမ်ႇမီးဢၼ်ၵိူတ်ႇ။ ပေႃးဢမ်ႇမီးဢၼ်ၵိူတ်ႇ ၸဝ်ႈပုတ်ႉထၼႆႉ ႁွတ်ႈၼိပ်ႉပၢၼ်ႇယဝ်ႉၼႃႇ။ ၵူၼ်းၽူႈ ၵေႃႉဢၼ်မႃးလႆႈပိင်ႇၺႃႇ ၸဝ်ႈပုတ်ႉထ ႁူႉႁၼ် ပွင်ႇဝႃႈ ဢမ်ႇတၢႆ ဢမ်ႇလပ်း ႁူႉတိုၼ်ႇ။ ၵူၼ်းၵေႃႉၼၼ်ႉ ပေႃးလႆႈ ပေႃးမႃးလႆႈ မၼ်းၵေႃႈပဵၼ်ၵူၼ်းပုတ်ႉထ။ ပေႃးမၼ်းဢမ်ႇလႆႈ မၼ်းပဵၼ်သင်လႃႇ၊ မၼ်းၵေႃႈပဵၼ်ၵူၼ်းပုတ်ႉထ မိူၼ်ၼင်ႇဢၼ်ဝႃႈမႃးၼၼ်ႉယဝ်ႉၼႃႇ။ ပေႃးမၼ်းလႆႈႁူႉႁၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁူႉႁၼ်ထမ်းဢၼတ်ႉတ မၼ်းၵေႃႈပဵၼ်ၵူၼ်းပုတ်ႉထ။ ပေႃးမၼ်းဢမ်ႇႁူႉဢမ်ႇႁၼ်ၵေႃႈ မၼ်းဝႃႈႁိုဝ်ၼႆ ၵၢင်ၼႂ်မိူင်းလႅင်းမႃး ၵူႈၼႂ်ၼႂ်ၼႃႇ ထွမ်ႇၼႂ်းဝိထယု ၼႂ်းၵႆႈမေႃႈၼႆႉၼႃႇ။ သၵ်ႉၶႃႇတု ၽၵဝတႃႇ ထမ်ႇမေႃး ထမ်ႇမင်ႇ ၼမတ်ႉသႃႇမိ ၼႆဝႃႈၼႃႇ။ ၸႂ်ႈပုတ်ႉထၽႃႇသႃႇၼႆႉ မၼ်းၸႂ်ႈၵႃႈသူပ်း၊ ပုတ်ႉထၽႃႇသႃႇၼႆႉ မၼ်းၸႂ်ႈဢၼေႇတႃႇ ဢၼ်လၢတ်ႈဢဝ်သူပ်းလၢတ်ႈ ႁႂ်ႈပိူၼ်ႈႁူႉပိူၼ်ႈငိၼ်း။ မၼ်းပဵၼ်ၸႂ် ၸႂ် ၸႂ်ၺၢၼ်ႇပိင်ႇၺႃႇ ဢၼ်မီးသမ်ႇမႃႇတိတ်ႉထိ ဢၼ်မီးၺၢၼ်ႇ သမ်ႇမႃႇသင်ႇၵပ်ႉပ။ ၵူၼ်းၵေႃႉဢၼ်မီးၸႂ်ၸိူင်ႉၼၼ် ၵူၼ်းပုတ်ႉထၽႃႇသႃႇ၊ ၽီဢၼ်မီးၸႂ်သမ်ႇမႃႇတိတ်ႉ သမ်ႇမႃႇသင်ႇၵပ်ႉပ ၽီၵေႃႉၼၼ်ႉ ၽီပုတ်ႉထၽႃႇသႃႇ။ သၢင်ၵေႃႉဢၼ်မီးၸႂ်သမ်ႇမႃႇတိတ်ႉ သမ်ႇမႃႇသင်ႇၵပ်ႉပ ႁွင်ႉဝႃႈ သၢင်ပုတ်ႉထၽႃႇသႃႇ။ ပုတ်ႉထ ပွင်ႇဝႃႈ ႁူႉႁၼ်၊ ထႆးၶဝ်ဝႃႈ ႁူႉတိုၼ်ႇ၊ တိုၼ်ႇမႃး ပွင်ႇဝႃႈ ႁၼ်ၵူၺ်းၼင်ႇၵဝ်ႇ။ ႁၼ်သင်၊ ႁၼ်ထမ်းတင်းသဵင်ႈပဵၼ်ဢၼတ်ႉတ။ ထမ်းတင်းသဵင်ႈတင်းမူတ်းၼႆႉ မီးၵႃႈႁိုဝ်။ တီႈဝႃႈ ဢၽိထမ်ႇမႃႇ၊ ဢၽိ ဢၼ်ဝႃႈ လိုၵ်ႉၼႃႇ၊ ထမ်ႇမ ဢၼတ်ႉတ။ လိုၵ်ႉၼႃႇၼႆႉ ဢၼတ်ႉတ မီးလိုၵ်ႉၼႃႇ၊ မၼ်းလိုၵ်ႉၵႂႃႇၵႃႈႁိုဝ်ၼိုင်ႈ။ ဢတ်ႉတ ၼႆႉ သမ်ႉပွင်ႇဝႃႈႁိုဝ်၊ ထႆးၶဝ်ဝႃႈ ၵိလေႇၼႃႇ။ ၵိလေႇၼႃႇ ပဵၼ်ပုထုၸူၼ်း၊ ပုထုၸူၼ်း ပဵၼ်ၽႂ် ပဵၼ်ဢတ်ႉတ။ ဢတ်ႉတ ၼႆႉ ၵိလေႇသႃႇ ၼႃႇၼႃႇ၊ ၼႃႇၼႃႇ မၼ်းၵႂႃႇၼႃႇယဝ်ႉ မၼ်းၵႂႃႇႁူမ်ႇတပ်းလပ်းဝႆႉ ဢၼတ်ႉတ။ တႃႇတေႁႃႁၼ်ထမ်းဢၼတ်ႉတၼၼ်ႉ ပေႃးဢတ်ႉတ တိတ်ႉထိ လႄႈ ဝိၵိၸ်ႉသႃႇ ႁၼ်ၽိတ်းလႄႈ ယုမ်ႇၽိတ်း သွင်ဢၼ်ၼႆႉ မီးယူႇ။ တႃႇတေၵႂႃႇႁႃႁၼ်ထမ်းဢၼတ်ႉတၼႆႉ ဢမ်ႇမီးတၢင်းမၼ်းလႆႈ။ ႁၼ်ၽိတ်း ဢၼ်ဝႃႈၼၼ်ႉ ပဵၼ်မိတ်ႉသႃႇသင်ႇ မိတ်ႉသႃႇတိတ်ႉထိ ဢတ်ႉတ၊ ယုမ်ႇၽိတ်း သမ်ႉပဵၼ်ဝိၵိၸ်ႉသႃႇ။ ယုမ်ႇသင်ဢႃႈ ယုမ်ႇပိင်ႇၺၢပ်ႈ။ ဢၼ်ႁၼ်ပိင်ႇၺၢပ်ႈ ႁၼ်တိၼ်ၵဝ် မိုဝ်းၵဝ် ႁူဝ်ၵဝ် တႃႇၵႂႃႇတေႃႇႁွတ်ႈထိုင် ၼွၵ်ႈတူဝ် ၼႂ်းတူဝ် တင်းမူတ်း။ ဢၼ်ဢဝ်ပိင်ႇၺၢပ်ႈ ႁဵတ်းဢႃႇရူမ်ႇမႃး ပဵၼ်ၶွင်ၵဝ်ၼၼ်ႉ ယူႇမႃးပဵၼ်ၶွင်ၵဝ် ၸိုဝ်ႈဝႃႈ ဢတ်ႉတတိတ်ႉထိ ဝိၵိၸ်ႉသႃႇ ပုထုၸူၼ်း။ ထႆးၶဝ်ဝႃႈ ၵိလေႇၼႃႇ။ ၵိလေႇၼႃႇ ဢတ်ႉတ မၼ်းၼႃႇၼႃႇ မၼ်းႁူမ်ႇတပ်းလပ်းဝႆႉ ဢၼတ်ႉတ တၢင်းၼႃႇမၼ်း မီးၵႃႈႁိုဝ်ၼႆႉ။ ၼင်လိၼ်မိူင်းလူင်ၵုၼ်ႁဝ်းယူႇၼႆႉ တၢင်းၼႃႇမၼ်း မီး 240,000။ ၼမ်ႉမၼ်းမီးၵႃႈႁိုဝ်ၼႆႉ 480,000။ လူမ်းမၼ်းမီးၵႃႈႁိုဝ်ၼႆႉ 960,000။ တင်းမူတ်း 1,120,000 တၢင်းၼႃႇမၼ်းယူႇတႄႉ။ ဢတ်ႉတတိတ်ႉထိ ဝိၵိၸ်ႉသႃႇ ၼႆႉ ၼႃႇသေၼၼ်ႉ လူးၵွၼ်ႇၼႃႇ။ 1,120,000 ယူႇတႄႉ။ ဢတ်ႉတၼႆႉ ၼႃႇသေၼၼ်ႉ ဢတ်ႉတၼႆႉ မႃးႁူမ်ႇတပ်းလပ်းဝႆႉ ဢၼတ်ႉတ တႃႇတေႁႃႁၼ် ဢၼတ်ႉတမၼ်း။ ပေႃးဢမ်ႇမႃးလႆႈပိင်ႇၺႃႇ ၸဝ်ႈၽူႈႁူႉတိုၼ်ႇႁူႉႁၼ်ၼၼ်ႉ တေဢမ်ႇႁၼ်ႁၼ် ၼေႃႈ။ ပေႃးႁဝ်းလႆႈဢၼ်ၼၼ်ႉ ႁဝ်းပဵၼ်ပုတ်ႉထၽႃႇသႃႇ။ ပုတ်ႉထၽႃႇသႃႇ ဢၼ်ဝႃႈၼၼ်ႉသမ်ႉ ဢဝ်မၢၼ်ႇလူင်ၼိုင်ႈ မႂ်းႁူင်းယႃၶဝ် ယၢမ်ႈယႃၵူၼ်း တူၺ်းလေႃးၵႃႇ မူင်ႈမႅင်း ဢၼ်မီးၼႂ်းလိူတ်ႈ ၶဝ်ႁၼ်ယူႇ။ ၶဝ်တေလွမ်ပဵၼ်ပုတ်ႉထၽႃႇသႃႇလႄႈ ၶဝ်ဢမ်ႇႁၼ်။ မႃးလူင်းဢမေႇရိၵႃႇၼႃႇ မၼ်းၵႂႃႇယူႇတီႈၼႂ်းလွႆလူင်ဝူၺ်ႇပုင်ႇလႃႉ ထွင်ႇၵူၺ်းလိူၼ် တၢင်းတႂ်ႈမၼ်းမီးၵႃႈၵႃႈႁိုဝ် တၢင်းလိူၼ်လႄႈ ပၢႆလွႆဝူၺ်ႇပုင်ႇလႃႉၼၼ်ႉ မၼ်းလႆႈၵႂႃႇၵႃႈၵႃႈႁိုဝ်ၼႆ ၵႂႃႇပဵၼ် ၵီႇလူဝ်ႇမၼ်းပဵၼ်သႅၼ်ပၢႆၼႃႇ။ မၼ်းၵေႃႈႁၼ်လီလီငၢမ်းငၢမ်းလူၺ်ႈၼႆႉ မီးၵႃႈၼၼ်ႉ မီးၵႃႈၼႆႉ ႁၼ်လီလီငၢမ်း မၼ်းတႃႇတေမႃးထွမ်ႇတူၺ်း ပုတ်ႉထၽႃႇသႃႇၼႆႉ မၼ်းႁၼ် မႂ်းသင်မၼ်းႁၼ် မၼ်းပဵၼ်ပုတ်ႉထၽႃႇသႃႇၼႆႉ မၼ်းႁၼ်ၼႆႉ။ ပေႃးပဵၼ်ပုတ်ႉထၽႃႇသႃႇ မၼ်းႁၼ်ပုတ်ႉထၽႃႇသႃႇ၊ ပေႃးဢမ်ႇၸႂ်ႈပုတ်ႉထၽႃႇသႃႇ ဢမ်ႇႁၼ်ပုတ်ႉထၽႃႇသႃႇ။ ပုတ်ႉထၽႃႇသႃႇၼၼ်ႉ ပဵၼ်ပရမတ်ႉ။ ၵူၼ်းထႆးယႂ်ႇၶဝ်ဝႃႈ ႁဵတ်းပွႆးသၢင်ႇလွင်းလူင် ၵိုတ်းၼႃႇ ၼႆႉပဵၼ်ပၢၵ်ႇပဵၼ်ႁဵင် မၼ်းဢမ်ႇၸႂ်ႈပုတ်ႉထၽႃႇသႃႇၼၼ်ႉ။ ပွႆးသၢင်ႇလွင်းၼၼ်ႉ မၼ်းႁွင်ႉၵပ်း မၼ်းႁွင်ႉ မၼ်းပဵၼ်ၵၢၼ်ပုတ်ႉထၽႃႇသႃႇ။ ထမ်ႇမၵၢႆးၶဝ်သမ်ႉ ၶၢမ်ႇသၢင်ႇ 100,000 ၶၢမ်ႇသၢင်ႇ 100,000 ဢႃႈ မၼ်း 100,000 သၢင်ႇ 100,000 ဢမ်ႇၸႂ်ႈပုတ်ႉထၽႃႇသႃႇ မၼ်းပဵၼ်ၶွင်ပိၺ်ႇၺႃႇ ပဵၼ်ၶွင်ဢတ်ႉတ။ ဢတ်ႉတပဵၼ်ၶွင်ပိၺ်ႇၺႃႇ ပိၺ်ႇၺႃႇပဵၼ်ၶွင်ဢတ်ႉတၼႃႇ။ မိူဝ်ႈၸဝ်ႈလူင်ပႃးၼႆႉ ၼႂ်းမိူင်းထႆး ႁဵတ်းၽြႃးလူင် ၽြႃးၽၢႆလူင်ႁူး သူၼ်ယႂ်ႇသေပိူၼ်ႈၼၼ်ႉ မီးၵႃႈ 58 မဵတ်ႉ ၼၼ်ႉပဵၼ်ၵူၼ်းပုတ်ႉထၽႃႇသႃႇ ႁဵတ်းဢမ်ႇၸႂ်ႈ ဢမ်ႇၸႂ်ႈၶွင်ပုတ်ႉထၽႃႇသႃႇ။ ၸဝ်ႈၽြႃးလူင် ဢၼ်မီးယူႇတၢင်းၶၢင်ႈတၢင်းထႆး ၸဝ်ႈၽြႃးၽၢႆလူင်ႁူး ၸဝ်ႈၽြႃးသူႇယႂ်ႇသူႇလူင် ၼႃႈတၵ်းမီး 10 သွၵ်ႇ 10 သွၵ်ႇ တႃႇလၢႆတီႈ မီးယူႇ 200 ပၢႆ ၼမ်ၵႃႈႁိုဝ်ၼမ် ဢမ်ႇၸႂ်ႈၶွင်ပုတ်ႉထၽႃႇသႃႇ ပဵၼ်ၶွင်ပိၺ်ႇၺႃႇ။ ၶွင်ပိၺ်ႇၺႃႇၼႆႉ ပဵၼ်ၶွင်ဢတ်ႉတၸဵင်ႇၸဵင်ႇ။ ဢၼ်ဝႃႈလူႇၼႆႉ ပဵၼ်ၶွင်ဢတ်ႉတလႄႈ ဢၼ်မီးၼႂ်းၼၼ်ႉ ပဵၼ်ပုတ်ႉထ။ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ဢၼ်မီးၼႂ်းၼၼ်ႉၼႆႉ မႃးလႄႈလၢတ်ႈၼႆႉၼႃႇ သၼ်ႇထႃႇၼ တြႃးၽၢင်ၽၢင် ၸဝ်ႈသိတ်ႉထႃႉ ၽူႈမႃးၶုၼ်ၸၢႆးၼၼ်ႉ မႃးပဵၼ်ၸဝ်ႈၵေႃးတမ ၵႂႃႇၼင်ႈႁေလၢတ်ႈပၼ် ႁေႃးပၼ် ၽီၶၢဝ်တင်းၵူၼ်းၶဝ် ဢၼ်ၼင်ႈဢဝ်ၼၼ်ႉ ၸိုဝ်ႈမၼ်းဝႃႈ ၶွင်ဢတ်ႉတ။ ဢၼ်တၢင်းႁူႉဢၼ်မီးၼႆႉ ဢၼ်ၼင်ႈႁႂ်ႈၸိုဝ်ႈဝႃႈ ပုတ်ႉထ ႁႂ်ႈပွင်ႇၸႅင်ႈလႅင်းၸႂ်လီလီ။ ပေႃးပဵၼ်ပုတ်ႉထၽႃႇသႃႇ ႁဝ်းတေႁၼ်ပုတ်ႉထ ႁဝ်းၵေႃႈတေႁၼ်ႁူႉၸၵ်းၵူၼ်းပုတ်ႉထၽႃႇသႃႇ။ ပေႃးဢမ်ႇပဵၼ်ၵူၼ်းပုတ်ႉထၽႃႇသႃႇ ႁဝ်းဢမ်ႇႁူႉၸၵ်းၵူၼ်းပုတ်ႉထၽႃႇသႃႇ။ ပေႃးဢမ်ႇႁူႉၸၵ်းၵူၼ်းပုတ်ႉထၽႃႇသႃႇ ဝႃႈပုတ်ႉထၽႃႇသႃႇ မၼ်းႁၼ်သင် မၼ်းႁၼ်ဢၼတ်ႉတ မၼ်းႁႃသင် ႁႃဢၼတ်ႉတ။ ပေႃးႁႃႁၼ်ဢၼတ်ႉတ ၵူၼ်းၵေႃႉၼၼ်ႉဝႃႈ ၵူၼ်းပုတ်ႉထၽႃႇသႃႇ၊ ၽီၵေႃႉၼၼ်ႉဝႃႈ ၽီပုတ်ႉထၽႃႇသႃႇ၊ သၢင်ၵေႃႉၼၼ်ႉဝႃႈ သၢင်ပုတ်ႉထၽႃႇသႃႇယဝ်ႉ။ ပုတ်ႉထၽႃႇသႃႇၼႆႉ ၶဝ်လႆႈၵႂႃႇၵႃႈလႂ် ၶဝ်ၵႂႃႇၼိပ်ႉပၢၼ်ႇ ၵတ်းယဵၼ်တီႈလဵဝ်ၵူၺ်း။ တႃႇတေၵႂႃႇမိူင်းဢပႃႇယၽုမ်ႇၼႆႉ ၵႂႃႇပဵၼ်ၽီပဵၼ်သၢင်ပဵၼ်ၵူၼ်းမႃး ၶဝ်ဢမ်ႇၵႂႃႇ ၶဝ်လႆႈၵႂႃႇတီႈပၢၼ်ႇ တီႈၶဝ်ဝႃႈ ပုတ်ႉထၽႃႇသႃႇယဝ်ႉၼႆႉ။ ၶဝ်ႁႃႁၼ်သင် ၶဝ်ႁႃႁၼ်ဢၼတ်ႉတ။ ဢၼတ်ႉတၼႆႉ သမ်ႉပဵၼ်ႁိုဝ်ဝႆႉ၊ ပုတ်ႉထၽႃႇသႃႇ သမ်ႉပဵၼ်ႁိုဝ်ဝႆႉၼေႃႈ။ ဢၼတ်ႉတ ဢၼ်ဝႃႈၼၼ်ႉ ပဵၼ်ၼင်ႇႁိုဝ်။ မိူင်းထႆးႁဝ်းၵၼ်ၼႆႉၼႃႇ မိူင်းပုတ်ႉထၽႃႇသႃႇ ပွင်ႇဝႃႈ မိူင်းထႆးႁဝ်းၼႆႉ မီး ပဵၼ်ၼင်ႇႁိုဝ်ၼႆ ပဵၼ်ၼင်ႇလွႆလူင်ၼႃႇ။ ဢၼ်ပုတ်ႉထၽႃႇသႃႇၶဝ် ၵႂႃႇႁႃႁၼ်ၼၼ်ႉၼႃႇ ႁႃႁၼ် ႁၼ်သင် ၼႂ်းလွႆၼၼ်ႉ မီးသႅင် မၼိၸေႃးတရၢတ်ႈၼႆႉ မၼိဝႃႈ ရတၼၼႆႉၼႃႇ မၼိၸေႃး ရတၼ မၼိၸေႃး မၼ်းပွင်ႇဝႃႈ သႅင်လႅင်။ ရတၼ ႁႂ်ႈဢဝ်ၵူၼ်းႁဝ်း ၽၢၼ်ႇပူၼ်ႉတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်သေ ၽၢၼ်ၵႅၼ်ႇ ၸိုဝ်ႈဝႃႈ ရတၼ။ တၢင်းထႆးၶဝ်ဝႃႈ မၼိၸေႃးတရၢတ်ႈ၊ ၵႂၢမ်းတႆးသမ်ႉဝႃႈ သႅင်လႅင်လူင်။ ဢၼ်ၸၢင်ႈဢဝ်ၵူၼ်းႁဝ်း ဢွၵ်ႇပူၼ်ႉမူတ်း တၢင်းတုၵ်ႉၶၶၢၼ်ၸႂ်။ သႅင်လႅင်လူင် ဢၼ်ဝႃႈ မၼိၸေႃးတရၢတ်ႈၼႆႉ မၼ်းပဵၼ်ႁိုဝ်ဝႆႉ။ တၢင်းလဵၵ်ႉတၢင်းယႂ်ႇ မၼ်းမီးတႄႉ လုၵ်ႈၶႆႇ လုၵ်ႈၶႆႇ လုၵ်ႈၶုမ်ႇ ၶဝ်ဝႃႈ ၼူၵ်ႉၵတၢတ်ႈ ၼႃႇ မိူင်းတႆးၼႃႇ ၼူၵ်ႉၶုမ်ႇ မိူင်းတႆးဝႃႈ။ တၢင်းယႂ်ႇမီးထႃႇၼ ပေႃးဝႃႈ သိုပ်ႇပႆပၢႆမႆႉ မႆႉၼိုင်ႈပွတ်း ၼိုင်ႈပွတ်းၼႃႇ မီး 6 ဝႃး 6 ဝႃး တင်းမူတ်း 12 သိုပ်ႇ 12 သိုပ်ႇ မီးၵႂႃႇ 90 ဝႃးၼႃႇ။ ပူၵ်းၶိုၼ်ႈၵွင်းၵၢင်ႇၵၢင်ႁၢဝ် ၵႂႃႇၼဵပ်းဝႆႉ ပေႃးၼဵပ်းဝႆႉ ၵၢင်ၶိုၼ်း ငဝ်းလႅင်းမၼ်း ထွင်ႇဢွၵ်ႇၵႂႃႇ ၼိုင်ႈၽၢႆႇ ၼိုင်ႈၽၢႆႇ ၼိုင်ႈဢွၵ်ႇၵႂႃႇ ၵႃႈႁိုဝ်ၼႆ 500 ဝႃး မီးၵႂႃႇ 6 ၵီႇလူဝ်ႇပၢႆ 10 ဝႃးယဝ်ႉၼႃႇ။ ၼိုင်ႈၽၢႆႇ ၼိုင်ႈၽၢႆႇၼၼ်ႉ ႁိုဝ်လႅင်းၵႂႃႇၵႃႈၼၼ်ႉ ဢၼ်ၼၼ်ႉ ၸိုဝ်ႈဝႃႈ မၼိၸေႃးတရၢတ်ႈ။ ႁိုဝ်လႅင်းထၢၼ်ႇၼၼ်ႉ မီးယူႇၸွမ်းႁူၺ်ႈၸွမ်းလွႆ ၸွမ်းတီႈႁူၺ်ႈပၢႆလွႆၼၼ်ႉ။ ၵမ်းၼႆႉ ဢၼ်တႃႇတေႁႃႁၼ်မၼ်း ပေႃးဢမ်ႇမီးၺၢၼ်ႇပိၺ်ႇၺႃႇ တိတ်ႉသမႃႇတိတ်ႉထိ ႁႃႁၼ်ၼၼ်ႉ တိတ်းတူဝ်တေဢမ်ႇႁၼ်၊ ပေႃးဢမ်ႇႁၼ် ႁႂ်ႈပဵၼ်ႁိုဝ်ဝႆႉ။ ၵမ်းၼႆႉ မၼိၸေႃးတရၢတ်ႈ ၸိၵ်းႁူၺ်ႈပၢႆလွႆ ဝႃႈပဵၼ် ဢေႃးၵႃႇသလေႃးၵလူၵ်ႈ။ ဢေႃးၵႃႇသလေႃးၵလူၵ်ႈ ပေႃးလၢတ်ႈမိူင်းၵူၼ်းႁဝ်း ပေႃးလၢတ်ႈၼႄမိူင်းၵူၼ်းႁဝ်းဝႃႈ ပရထဵတ်ႈထႆး၊ ပေႃးလၢတ်ႈၼႄၸၢင်ႈဝတ်ႉဝႃႈ ၸၢင်ႈဝတ်ႉ၊ ပေႃးလၢတ်ႈၼႄဢမ်းၽိူဝ်းဝႃႈ ဢမ်းၽိူဝ်း၊ ပေႃးလၢတ်ႈပူႇၵႄႇဝႃႈ တႃႇတီႈပူႇၵႄႇ၊ ပေႃးဝႃႈလၢတ်ႈၼႂ်းတူၸဝ်ႈၵဝ်ႇဝႃႈ ၶၼ်ႇထႃႇလူၵ်ႈႁႃႈပိူင် တင်းမူတ်း ၸမ်ႇပဵၼ်ၸႂ်ႈတဵဝ်း ၵုၼ်ႇလိၼ်ၵမ်ႇၽႃႇ လေႃးၵလူၵ်ႈ လေႃးၵလူၵ်ႈ 36 31။ 26 ၽုမ်ႇမိၼႆႉ ပဵၼ်ဢေႃးၵႃႇသလေႃးၵ သဵင်ႈသဵင်ႈ။ ဢေႃးၵႃႇသၼႆႉ ပွင်ႇဝႃႈ ၽႂ်ယူႇၵေႃႈ ပဵၼ်ၶွင်မၼ်း၊ ၽႂ်ဢဝ်ၵႂႃႇယိပ်း ၽႂ်ယိပ်းၵေႃႈ ပဵၼ်ၶွင်မၼ်း၊ ၽႂ်ၼင်ႈတီႈလႂ် ပဵၼ်ၶွင်မၼ်း၊ တူဝ်ၽႂ်ၵေႃႈ ပဵၼ်ၶွင်မၼ်း ပဵၼ်တူဝ်မၼ်း။ ၸိုဝ်ႈဝႃႈ ဢေႃးၵႃႇသလေႃးၵ ၶွင်ပၺ်ႇၺႃႇ ပဵၼ်ၶွင်ဢတ်ႉတ။ ဢေႃးၵႃႇသလေႃးၵ ၵေႃႈ ႁႄႉႁူမ်ႇၵႅပ်ႉလပ်းဝႆႉ ဢတ်ႉတ။ ဢတ်ႉတၼႆႉ မီးယူႇတီႈၼႂ်းဢေႃးၵႃႇသလေႃးၵ။ ဢၼတ်ႉတၼႆႉ မီးယူႇၼႂ်းဢေႃးၵႃႇသလေႃးၵၼႃႇ။ ၵမ်းၼႆႉ ဢေႃးၵႃႇသလေႃးၵၼႆႉ ပဵၼ်ၼင်ႇႁိုဝ်ဝႆႉ။ ပုတ်ႉထၸဝ်ႈဝႃႈၼႃႇ မိူၼ်ၼင်ႇလွႆလူင် ပုတ်ႉထ ဢၼ်ဝႃႈ ႁူႉႁၼ်ၶႅင်လူင်ပၺ်ႇၺႃႇ ႁူႉႁၼ်ၶႅင်လူင်ပၺ်ႇၺႃႇ ၶႅင်မၼ်းၼႆႉ ၸွတ်ႇလႆႈ မိူၼ်ၼင်ႇၶႅင် ပွင်ႇဝႃႈ လွႆလူင် ဢၼ်မီးႁႄႈၶႅင်ႁႄႈၶမ်း မီးႁႄႈၶႅင်လႅင်ၶႅင်ၶဵဝ်။ ၵမ်းၼႆႉ ၼႂ်းၶၼ်ႇထႃႇ တူၼ်တူဝ်ၸဝ်ႈၵဝ်ႇၼႆႉၵေႃႈ မီးၶႅင်လႅင်ၶႅင်ၶဵဝ် မိူၼ်ၼင်ႇလွႆလူင်ၼၼ်ႉယဝ်ႉ။ ဢၼ်ဢမ်ႇႁူႉဢမ်ႇႁၼ် ႁွင်ႉဝႃႈ ဢဝိၸ်ႉၸႃႇ။ ဢဝိၸ်ႉၸႃႇၼႆႉ ပွင်ႇဝႃႈ ဢမ်ႇႁၼ်၊ ဢဝိၸ်ႉၸႃႇၼႆႉ ပွင်ႇဝႃႈ ဢမ်ႇႁူႉ။ ဢမ်ႇႁူႉၼၼ်ႉ ပဵၼ်မိတ်ႉသႃႇသင်ႇၵပ်ႉပ ဢမ်ႇႁၼ်ၼၼ်ႉ မိတ်ႉသႃႇတိတ်ႉထိ။ ဢမ်ႇႁူႉလႄႈ ဢမ်ႇႁၼ် သမ်ႉသွင်တူဝ်ၼၼ်ႉ ၸိုဝ်ႈဝႃႈ ဢဝိၸ်ႉၸႃႇ။ ဢဝိၸ်ႉၸႃႇ ဢမ်ႇႁူႉဢမ်ႇႁၼ်ၼၼ်ႉ ပဵၼ်ႁိုဝ်ဝႆႉ။ ပုတ်ႉထၸဝ်ႈဝႃႈၼႆၼႆႉ မၼိင်ႇ မိၵေႃး ပၸၼ်ႇတေႃးပိ ၶႃႇၼမ်ႇ ပုင်ႇၸမ ၵတ်ႉၸတိ ရတ်ႉထၵႃႇလေႃး တုပိၺ်ႇၺေႃးပိ ၵႃႇမမ်ႇ ပုင်ႇၸမ ၵတ်ႉၸတိ။ ၼႆႉ ၵႂၢမ်းပုတ်ႉထၸဝ်ႈႁဝ်းဝႃႈၼႃႇ ဢမ်ႇၸႂ်ႈပူႇထီး။ ပူႇထီး ယင်းႁူႉမေႃသင်။ မၼိင်ႇ ၶႅင်လႅင်ၶႅင်ၶဵဝ်လူင် ဢၼ်တႃႇၶၼ်ယႂ်ႇ ဢၢၼ်ႇႁူဝ်လၢၼ်ႉႁူဝ်သႅၼ်မၼ်းၼၼ်ႉ တဵမ်ပိၵ်ႉၵႂႃႇသဵင်ႈ ၸွမ်းႁူၺ်ႈၸွမ်းလွႆၼၼ်ႉယဝ်ႉယဝ်ႉ။ ၼီႉၵေႃႈ ၵႂၢင်ၶဝ် ၽၢၼ်းၶဝ် တူဝ်ၵိၼ်ယိူဝ်ႈယႃႈမႂ်ႇၶႃး တင်းသဵင်ႈတင်းလူင် ၸိူဝ်းၼၼ်ႉ ၼႃႇပၸၼ်ႇတေႃး ဢမ်ႇႁၼ် ဢမ်ႇႁၼ်ၶႅင်လႅင်လူင် သမ်ႉႁိုဝ် ၸဵမ်ၸွမ်းႁူၺ်ႈၸွမ်းလွႆၵေႃႈ ဢမ်ႇႁၼ်။ ၶႃႇၼမ်ႇ ပုင်ႇၸမ ၵတ်ႉၸတိ ၼႆႉ ၵိၼ်ယိူဝ်ႈယႃႈမႂ်ႇၶႃးသေယဝ်ႉ ၶၢမ်ႈၵႂႃႇၶၢမ်ႈမႃး ၼိူဝ်သႅင်ၶဵဝ်သႅင်လႅင် ၶီႈသႂ်ႇယဵဝ်ႈသႂ်ႇ ၼွၼ်းၼႂ်းၼႆႉ သႅင်ၶဵဝ်သႅင်လႅင် တင်းသဵင်ႈယူႇယဝ်ႉ။ ဢဝိၸ်ႉၸႃႇၼႃႇ မိူၼ်ၼင်ႇၼႆလႄႈ မိူၼ်ၼင်ႇၵႂၢင် ၼင်ႇၽၢၼ်းၶဝ် ဢဝိၸ်ႉၸႃႇ ဢၼ်ၸိုဝ်ႈဢမ်ႇႁူႉ ဢၼ်ဢမ်ႇႁူႉၼၼ်ႉ ပဵၼ်မိတ်ႉသႃႇသင်ႇၵပ်ႉပ ဢမ်ႇႁူႉၸၵ်းသင် ဢမ်ႇႁူႉၸၵ်းသႅင် သႅင်ၵေႃႈပဵၼ်သင် ပဵၼ်ဢၼတ်ႉတ ဢၼ်မီးဢမ်ႇႁၼ် သႅင်ပၺ်ႇၺႃႇလူင် ဢၼ်မီးယူႇ သႅင်လႅင်ပၺ်ႇၺႃႇလူင် ပဵၼ်သင် ပဵၼ်ဢၼတ်ႉတ ဢဝိၸ်ႉၸႃႇ သမ်ႉဢမ်ႇႁၼ် ဢမ်ႇႁၼ်ၼႆႉ ပဵၼ်ၼင်ႇႁိုဝ် သတ်ႉတဝႃႇၵူၼ်းၵေႃႉၼၼ်ႉ ဢၼ်ဝႃႈပဵၼ်ပုတ်ႉထၽႃႇသႃႇ ဢၼ်ဝႃႈပဵၼ်ႁိုဝ်ဝႆႉ ပဵၼ်ၵႂၢင်ပဵၼ်ၽၢၼ်းၼိုင်ႈ မိူၼ်ၵႂၢင်မိူၼ်ၽၢၼ်းၼိုင်ႈ ၵႂၢင်လႄႈၽၢၼ်းၼႆႉ ပဵၼ်သႅင်ယူႇၼိူဝ်လွႆလူင် မီးႁႄႈသႅင်ၶဵဝ်သႅင်လႅင် ဢဝ်ႁႂ်ႈမၼ်းတူၵ်းၵႂႃႇၵၢပ်ႇ ၵူႈၸွၵ်းၵူႈၸဵင်ႇ ၵူႈတီႈၵူႈတၢင်း ၵႂႃႇတၢင်းလႂ် ပဵၼ်သႅင်ၶဵဝ်သႅင်လႅင်ဢၸဵမ်။ ၵႂၢင်လႄႈၽၢၼ်းၼၼ်ႉ ဢမ်ႇႁူႉၸၵ်း ဢမ်ႇႁူႉၼၼ်ႉ ပဵၼ်မိတ်ႉသႃႇသင်ႇၵပ်ႉပ ဢမ်ႇႁၼ်ၼၼ်ႉ မိတ်ႉသႃႇတိတ်ႉထိ သႅင်ၼၼ်ႉ ပဵၼ်ဢၼတ်ႉတ ၵိၼ်ယိူဝ်ႈယႃႈမႂ်ႇၶႃးသေယဝ်ႉ ၶၢမ်ႈၵႂႃႇၶၢမ်ႈမႃး ၶီႈသႂ်ႇယဵဝ်ႈသႂ်ႇၼိူဝ်သႅင် တင်းသဵင်ႈယူႇယဝ်ႉ ၼေႃႈ။ ဢၼ်ၼၼ်ႉ ဢမ်ႇၸႂ်ႈၵူၼ်းပုတ်ႉထၽႃႇသႃႇ ပွင်ႇဝႃႈ ပဵၼ်ၵႂၢင်ပဵၼ်ၽၢၼ်း မိူၼ်ၼႆ ဢမ်ႇၸႂ်ႈၵူၼ်းပုတ်ႉထၽႃႇသႃႇယဝ်ႉ။ ဢမ်ႇၸႂ်ႈၵူၼ်းပုတ်ႉထၽႃႇသႃႇ ပုတ်ႉထၸဝ်ႈသမ်ႉမႃးၼႆႉ ရတ်ႉထၵႃႇလေႃး တုပိၺ်ႇၺေႃးပိ ၵႃႇမမ်ႇ ပုင်ႇၸမ ၵတ်ႉၸတိ။ ရတ်ႉထၵႃႇလေႃး လႆႈမႃးၵိူတ်ႇ ႁူပ်ႉထူပ်းၺႃး ယၢမ်းၶၢဝ်း ဢၼ်ပုတ်ႉထၸဝ်ႈႁဝ်း ၸီႉၸမ်ႈမွၵ်ႇလၢတ်ႈၼႄပၼ် သႅင်လႅင်လူင် မီးယူႇၵႃႈၼၼ်ႈၵႃႈၼႆႈ။ ဢၼတ်ႉတၼၼ်ႉၵေႃႈ မီးယူႇတီႈၼၼ်ႈ တီႈမီးယူႇတီႈရုပ်ႈ တီႈၺၢၼ်ႇဝေႇတၼႃႇၼၼ်ႉ။ မႃးၸီႉၸမ်ႈမွၵ်ႇလၢတ်ႈၼႄပၼ်ၼင်ႇၼႆ ၽေႃႉဝႃႈ ရတ်ႉထၵႃႇလေႃး တုပိၺ်ႇၺေႃးပိ ၼႃႇ တုပိၺ်ႇၺေႃးၼႆႉ ဢၢႆႈဢေး ဢဝိၸ်ႉၸႃႇ ဢၼ်ၸိုဝ်ႈထမ်းဢၼတ်ႉတမီးယူႇဢမ်ႇႁူႉ ထမ်းဢၼတ်ႉတမီးယူႇဢမ်ႇႁၼ်ၼၼ်ႉၼႆႉ ၽေႃႉဝႃႈ တုပိၺ်ႇၺေႃး။ ၵႃႇမမ်ႇ ပုင်ႇၸမ ၵတ်ႉၸတိ ႁပ်ႉပူၺ်ႇဢဝ်ဢႃႇရူမ်ႇၵႃႇမ ႁၢင်ႈလီ သဵင်လီ ၼင်ႇႁိုဝ်ၸွႆႈ ထီႇဝီႇထွမ်ႇထီႇယူႇ တင်းၶိုၼ်းတင်းၶိုၼ်းၼႃႇ ၶႃႈၽွင်ႈ ၵေႃႈပေႃးမုၼ်ၵႂႃႇႁၼ်ပူႇထဝ်ႈၵေႃႉၼိုင်ႈၼႃႇ ၼင်ႇႁိုဝ်တူၺ်းထီႇဝီႇၼေႃႈ တူၺ်းထီႇဢႃႇယုမၼ်းဝႃႈ မီး 74 ယဝ်ႉ။ မၼ်းၼႃႇ တူၺ်းထီႇၼွၼ်း ႁႂ်ႈတူၺ်းထီႇဝီႇ ပေႃးမုၼ်သမ်ႉ လပ်းဢမ်ႇၼွၼ်း ဢမ်ႇတူၺ်းမၼ်း တႄႇဢဝ်မိူဝ်ႈ 8 မူင်း တေႃႇထိုင် 4 မူင်းၼႆႉၼႃႇ။ ဢၼ်ၼၼ်ႉႁွင်ႉဝႃႈ ၵႃႇမမ်ႇ ပုင်ႇၸမ ၼႃႇ တူၺ်းႁၢင်ႈ တူၺ်းၽၢင် တူၺ်းဢၼ်ႁၢင်ႈလီ ထွမ်ႇဢၼ်သဵင်လီ သုတ်ႇဢၼ်ႁွမ်လီ လႅမ်ႉယိုတ်ႈဢရသႃႇဢၼ်လီ ၵိၼ်ၼိူဝ်ႉၵိၼ်ပႃ ဢၼ်ဝၢၼ်ဢၼ်ၸိူမ်း တီႈထိူဝ်ႉၺႃး တီႈဢူၼ်ႈ တီႈဢွၼ်ႇ တီႈမိုၼ်ႈ တီႈၶေႃး တီႈဢုၼ်ႇ ဢၼ်ၼၼ်ႉႁွင်ႉ ၵႃႇမမ်ႇ ၽုင်ႇၸမ်ႇမ ႁပ်ႉပူၺ်ႇ ၽုင်ႇၸမ်ႇမ ပွၵ်ႈဝႃႈ ႁပ်ႉပူၺ်ႇ ႁပ်ႉပဵၼ်ဝေႇတၼႃႇ ႁပ်ႉပူၺ်ႇဢဝ်ဢႃႇရူမ်ႇ ဢႃႇယုင်ႇ ၵႃႇမၵုင်ႇ ႁႃႈပိူင်ႁႃႈပႃး ဝႃႈပဵၼ်ၵဝ် ပဵၼ်လုၵ်ႈၵဝ် ပဵၼ်မေးၵဝ် ပဵၼ်တိၼ်ၵဝ် ပဵၼ်မိုဝ်းၵဝ် ပဵၼ်ႁူဝ်ၵဝ် ပဵၼ်လူတ်ႉၵႃးၵဝ် ပဵၼ်ဝၢၼ်ႈၵဝ် ပဵၼ်မိူင်းၵဝ် တေႃႇထိုင်ၸဝ်ႈၽႅၼ်ႇလိၼ်ၼၼ်ႉ ဢၼ်လႂ်ၵေႃႈ ဢဝ်ဝႆႉၶွင်ၵဝ်သဵင်ႈသဵင်ႈ။ ႁွင်ႉဝႃႈ လတ်ႉထၵႃႇလေႃး တုပိၺ်ႇၺေႃးပိ မႃးႁူပ်ႉထူပ်းၺႃး ယၢမ်းၶၢဝ်းထႃႇၼႃႇ ဢၼတ်ႉတ သႅင်လႅင်လူင်ၼၼ်ႉ မီးယူႇၵႃႈၼၼ်ႈၵႃႈၼႆႈ ၸီႉၸမ်ႇမွၵ်ႇလၢတ်ႈၼႄသူၼၼ်ႉ ဢမ်ႇႁၼ် ၸင်ႇဝႃႈ တုပိၺ်ႇၺေႃး ဢမ်ႇမီးၺၢၼ်ႇပိၺ်ႇၺႃႇ သမ်ႇမႃႇတိတ်ႉထိ ႁၼ်ထိုင်ဢၼတ်ႉတ။ ၵမ်းၼႆႉ ပေႃးမႃးတႅၵ်ႈပႆၵႆ ႁႂ်ႈမၢၵ်ႇၵႂၢင် ဢမ်ႇမီးတႃႁၼ်သႅင် ၼေႃႈ။ ၵႂၢင်လႄႈၽၢၼ်း ဢမ်ႇႁူႉၸၵ်းသႅင်ၵၼ် မိူၼ်ၵၼ်ယဝ်ႉ။ ဢၼ်ႁဝ်းႁႃးလႆႈပဵၼ်မႃး ၸိူင်ႉၼင်ႇၼႆၼႆႉ ၶၢဝ်းတၢင်းႁဝ်း မီးၼႆမႃးၵႃႈႁိုဝ်။ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ ပုတ်ႉထၽႃႇသႃႇၼႆႉ ပုတ်ႉထၼၼ်ႉ ၵႂၢမ်းတႆးဝႃႈ ပုတ်ႉထတိတိ ပုတ်ႉထေႃး ဢၼ်ဝႃႈပဵၼ်ၵႂၢမ်းၶွင်ပႃႇလိ။ သပ်ႉပထမ်ႇမေႇ ထမ်ႇ ထမ်ႇတင်းသဵင်ႈ ပဵၼ်ဢၼတ်ႉတ။ ပုတ်ႉထတိၼၼ်ႉ ပွင်ႇဝႃႈ ႁူႉႁၼ်၊ ထႆးၶဝ်ဝႃႈ ႁူႉတိုၼ်ႇ၊ ထႆးယႂ်ႇဝႃႈ ႁၼ်။ တိုၼ်ႇ ဢဝ်မႃးသမ်ႉ ပွင်ႇဝႃႈ ဢမ်ႇတၢႆ၊ ပေႃးဢမ်ႇတၢႆၵေႃႈ မီးႁူမီးတႃ ႁၼ်ၵူႈမဵဝ်းမဵဝ်း။ ထႆးၶဝ်ၵေႃႈ တေဢမ်ႇႁူႉမၼ်းတိုၼ်ႇ၊ တိုၼ်ႇပွင်ႇဝႃႈ ဢမ်ႇတၢႆ။ ပုတ်ႉထၸဝ်ႈၼၼ်ႉ ပဵၼ်ၸဝ်ႈဢမ်ႇတၢႆ။ ပေႃးဢမ်ႇတၢႆၵေႃႈ မၼ်းၸဝ်ႈဢမ်ႇၸႂ်ႈၵႂႃႇၵိူတ်ႇၵႃႈလႂ်၊ ပေႃးဢမ်ႇၵိူတ်ႇၵေႃႈ တုၵ်ႉၶၶၢၼ်ၸႂ် ဢၼ်ဝႃႈၼၼ်ႉမီး။ ပေႃးဝႃႈတၢႆယူႇၵိူတ်ႇယူႇ တေၵႂႃႇႁူပ်ႉထူပ်းၺႃးတုၵ်ႉၶတိၵ်းတိၵ်း။ ဢၼ်တၢႆလႄႈ ဢၼ်ၵိူတ်ႇၼၼ်ႉ ပဵၼ်ၽႂ်၊ ဢၼ်ဢမ်ႇၸႂ်ႈၵူၼ်းပုတ်ႉထ၊ ဢမ်ႇၸႂ်ႈၵူၼ်းပုတ်ႉထ ပဵၼ်ၽႂ်၊ ပဵၼ်ၵူၼ်းဢတ်ႉတ ၼႃႇ။ ၵူၼ်းဢတ်ႉတၼႆႉ ပွင်ႇဝႃႈ ဢမ်ႇၸႂ်ႈၵူၼ်းပုတ်ႉထ၊ ၵူၼ်းဢၼတ်ႉတ ပဵၼ်ၵူၼ်းပုတ်ႉထၽႃႇသႃႇ ၼေႃႈ။ ၵူၼ်းပုတ်ႉထၽႃႇသႃႇၼႃႇ ဢဝ်တႃၼိူဝ်ႉတႃၼင်တူၺ်းဢမ်ႇႁၼ်။ ၽႂ်မီးၺၢၼ်ႇ သမ်ႇမႃႇတိတ်ႉထိ သမ်ႇမႃႇသႅင်ႇၵပ်ႉပ မၼ်းတေႁူႉၸၵ်း။ ပေႃးဢမ်ႇမီး မၼ်းပဵၼ်ပုတ်ႉထၽႃႇသႃႇ မၼ်းၵေႃႈဢမ်ႇႁူႉၸၵ်းပုတ်ႉထၽႃႇသႃႇ၊ ဢမ်ႇႁူႉၸၵ်း ၼႃႇ။ မိူၼ်ၼင်ႇဢၼ်လၢတ်ႈၼႄမႃး မိူဝ်ႈၵႆႈၼၼ်ႉၼႃႇ၊ ပေႃးဢမ်ႇႁူႉၸၵ်းၵေႃႈ ဢမ်ႇၸႂ်ႈပုတ်ႉထၽႃႇသႃႇ။ ပေႃးဝႃႈ ၵၢင်ၶမ်ႈၵၢင်ၼႂ်မႃး ဝႃႈႁိုဝ်ၼႆ သၵ်ႉၵႃႇတေႃး သၵ်ႉၵဝတႃႇ ထမ်ႇမေႃး ထမ်ႇမင်ႇ ၼမသ်ႉသႃႇမိ၊ ပိ ဢၼ်ဝႃႈပဵၼ်ၵဝ်၊ ၼမသ်ႉသၼႃႇ ပွင်ႇဝႃႈ ဝႆႈပူႇၸေႃႇ၊ ဝႆႈဢၼ်ဝႃႈ မီးသွင်ဝႆႈ၊ ဢဝ်မွၵ်ႇ ဢဝ်တဵၼ်း ဢဝ်ၼမ်ႉ သေဝၢင်းပၼ် သေလႄႈဝႆႈ၊ ႁွင်ႉဝႃႈ ဢႃႇမိသဝႆႈ။ ၼင်ႈလပ်းတႃႁေ လွမ်ၸဵပ်းၸဵပ်း ၸဵပ်းၸဵပ်းၸဵပ်း ၵိူတ်ႇၶိုၼ်ႈမႃး ဢၼတ်ႉတ ဢၼတ်ႉတ ဢမ်ႇၸႂ်ႈၶွင်ၵဝ်။ ဢၼ်ၼၼ်ႉ ထမ်ႇမ ပွင်ႇဝႃႈ ထမ်ႇမပူႇၸႃႇ ထမ်ႇမမူႇၸႃႇ ပွင်ႇဝႃႈ ဢဝ်ဢၼတ်ႉတ သေလႄႈဝႆႈ ဢၼတ်ႉတ။ ဢၼ်ဢဝ်မိုဝ်းသေလႄႈဝႆႈၼၼ်ႉ ထမ်ႇမ ပွင်ႇဝႃႈ ဢဝ်မိုဝ်း ဢဝ်တႃ ဢဝ်သူပ်း သေလွတ်ႈဝႆႈ ဢတ်ႉတ။ ပုတ်ႉထၸဝ်ႈ ဢဝ်ပဵၼ်ဢတ်ႉတ တႄႉတႄႉၼၼ်ႉၼႃႇ။ ပုတ်ႉထၸဝ်ႈ ပဵၼ်ၸဝ်ႈဢၼတ်ႉတ ႁဝ်းဢဝ်သူပ်း ဢဝ်တႃ ဢဝ်တႃႁဝ်းႁၼ် ဢဝ်သူပ်းႁဝ်းလၢတ်ႈ ဢဝ်မိုဝ်းႁဝ်းဝႆႈ သမ်ႉပွင်ႇဝႃႈ ဝႆႈဢတ်ႉတ၊ ဢတ်ႉတ ဝႆႈဢတ်ႉတ။ ဢၼတ်ႉတၼၼ်ႉၵေႃႈ သမ်ႉဝႆႈဢၼတ်ႉတ၊ ဢၼတ်ႉတ ပဵၼ်ပုတ်ႉထၸဝ်ႈ၊ ဢၼတ်ႉတၼၼ်ႉၵေႃႈ သမ်ႉမႃးပဵၼ်ႁႃႁၼ် ႁွင်ႉဝႃႈ ဢရိယႃႇ လွင်းဢရိယႃႇၸဝ်ႈ။ ၽႂ်လႆႈပဵၼ်လွင်းဢရိယႃႇၸဝ်ႈ မၼ်းတေလႆႈၺႃးပုတ်ႉထၸဝ်ႈ။ ၵူၼ်းဢၼ်ဝႆႈထမ်ႇ သၵ်ႉၶႃႇတေႃးၼႆႉ သု ဢၵ်ႉၶႃႇတေႃးၼႆႉ သုၼၼ်ႉ တီႈငၢၼ်းမၼ်း ၸီႉၸီႉၸႄႈၸႄႈ မႃႇမႃႇမႅၼ်ႈမႅၼ်ႈၼႃႇ ဢမ်ႇပႅတ်ႉဢမ်ႇလႅၼ်ၽႂ်။ ဢၵ်ႉၶႃႇတေႃးၼႆႉ ၸဝ်ႈၸီႉၸမ်ႈမွၵ်ႇလၢတ်ႈၼႄပၼ်မႃး လီလီငၢမ်းငၢမ်းယူႇယဝ်ႉ။ ထမ်ႇမေႃး ဢၼတ်ႉတၼၼ်ႉ ဢၼတ်ႉတ ဢၼ်ဝႃႈၼၼ်ႉ ပုတ်ႉထၸဝ်ႈ ႁႃႁၼ်သေယဝ်ႉ ၸီႉၸမ်ႈမွၵ်ႇလၢတ်ႈၼႄမႃး ၸႅင်ႈၸႅင်ႈလႅင်းလႅင်း ဢမ်ႇလပ်းဢမ်ႇၸဵင်ႇၽႂ် ၸိုဝ်ႈဝႃႈ သၵ်ႉၶႃႇတေႃး ၽၵဝတႃႇ ထမ်ႇမေႃး။ ၵမ်းၼႆႉ ထမ်ႇမေႃး ဢၼတ်ႉတထမ်ႇ ၸိူဝ်း ၼမသ်ႉသႃႇမိ ၼမႃႇမိ မိ ဢၼ်ဝႃႈ ပွင်ႇဝႃႈ ပဵၼ်ၶၼ်ႇထႃႇ သိၵ်ႉၶူဝ်ႇ တေႃႇပၢႆတိၼ်ၵဝ်ၼႆႉ သမ်ႉပွင်ႇဝႃႈ ၵဝ်ဝႆႈ၊ ပေႃးဝႃႈ ပွင်ႇဝႃႈ ၵဝ်ဝႆႈၼႆၸိုင် သမ်ႉပဵၼ်ဢတ်ႉတ၊ ပေႃးပွင်ႇဝႃႈ ဢမ်ႇၸႂ်ႈၵဝ်ဝႆႈ သမ်ႉပဵၼ်ဢၼတ်ႉတၼႃႇ။ ပေႃးဢၼတ်ႉတဝႆႈၵေႃႈ ၵႂႃႇၺႃးဢၼတ်ႉတ၊ ပေႃးဢတ်ႉတဝႆႈၵေႃႈ သမ်ႉၵႂႃႇၺႃးဢတ်ႉတ။ မိူၼ်ၼင်ႇဢၼ်ဝႃႈ မိူဝ်ႈၵႆႈၼၼ်ႉၼေႃႈ၊ မႅဝ်းဢၼ်ၵိၼ်ၼမ်ႉၼူမ်းယူႇၼၼ်ႉ ၵႂႃႇၵိၼ်ၼူမ်းမႃ မႃဢမ်ႇၸႂ်ႈမႃ မႃသမ်ႉပဵၼ်မႅဝ်း၊ မႅဝ်းၵေႃႈ သမ်ႉဢမ်ႇၸႂ်ႈမႃ ဢမ်ႇၸႂ်ႈမႅဝ်း သမ်ႉပဵၼ်မႃ။ ပွင်ႇၸႅင်ႈလႅင်းၸႂ်လီလီ၊ မႃဢၼ်ၵႂႃႇၵိၼ်လိမ်းမႅဝ်းၼၼ်ႉ ဢမ်ႇၸႂ်ႈမႃ၊ မႅဝ်းၼၼ်ႉၵေႃႈ သမ်ႉဢမ်ႇၸႂ်ႈမႅဝ်း သမ်ႉပဵၼ်မႃ ႁႂ်ႈယွမ်းၵၼ်ၼႆၼႃႇ။ ဢတ်ႉတၼႆႉၵႂႃႇဝႆႈၸႃႉ ဢတ်ႉတ ပုတ်ႉထၸဝ်ႈပဵၼ်ဢၼတ်ႉတ ႁဝ်းၵႂႃႇဝႆႈ၊ ႁဝ်းပဵၼ်ဢတ်ႉတ ပုတ်ႉထၸဝ်ႈၶိုၼ်းပဵၼ်ဢတ်ႉတမႃးဢေႃႈၼႃႇ။ ပေႃးပဵၼ်ဢၼတ်ႉတ ႁဝ်းၵႂႃႇဝႆႈၺႃးဢၼတ်ႉတ၊ ဢၼတ်ႉတပဵၼ်ပုတ်ႉထၸဝ်ႈ ႁဝ်းၵေႃႈပဵၼ်ဢၼတ်ႉတၸိူင်ႉမၼ်းၸဝ်ႈၼႃႇ။ ပေႃးပဵၼ်ဢၼတ်ႉတ ႁဝ်းပဵၼ်ပုတ်ႉထဢေႃႈၼႃႇ။ ၽႃႇၼႆႉ ၽႃႇၼႆႉ ပဵၼ်ၵႂၢမ်းၶွင်ပႃႇလိ။ ၽႃႇၼႆႉဝႃႈ ပုတ်ႉထၸဝ်ႈဝႃႈ ၽူႇတတိ ဢေးတေၼႃႇတိ ၽႃႇ။ ၽူႇတတိ ၸႅင်ႈၸႅင်ႈလႅင်းလႅင်းယူႇ ဢၼ်ဢတ်ႉတ ဢဝ်ပိင်ႇၺႃႇလူင်ၼႃႇၼႃႇ သွၼ်ႉသႂ်ႇ သွၼ်ႉသႂ်ႇလႄႈ ဢဝ်တိၼ် ဢဝ်မိုဝ်း ဢဝ်ႁူဝ် ဢဝ်ၵဝ် ဢဝ်မႂ်း ဢဝ်ယိင်း ဢဝ်ၸၢႆး မႃးႁဵတ်းတႅပ်းလပ်းဝႆႉယူႇၼၼ်ႉ။ ၸႅင်ႈၸႅင်ႈလႅင်းလႅင်း ၶၢမ်ႈပူၼ်ႉၵႂႃႇႁၼ်ယူႇယဝ်ႉ။ ၵေႃႈဝႃႈ ၽႃႇဢၼ်ဝႃႈၼၼ်ႉ ဢဝ်ၺၢၼ်ႇၶိမ်ႇ ဢၼ်ႁႃႁၼ်ၼၼ်ႉသေလႄႈ ႁၼ်ဢၼတ်ႉတ ဢၼ်ဢတ်ႉတ ဢဝ်ပိင်ႇၺႃႇ မၼ်းႁႄႉၵင်ႈလႄႈဝႆႉ ပဵၼ်တိၼ်ၵဝ်မိုဝ်းၵဝ် တိၼ်ၵဝ်မိုဝ်းၵဝ် လႄႈၵေႃႈ ၵႂႃႇႁၼ် ၵႂႃႇႁၼ် ၸဵပ်းၸဵပ်း ပဵၼ်ဢၼတ်ႉတ ဢၼ်ၼၼ်ႉႁွင်ႉဝႃႈၽႃႇ။ ပေႃးႁၼ်ၸဵပ်းၸဵပ်း ပဵၼ်ဢၼတ်ႉတ တေလႆႈၵိူတ်ႇမႃးၶၼ်ၶျႃႇ ၶျႃႇမႂ်ႇ သမ် သၼ်ၸီႇတိ ဢေႇၵီႇၼႃႇတိ ၶျႃႇ သမ် ၶျႃႇ ဢၼ်ဝႃႈၼင်ႇၼႆၼႆႉ သၼ်တတိ ယဵၼ်ယူႇ ႁဵတ်းသင်ယဵၼ်ၼႃႇ မၼ်းၸႂ်ႈၵဝ်ဢိူဝ်ႈ ပေႃးဢမ်ႇၸႂ်ႈၵဝ် ၶႂ်ႈၸဵပ်းၵေႃႈၸဵပ်း ၸဵပ်းယူႇ ၼမ်ႉတႃပေႃးလႆၵေႃႈ ပွင်ႇဝႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၼၼ်ႉ ပွင်ႇဝႃႈ ၶျႃႇ ၶျႃႇယဝ်ႉ။ ပေႃးဝႃႈမၼ်းပဵၼ်ၵဝ် မၼ်းလုၵ်ႉလႅၼ်ႈပၢႆႈၵႂႃႇၵမ်းလဵဝ်။ ပေႃးဝႃႈမၼ်းဢမ်ႇၸႂ်ႈၵဝ် မၼ်းၶႂ်ႈၸဵပ်းၵေႃႈၸဵပ်း မၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ယဝ်ႉ မၼ်းၶႂ်ႈၸဵပ်းၵေႃႈၸဵပ်း ဢမ်ႇၸႂ်ႈၵဝ်။ ပေႃးႁူႉဝႃႈမၼ်းဢမ်ႇၸႂ်ႈၵဝ် မၼ်းဢမ်ႇၶၢၼ်ၸႂ် မၼ်းဢမ်ႇၶၢၼ်ၸႂ်။ ဢၼ်ၶၢၼ်ၸႂ်ဝႃႈပဵၼ်ဢတ်ႉတ ဢဝ်ၶၢၼ်ၸႂ်။ ပေႃးဝႃႈပွင်ႇဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် ၶႂ်ႈၸဵပ်းၵေႃႈၸဵပ်း ၶႂ်ႈတၢႆၵေႃႈတၢႆ မၼ်းဢမ်ႇၸႂ်ႈၵဝ်။ ပေႃးဝႃႈဢမ်ႇၸႂ်ႈၵဝ် တေလႆႈမႃးဢၼ်ဢမ်ႇတၢႆ။ ၵဝ်ဢမ်ႇၸႂ်ႈၵဝ်ၼၼ်ႉ ႁွင်ႉဝႃႈဢၼတ်ႉတ ဢမ်ႇတၢႆ။ ၵဝ်ဢၼ်ဝႃႈႁွင်ႉဝႃႈဢတ်ႉတ ဢမ်ႇတၢႆ။ ဢၼ်တၢႆၵေႃႈပဵၼ်ဢတ်ႉတ ဢၼ်ႁဵတ်းဢဝ်တၢႆၵေႃႈပဵၼ်ဢတ်ႉတ ဢၼ်ႁဵတ်းႁႂ်ႈဢမ်ႇတၢႆၵေႃႈပဵၼ်ဢၼတ်ႉတ ဢၼ်ဢမ်ႇတၢႆၵေႃႈပဵၼ်ဢၼတ်ႉတ။ ႁဝ်းပွင်ႇၸႅင်ႈလႅင်းၸႂ်ဢၼ်ၼႆႉၸိုင် ႁဝ်းပူၼ်ႉၸၢတ်ႈၵႂၢင်ၸၢတ်ႈၽၢၼ်း ဢၼ်ယူႇၵိၼ်ယူႇယႃႈမႂ်ႇၶႃႈ ႁႂ်ႈၶီႈသႂ်ႇယဵဝ်ႈသႂ်ႇၼွၼ်းၼႃႇ ၼိူဝ်သႅင်ၶၢမ်ႈၵႂႃႇၶၢမ်ႈမႃး ၼိူဝ်သႅင်ၵၼ်ယဝ်ႉ ၼေႃႈ။ ၸႃႉၵႃႈၼႆႉမႃး သၽေႃးတြႃးၸိူဝ်းၼႆႉၸိုင် တေႃႇႁႂ်ႈတေႁူပ်ႉထူပ်းၺႃးမၼ်းၼႃႇ ပုတ်ႉထၽႃႇသႃႇ ဢၼ်ဝႃႈႁဝ်းၼင်ႇၵၼ် ဢဝ်တႃၼိူဝ်ႉတႃၼင်ႁဝ်း တူၺ်းၵၼ်ၼင်ႇႁူႉၸၵ်း။ ပေႃးၽႂ်မီးၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁွင်ႉဝႃႈတႃပုတ်ႉထၽႃႇသႃႇ ၵူၼ်းၵေႃႉၼၼ်ႉႁူႉၸၵ်း ႁူႉၸၵ်းၵၼ်ၵမ်းလဵဝ်။ မႃၵေႃႈႁူႉၸၵ်းမႃ မႅဝ်းၵေႃႈႁူႉၸၵ်းမႅဝ်း။ မႃဢမ်ႇႁူႉၸၵ်းမႃ မႃၵေႃႈၵိၼ်ၼူမ်းမႅဝ်း၊ မႅဝ်းဢမ်ႇႁူႉၸၵ်းမႅဝ်း ၵေႃႈၵိၼ်ၼူမ်းမႃ၊ မႅဝ်းပဵၼ်မႃ၊ မႃဢမ်ႇႁူႉၸၵ်းမႃ ၵေႃႈမႃၵိၼ်ၼူမ်းမႅဝ်း၊ မႅဝ်းပဵၼ်မႅဝ်း မႃပဵၼ်မႅဝ်း။ ၵူၼ်းႁူႉၸၵ်းဢၼတ်ႉတ ၵႂႃႇတူၺ်းၵႃႈလႄႈ ပဵၼ်ဢတ်ႉတတိၵ်းတိၵ်း ပဵၼ်ယိူင်ႈမၼ်းၼႃႇတိၵ်းတိၵ်း။ ၵူၼ်းဢမ်ႇႁူႉၸၵ်းဢၼတ်ႉတ ဢၼ်ၼႆႉပဵၼ်ဢတ်ႉတ ဢၼ်ၼႆႉဢမ်ႇၸႂ်ႈဢတ်ႉတ မၼ်းတိုၼ်းမေႃလိူၵ်ႈလၢႆႈ မေႃသၢႆႇႁႂ်ႈလႄႈတူၺ်း။ ပေႃးမေႃသၢႆႇႁႂ်ႈလႄႈတူၺ်း ၼႆႉပဵၼ်ဢတ်ႉတ ၼႆႉပဵၼ်ဢၼတ်ႉတ ၼႆႉမၼ်းတိုၼ်းပွင်ႇၸႅင်ႈလႅင်းၸႂ်။ မႄႈၼၢင်းမိူဝ်ႈဢွၼ်တၢင်းပူၼ်ႉမႃး ဢမ်ႇပေႃးႁိုင်ပေႃးၼၢၼ်း ၼင်ႇမုၼ်ၸဝ်ႈလူင်ၶဝ် တင်းမိူင်းၼၢႆး ႁွတ်ႈၽႅဝ်မႃး ၸိုဝ်ႈမၼ်းဝႃႈ ၸဝ်ႈဢုတ်ႉတရ။ ဢုတ်ႉတရၼႆႉ ပဵၼ်ႁူဝ်ၼႃႈလူင်ၵမ်ႇမထၢၼ်း ၼႂ်းမိူင်းတႆးၶဝ်။ ၵူၺ်းၵႃႈ ၶဝ်ႁဵတ်းမႃး ပွင်းမႅပ်ႈ ပွင်းမႅပ်ႈ ၵမ်ႇမထၢၼ်းၶဝ်ၼၼ်ႉ မႃးထွမ်ႇပွင်ႇမုၼ်လႃႈ ႁေႃးလႃႈႁေႃး ဢဝ်ပွင်ႇၸႅင်ႈလႅင်းၸႂ် ဢၼတ်ႉတသေယဝ်ႉ ထမ်ႇလူင်ၵႂႃႇမႄႈ ၵႂႃႇလႄႇမီးဝိမႃႇလႃႇ မီးၶဝ်ႁႃႈပႃး။ ၸဝ်ႈဢုတ်ႉတရ ႁူဝ်ၼႃႈလူင် ၵမ်ႇမထၢၼ်းၼႂ်းမိူင်းတႆးၼၼ်ႉ ၵႂႃႇၶူပ်းဝႆႈၼၢင်းၼႂ်းဝိမႃႇလႃႇ။ ၶဝ်ၶီႇ မၼ်းတေႁႅင်းမၼ်းဝႆႉ မၼ်းပဵၼ်ဢၼတ်ႉတ။ ဢၼတ်ႉတ ပွင်ႇဝႃႈ ဝႆႉဢၼတ်ႉတၼႃႇ။ မႅဝ်းၵေႃႈၵိၼ်ၼူမ်းမႅဝ်း၊ မႃၵေႃႈၵိၼ်ၼူမ်းမႃ၊ ဝူဝ်းၵိၼ်ၼူမ်းဝူဝ်း၊ ၵႂၢႆးၵိၼ်ၼူမ်းၵႂၢႆး။ ၶဝ်သီႇၵေႃႉၼၼ်ႉသမ်ႉ ၵႂႃႇၸုၵ်းၶႂ်ႈလွမ်တူၺ်းၼႂ်းဝိမႃႇလႃႇယူႇ။ ပွင်ႇဝႃႈ မႅဝ်းၵေႃႈၵိၼ်ၼူမ်းမႃ မၼ်းပဵၼ်မႃယူႇ၊ မႅဝ်း တႄႉမႅဝ်းပဵၼ်မႃယူႇယဝ်ႉ ၼေႃႈ။ ႁႂ်ႈပွင်ႇၸႅင်ႈလႅင်းၸႂ်လီ ၶဝ်သီႇပႃး ပႃးၼႆႉသမ်ႉၵႂႃႇဝႆႈ မႅဝ်းၵေႃႈၵိၼ်ၼူမ်းမႅဝ်း၊ ဝူဝ်းၵေႃႈၵိၼ်ၼူမ်းဝူဝ်း၊ ၵႂၢႆးၵေႃႈၵိၼ်ၼူမ်းၵႂၢႆး။ ၶဝ်သီႇၵေႃႉၼၼ်ႉသမ်ႉဢမ်ႇဝႆႈ၊ သမ်ႉဝႃႈမႅဝ်းၵေႃႈၵိၼ်ၼူမ်းမႃ မႅဝ်းပဵၼ်မႃ ၼေႃႈ။ ပွင်ႇၸႅင်ႈလႅင်းၸႂ်လီ ဢၼတ်ႉတသၽေႃးမၼ်း မၼ်းပဵၼ်ပရမတ်ႉသၽေႃး။ ပေႃးဝႃႈႁဝ်းပွင်ႇၸႅင်ႈလႅင်းၸႂ် ဢေႃႈ ဢၼတ်ႉတလႄႈပဵၼ်ၼႆ၊ ဢၼတ်ႉတလႄႈပဵၼ်သင်ဢၼ်ၼႆႉ ဢတ်ႉတေၼ ဢၼတ်ႉတေၼ သုၶတေတိ ဢၼတ်ႉတၼေႃး သုၶေႃး ပုတ်ႉထၸဝ်ႈဝႃႈ ဢၼတ်ႉတေၼ ပေႃးဝႃႈ ဢၼတ်ႉတၼႆႉ ၼမ်းၼႃႇသေလႄႈ ၵႂႃႇႁဵတ်း ၼင်ႈပႆၸုၵ်းၼွၼ်း၊ ၼင်ႈၵေႃႈဢၼတ်ႉတ ပႆၵေႃႈဢၼတ်ႉတ ၸုၵ်းၵေႃႈဢၼတ်ႉတ ၼွၼ်းၵေႃႈဢၼတ်ႉတ။ ၵေႃႈဝႃႈ ဢဝ်ဢၼတ်ႉတေၼ ဢဝ်ဢၼတ်ႉတသေလႄႈ သုၵတိ သု ဢၼ်ဝႃႈၵတ်းယဵၼ်၊ ၵတိ ဝႃႈၵႂႃႇတီႈ ၵႂႃႇတီႈၵတ်းယဵၼ်။ ၸႂ်ႈဢမ်ႇၸႂ်ႈ တၢင်းႁူတူၺ်း ၵႂႃႇတီႈၵတ်းယဵၼ် ၸႂ်ႈဢမ်ႇၸႂ်ႈ။ မိူၼ်ၼင်ႇၵူၼ်းၵေႃႉၼိုင်ႈမႃးလႄႈဝႃႈ ဢၢႆမႃ ဢီႇမႃ ဢီႇယွၵ်း ဢီႇၶဵၼ် ဢီႇၵႅၵ်ႉ၊ ပေႃးႁူႉၸၵ်းဝႃႈ မၼ်းပဵၼ်ဢၼတ်ႉတၼႆ ၶူဝ်တူဝ်မၼ်းယဝ်ႉ။ ၶူဝ်တူဝ်မၼ်း မၼ်းဢမ်ႇၸႂ်ႈမႃလူး၊ မၼ်းဢမ်ႇၸႂ်ႈဢၼ်ၵႅၵ်ႉ၊ မၼ်းဢမ်ႇၸႂ်ႈဢၼ်ႁဵၼ်းလူး၊ ၵႃႈမၼ်းၶႂ်ႈဝႃႈ ၶူဝ်မၼ်းၵေႃႈဝႃႈ ႁဝ်းဢမ်ႇၸႂ်ႈ၊ ႁဝ်းပဵၼ်ဢၼတ်ႉတ။ ဢၼတ်ႉတဢၼ်ဝႃႈ မႃဢမ်ႇမီး မႅဝ်းဢမ်ႇမီး ၵျွၵ်းၵျႅၵ်ႉၵျႅၵ်ႉၵျႅၵ်ႉဢမ်ႇမီး ပဵၼ်ဢၼတ်ႉတ။ မၼ်းၶႂ်ႈဝႃႈႁိုဝ်ဝႃႈ ႁဝ်းပဵၼ်ဢၼတ်ႉတ ၶူဝ်တူဝ်မၼ်းယူႇယဝ်ႉ။ ႁဵတ်းႁိုဝ် ပေႃးမုၼ်လႆႈႁူႉၼႆ မီးမုၼ်ၸဝ်ႈလူင်ပႃးၼိုင်ႈ မုၼ်ၸဝ်ႈထႆး။ ၶဝ်သႃႇတပႄး ၸႂ်ႁၢဝ် မီးႁၢဝ်ၸဵတ်းပႃး မႃးတီႈၵျွင်းပေႃႈမုၼ် မႃးလဵပ်ႈႁဵၼ်းဢၼ် တြႃးပေႃႈမုၼ်။ ပေႃႈမုၼ်ၸင်ႇမႃးႁေႃးတြႃးသင်လႄႈ မႃးႁေႃးတြႃးဝႃႈ မႃးႁေႃးတြႃးသင် မႃးႁေႃးတြႃးဝႃႈ ဢၼတ်ႉတ ဢၼ်ဝႃႈၼႆႉ ဢမ်ႇမီးယိင်းမီးၸၢႆး ဢမ်ႇမီးၵဝ်မီးမႂ်း။ ဢရိယႃႇ ဢၼ်ဝႃႈၵေႃႈ ဢမ်ႇၸႂ်ႈၽီ ဢမ်ႇၸႂ်ႈသၢင် ဢမ်ႇၸႂ်ႈၵူၼ်း ဢမ်ႇၸႂ်ႈၸဝ်ႈမုၼ်ၸဝ်ႈသၢင်ႇၸဝ်ႈၸၢင်း ပဵၼ်ဢရိယႃႇ။ ဢၼ်ဝႃႈၸဝ်ႈမုၼ်ၸဝ်ႈသၢင်ႇ ၽီဢႄႇသၢင်ႇဢႄႇၵူၼ်းၼႃႇ ပဵၼ်ၶွင်ဢတ်ႉတ။ ပေႃးမၼ်းဝႃႈဢၼ်ၼႆ ပေႃးမၼ်းဝႃႈဢၼ်ၼႆယဝ်ႉ မၼ်းဢမ်ႇႁပ်ႉၶၢမ်ႇ။ ပေႃးမၼ်းႁပ်ႉၶၢမ်ႇၼႆယဝ်ႉၵေႃႈ တြႃးဢၼ်မႂ်းႁေႃးၼႆႉၵေႃႈဢမ်ႇႁပ်ႉ။ မႂ်းၼႆႉ မၼ်းပဵၼ်ၸဝ်ႈမုၼ်တႄႉ မုၼ်ၸဝ်ႈတူႉ မုၼ်ၸဝ်ႈပွမ် ပုတ်ႉထုပရႃႇၸိၵ။ မႂ်းဢမ်ႇလႆႈတြႃးႁေ မႂ်းလၢတ်ႈၼႄ သၽေႃးတြႃးဢၼတ်ႉတ သၽေႃးတြႃးဢရႁၼ်ႇတႃႇယူႇ။ မႂ်းၼႆႉ ဢမ်ႇၸႂ်ႈဢရိယႃႇ ဢမ်ႇၸႂ်ႈၵူၼ်းလီၵူၼ်းမျၢတ်ႈ ပဵၼ်ၵူၼ်းပုတ်ႉထုပရႃႇၸိၵယဝ်ႉဢေႃႈ။ မႂ်းဢမ်ႇလႆႈဢမ်ႇႁူႉဢမ်ႇႁၼ် မၵ်ႉၽူဝ်ႇၼိပ်ႉပၢၼ်ႇ မႂ်းမႃးလၢတ်ႈတၢင်းမၵ်ႉၽူဝ်ႇၼိပ်ႉပၢၼ်ႇၼႆၵဝ်ယူႇ။ ၸီႉၼႃႈပေႃႈမုၼ်ထေႇဝ။ မႃးၸီႉၼႃႈပေႃႈမုၼ်ထေႇဝ ၽိူဝ်ႇမၼ်းမိူဝ်းၵႂႃႇၽႅဝ်ၵျွင်းမၼ်းလႆႈ 15 ဝၼ်း ၵႂႃႇဢဝ်လူတ်ႉၶျူတ်ႉ ဢဝ်ဢႅဝ်မၼ်းႁၵ်း ၼင်ႈၼိူဝ်လေႃႉႁေ ထူဝ်းၵႂႃႇထူဝ်းမႃး ၼႂ်းဝၢင်းၵျွင်းမၼ်း တေႃႇႁွၼ်းမိူဝ်ႈၼႆႉၼႃႇ မီးယူႇ။ ဢမ်ႇလၢတ်ႈလႆႈတီႈမၼ်းၼႃႇ ပေႃးလၢတ်ႈမၼ်းႁၢင်ႈလီ မၼ်းယူႇၵျွင်းၵၼ်ႈၵျွင်းၼႆႉ ပေႃးၼႆမၼ်းႁၢင်ႈလီ သုင်သုင်ယၢဝ်းယၢဝ်း ႁၢင်ႈလီၼႃႇ ၵူၼ်းၼႆႉၸႃႉၼႃႇ။ သၽေႃးတြႃးၼႃႇ ပေႃးႁဝ်းပွင်ႇၸႅင်ႈလႅင်းၸႂ် ပိူင်ၼင်ႇမၼ်းၼၼ်ႉၼႃႇ ပိူင်ၼင်ႇမုၼ်ၸဝ်ႈဢၼ်မႃးႁႃႈပႃး ပႃးႁူဝ်ၼႃႈပိူၼ်ႈ ၵႂႃႇဝႆႈၼၢင်းဝိမႃႇလႃႇ ၶဝ်ၸိူဝ်းၼၼ်ႉမႃး ဢတ်ႉတၼႆႉမႃး ၶွင်ၼင်ႇမႄႈယိင်းၼႆႉ ၸင်ႇဢဝ်ႁဵတ်းသင်မၼ်း ၵေႃႈသမ်ႉမႃး ဢၼတ်ႉတ ဢၼ်ၼႆႉၵေႃႈ ဢၼတ်ႉတ ဢၼ်ၼႆႉၵေႃႈ ဢၼတ်ႉတ ဢမ်ႇမီးယိင်းမီးၸၢႆး ဢမ်ႇမီးၵဝ်မီးမႂ်း ဢရိယႃႇၼေႃႈ မၼ်းဢမ်ႇၸႂ်ႈၽီၸႂ်ႈသၢင်ၸႂ်ႈၵူၼ်း မၼ်းပဵၼ်ပရမတ်ႉ ဢဝ်ပရမတ်ႉႁေဝႆႉပရမတ်ႉ ပရမတ်ႉတေႃႇ ပရမတ်ႉတေႃႇၵၼ် ပွင်ႇဝႃႈ ဝူဝ်းၵေႃႈၵိၼ်ၼူမ်းဝူဝ်း ၵႂၢႆးၵေႃႈၵိၼ်ၼူမ်းၵႂၢႆး မႅဝ်းၵေႃႈၵိၼ်ၼူမ်းမႅဝ်း ၶဝ်သီႇၵေႃႉၼႆႉ သမ်ႉဢမ်ႇဝႆႈ ပွင်ႇဝႃႈ မႃ မႅဝ်းမၼ်းၵႂႃႇၵိၼ်ၼူမ်းမႃ မႅဝ်းပဵၼ်မႃ ၼေႃႈ ႁႂ်ႈပွင်ႇၸႅင်ႈလႅင်းၸႂ်လီလီ သၽေႃးတြႃးၸိူဝ်းၼႆႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်း ပုတ်ႉထၽႃႇသႃႇယဝ်ႉ။ တီႈႁဝ်းဝႃႈ ပုတ်ႉထၽႃႇသႃႇၼၼ်ႉ ဢၼ်ၼႆႉႁဝ်းဝႃႈ ပၺ်ႇၺၢတ်ႈ ပေႃးဢဝ်သူပ်းႁွင်ႉဝႃႈ ပၺ်ႇၺၢတ်ႈ ပေႃးဢဝ်တူဝ်လိၵ်ႈတႅမ်ႈႁႂ်ႈမႃး ပုတ်ႉထၽႃႇသႃႇ ၼင်ႇသိုဝ်ႈတူဝ်လိၵ်ႈ ပရမတ်ႉ ပုတ်ႉထၽႃႇသႃႇၼႆႉ ဢမ်ႇၸႂ်ႈဢၼ်ၼၼ်ႉ ပဵၼ်ၵေႃႉဢၼ်ႁႃႁၼ်ဢၼတ်ႉတၼၼ်ႉ ပဵၼ်ၵူၼ်းပုတ်ႉထ။ ပေႃးဢမ်ႇႁႃဢမ်ႇႁၼ်ၼၼ်ႉ ဢမ်ႇၸႂ်ႈပုတ်ႉထ။ ပုတ်ႉထၼႃႇ ပုတ်ႉထၼႃႇ ႁႃႁၼ် ၽႃႇဢၼ်ဝႃႈ ဢမ်ႇမီးဢၼ်ႁႄႉဢၼ်ၵၼ် ဢၼ်တႃႉလူင်ဝႃႈ ဢဝ်ပဵၼ်တိၼ်ပဵၼ်မိုဝ်းပဵၼ်ႁူဝ် မႃးႁဵတ်းတႅပ်းလပ်းဝႆႉ ဢမ်ႇမီး။ ဢဝ်ပဵၼ်တိၼ်ပဵၼ်ႁူဝ် ပဵၼ်တိၼ်ပဵၼ်မိုဝ်း ၵႂႃႇသၽေႃး ၸဵပ်းၸဵပ်း မႃးၵႅၼ်ႇၵႅၼ်ႇယူႇ။ ဢၼ်ၼၼ်ႉ ၸင်ႇဝႃႈ ၸင်ႇလႆႈမႃးလႄႈ ထႃႈ ၸႂ်ၵဝ် ၸႂ်မႂ်း ၸႂ်ယိင်း ၸႂ်ၸၢႆး ဢဝ်ၵႂႃႇ မၼ်းၶႂ်ႈၸဵပ်း ထႃႈၵတ်းယဵၼ်ယဝ်ႉယဝ်ႉၼႆႉ။ ၸၢၵ်ႈၵႃႈၼႆႉမႃး ၸိူင်ႉၼႆ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ၵူၼ်းပုတ်ႉထၽႃႇသႃႇ ပဵၼ်ၽႂ် ႁႂ်ႈႁဝ်းမေႃလၢတ်ႈ။ ပေႃးႁဝ်းဢမ်ႇမေႃလၢတ်ႈ ႁဝ်းဢမ်ႇႁူႉ ဢမ်ႇပွင်ႇ ဢမ်ႇၸႅင်ႈလႅင်း ဢၼ်ၼႆႉၸိုင် မိူဝ်ႈဝႃးမိူဝ်ႈသိုၼ်းၼႆႉ ၵူၼ်းၼၼ်ႉၵႂႃႇ မီးၸီႉပွႆး သွင်ဢုပ်ႇ ၵႂႃႇဢွၼ်ၵၼ် ဢွၼ်ႇၼွင်ၺႃးမေႃႈ ဢလူဝ်း ဢူၺ်း ၵူၼ်းပုတ်ႉထၽႃႇသႃႇတႆးႁဝ်းၼႆႉ ၸႃႉၼႃႇ ၶႅၼ်ႇၼႃႇ ၵတ်ႉၼႃႇ ဢဝ်လုၵ်ႈၶဝ်ႁဵတ်းၸဝ်ႈထၢင်ႇ လွင်းႁေၶီႇၶေႃးၵႂႃႇ လဵပ်ႈၵျၢမ်းၸွမ်း ပဵၼ်မူႇပဵၼ်ယၢင်း ဢဝ်တၢင်ႇလူတ်ႉတၢင်ႇၵႃးၵႂႃႇ လႄႇပီႈလႄႇၼွင်ႉၵႂႃႇ ဝၢၼ်ႈၼိုင်ႈဢဝ်မိူဝ်းဝၢၼ်ႈၼိုင်ႈ ႁႆႇၵွင်ႁႆႇမွင်းလူၵႂႃႇ ထႅဝ်ၵႂႃႇမိူဝ်း ထႅဝ်မိူဝ်းၵႃႈလႂ် ထႅဝ်မိူဝ်းၵဵင်းလၢဝ်ၼႆႉၼႃႇ ၸဵမ်ပီႈၼွင်ႉမီးၵဵင်းလၢဝ်ပုၼ်ႉ ပွင်ႇဝႃႈ မႃႇၼ ဢတ်ႉတ မႃႇၼၼႃႇ ပွင်ႇဝႃႈ ႁႂ်ႈပိူၼ်ႈဢၢမ်း ပေႃးပိူၼ်ႈဢၢမ်းပဵၼ် ၸူမ်းသိူဝ်းပဵၼ်မႃႇၼ ပေႃးပိူၼ်ႈၶေႉလႃႇပိူၼ်ႈၼႄး သမ်ႉသိတ်းၸႂ်ပဵၼ်ဢတ်ႉတ ၶဝ်ဢမ်ႇႁႂ်ႈပိူၼ်ႈၶေႉပိူၼ်ႈၼႄး ပွင်ႇဝႃႈပိူၼ်ႈဢၢမ်း ပေႃးဢမ်ႇႁႂ်ႈပိူၼ်ႈၶေႉပိူၼ်ႈၼႄး ႁႂ်ႈပိူၼ်ႈဢၢမ်း မၼ်းပဵၼ်ဢတ်ႉတလႄႈမႃႇၼၼႃႇ။ ဢတ်ႉတလႄႈမႃႇၼၼႆႉ ဢမ်ႇၸႂ်ႈၶွင်ၵူၼ်းပုတ်ႉထၽႃႇသႃႇ။ ၵူၼ်းပုတ်ႉထၽႃႇသႃႇ ဢၼ်ဝႃႈမၼ်းတိုၵ်းဢတ်ႉတလႄႈမႃႇၼ ၼမ်းလေႃးၽသၢမ်ပိူင် ဢၼ်တိုၵ်းဢတ်ႉတမႃႇၼ လေႃးၽသၢမ်ပိူင် ပဵၼ်ၶွင်ၵူၼ်းပုတ်ႉထၽႃႇသႃႇ ၽႂ်မီးၵေႃႈမၼ်းပဵၼ် ပေႃးဝႃႈဢမ်ႇမေႃတိုၵ်းဢတ်ႉတလႄႈမႃႇၼ လေႃးၽသၢမ်ပိူင်ၼၼ်ႉ ၶဝ်ၸိူဝ်းပဵၼ်တၼ်ႇႁႃႇသမုတယသဵတ်ႈၸႃႇ ပေႃးဢမ်ႇမေႃတိုၵ်း ဢမ်ႇၸႂ်ႈပုတ်ႉထၽႃႇသႃႇ ၵႂႃႇပၼ်ႁႅင်းမၼ်းတိၵ်းတိၵ်း ပေႃးၵႂႃႇပၼ်ႁႅင်းမၼ်းတိၵ်းတိၵ်းၵေႃႈ မၼ်းၵေႃႈၶဝ်ႈၵႂႃႇဢမ်ႇၸႂ်ႈပုတ်ႉထၽႃႇသႃႇၼၼ်ႉတိၵ်းတိၵ်း။ တႃႇတေၵႂႃႇပဵၼ်ပုတ်ႉထၽႃႇသႃႇၼႆႉ မေႃႁႃႁၼ်ထမ်းဢၼတ်ႉတၵႂႃႇၼိပ်ႉပၢၼ်ႇၵတ်းယဵၼ်ၼႆႉ ဢမ်ႇၸၢင်ႈႁႂ်ႈလႆႈၸၢင်ႈၺႃးသေပွၵ်ႈ။ ပေႃးမႃးၺႃးၼႂ်းထႃႇၼပုတ်ႉထၸဝ်ႈ ႁဝ်းၽိုၵ်းဝႆႉႁႃဝႆႉ ပွင်ႇဝႃႈႁိုဝ် ပုတ်ႉထၸဝ်ႈဝႃႈၼႃႇ ၼပိၸမ်ႇ ၼၵရိယႃႇ ဢမ်ႇၽုၵ်ႇၸိူဝ်ႉၽုၵ်ႇၽၼ်းဝႆႉ ဢမ်ႇၽုၵ်ႇၸိူဝ်ႉၽုၵ်ႇၽၼ်း ဢၼ်ႁဝ်းၼင်ႈႁေလပ်းတႃႁႃႁၼ် ႁႃႁၼ်ဢၼတ်ႉတၼႆႉ ပွင်ႇဝႃႈႁဝ်းဢဝ်ၸိူဝ်ႉၽၼ်း ၸိူဝ်ႉၽၼ်းမၢၵ်ႇၼႆႉ ဝႆႉၵႃႈတီႈလိၼ် ၸိူဝ်ႉၽၼ်းမၢၵ်ႇၼႆႉ ဝႆႉၵႃႈတီႈလိၼ်ၼႃႇ။ ပေႃးဢဝ်ၸိူဝ်ႉၽၼ်းမၢၵ်ႇ မိူၼ်ၼင်ႇႁဝ်းမီး မဵတ်ႉထူဝ်ႇမဵတ်ႉငႃး ၶၢဝ်းၼႃႈၽႃႉၼႃႈၽူၼ် ဢဝ်ဢၼ်ၼႆႉဝႆႉတီႈလိၼ် ပေႃးၽူၼ်တူၵ်းမႃး မၼ်းတိုၼ်းဢွၵ်ႇပဵၼ်တူၼ်ႈမႃး။ ဢၼ်ဝိပသ်သၼႃႇၽႃႇဝၼႃႇၼၼ်ႉ ပဵၼ်ၸိူဝ်ႉပဵၼ်ၽၼ်း ပုတ်ႉထမႃႇ ပုတ်ႉထၸဝ်ႈဝႃႈ တိၸၼ်ႇၵရိယႃႇ ဝိပသ်သၼႃႇၽႃႇဝၼႃႇ။ ဝိပသ်သၼႃႇၽႃႇဝၼႃႇ ပဵၼ်တိပိတၸိူဝ်ႉၽၼ်း ၸိူဝ်ႉၽၼ်းၽႂ် မၵ်ႉၵႃႇ ပဵၼ်ၸိူဝ်ႉၽၼ်းမၢၵ်ႈ တီႈဢွၵ်ႇမႃးပဵၼ်တူၼ်ႈမၢၵ်ႈ ပေႃးပဵၼ်တူၼ်ႈမၢၵ်ႈ ၵႂႃႇမီးမၢၵ်ႇ မီးမွၵ်ႇ မီးမႂ် ႁႂ်ႈပဵၼ်ၽူၼ်။ ႁဝ်းမႃးၺႃးႁူပ်ႉၺႃးသႃႇသၼႃႇၼႆႉ ပွင်ႇဝႃႈ ႁဝ်းမႃးၺႃးလိၼ်လီလူင် တီႈၽုၵ်ႇၸိူဝ်ႉၽၼ်းမၢၵ်ႈ ဝိပသ်သၼႃႇၽႃႇဝၼႃႇ။ ပေႃးဢမ်ႇၺႃးသႃႇသၼႃႇ ပွင်ႇဝႃႈ ဢမ်ႇမီးၸိူဝ်ႉၽၼ်းမၢၵ်ႈ ဢမ်ႇမီးၸိူဝ်ႉၽၼ်းၽူႇ။ ပေႃးဢမ်ႇမီးၸိူဝ်ႉၽၼ်းမၢၵ်ႈ ဢမ်ႇမီးၸိူဝ်ႉၽၼ်းၽူႇ ပုတ်ႉထၸဝ်ႈ ၵိူတ်ႇၶိုၼ်ႈမႃး ၼႂ်းၵမ်ႇၽႃႇလေႃးၵၼႆႉ မၼ်းၼမ်ၵႃႈႁိုဝ် ၼမ်ၵႃႈႁိုဝ်ၼိုင်ႈၼႆႉ ပေႃးမႃးလၢတ်ႈဢဝ် တင်းသဵင်ႈတင်းမူတ်း ပုတ်ႉထၸဝ်ႈဝႃႈ ၵင်ႇၵႃႇဝႃႇလု ၵုပမႃႇ မိူၼ်မဵတ်ႉႁိၼ်မဵတ်ႉသၢႆး ဢၼ်မီးယူႇၼႂ်းၼမ်ႉၵင်ႇၵႃႇ ဢၼ်လတ်းမႃးၼႂ်းႁိမ်းမိူင်းပႃႇရႃႇသီႇ ဢၼ်မႄႈႁဝ်းၶဝ်ၵႂႃႇႁွတ်ႈၽႅဝ်မႃးၼၼ်ႉ ၵလႃးၶဝ်ဢၢပ်ႇ ပေႃးၵၢင်ၼႂ်မႃး ဢွၼ်ၵႂႃႇပူၼ်ႉၼၼ်ႉ ၼမ်ႁႄမဵတ်ႉႁိၼ်မဵတ်ႉသၢႆးၼၼ်ႉ ပုတ်ႉထၸဝ်ႈၼႆႉၼႃႇ ၼမ်ႁႄမဵတ်ႉႁိၼ်မဵတ်ႉသၢႆးၼၼ်ႉ ႁဵတ်းသင်ႁႂ်ႈႁဝ်းသမ်ႉႁူပ်ႉဢမ်ႇၺႃး။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးၸိူဝ်ႉမီးၽၼ်းမၼ်းဝႆႉ။ မိူဝ်ႈႁဝ်းၵႂႃႇႁူပ်ႉထူပ်းၺႃးပုတ်ႉထၸဝ်ႈၼၼ်ႉၵေႃႈ ႁဝ်းၵႂႃႇပဵၼ်ၵႂၢင်ပဵၼ်ၽၢၼ်း၊ ႁဝ်းၵႂႃႇမိူၼ်ၵႂၢင်ပဵၼ်ၽၢၼ်း ဢမ်ႇႁူႉၸၵ်းပုတ်ႉထ ဢမ်ႇႁူႉၸၵ်းပုတ်ႉထ ဢမ်ႇပဵၼ်ၵူၼ်းပုတ်ႉထ ဢမ်ႇပဵၼ်ၵူၼ်းပုတ်ႉထၽႃႇသႃႇ။ ပေႃးဢမ်ႇပဵၼ်ၵူၼ်းပုတ်ႉထၽႃႇသႃႇ ပွင်ႇဝႃႈ ႁဝ်းဢမ်ႇႁူႉၸၵ်းသႅင်၊ ပေႃးဢမ်ႇႁူႉၸၵ်းသႅင်ၵေႃႈ ႁဝ်းဢမ်ႇၸၢင်ႈႁႂ်ႈဢဝ်သႅင်၊ ပေႃးဢမ်ႇၸၢင်ႈႁႂ်ႈဢဝ်သႅင်ၵေႃႈ ႁဝ်းဢမ်ႇလႆႈသႅင်၊ ပေႃးဢမ်ႇလႆႈသႅင်ၵေႃႈ တၢင်းၵတ်းတၢင်းယဵၼ် ၵျေးၸူးၵုင်ႇ ၵျေးၸူးမုၼ်ငဝ်းသႅင်ၼၼ်ႉ ႁူမ်ႇၸူမ်းႁဝ်းလႆႈၵိၼ်လႆႈၵတ်းလႆႈယဵၼ် ဢမ်ႇမီး။ ပေႃးဢမ်ႇမီးၵေႃႈ ပဵၼ်ၵႂႃႇပဵၼ်ၼင်ႇ ၵၢင်ႁဝ်းၽၢၼ်းၶဝ် ၵိၼ်ယႃႈမႂ်ၶႃးႁေ ၶီႈသႂ်ႇယဵဝ်ႈသႂ်ႇၼႄသႅင် ၵႂႃႇၵႂႃႇမႃးမႃး ပဵၼ်ႁဝ်းႁႃး တင်းသဵင်ႈတင်းလူင် ဢမ်ႇႁူႉၸၵ်းဢၼတ်ႉတၼၼ်ႉယဝ်ႉ။ ၽႂ်ႁႂ်ႈပဵၼ်ၽႂ်ပဵၼ်ၼႃႇ။ ဢၼ်ၼၼ်ႉၼႆမႃး ၵႃႈပူၼ်ႉၵွၼ်ႇၶိုၼ်း ပႃႈလင်ၼႃး ပူၼ်ႉဢၼ်မီးယူႇၼႂ်းမိူင်းလေႃးၵႁဝ်းၼႆႉ မီးၵူၼ်းၵႃႈႁိုဝ်။ ပွၵ်ႈၼိုင်ႈဝႃႈ ၵူၼ်းၼႆႉမီးႁူၵ်းၵေႃႉ၊ ပွၵ်ႈၼိုင်ႈသမ်ႉဝႃႈ မီးဝႆႉၵူၼ်းသီႇၵေႃႉ။ မိူဝ်ႈၼႆႉ သမ်ႉတေၶိုၼ်းလၢတ်ႈၼႄႁႅင်း မီးဝႆႉၵူၼ်းၵႃႈႁိုဝ်၊ မီးဝႆႉၵူၼ်းငိူဝ်ႈသီႇၵေႃႉ။ ၵူၼ်းငိူဝ်ႈသီႇၵေႃႉၼၼ်ႉ ပွင်ႇဝႃႈ ၵူၼ်းဢမ်ႇႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ။ ၵူၼ်းငိူဝ်ႈမီးသီႇၵေႃႉၼႃႇ။ ၵူၼ်းငိူဝ်ႈသီႇၵေႃႉၼႆႉ ပဵၼ်ၽႂ်၊ တေပႃးၵဝ် ဢမ်ႇပႃးၵဝ်၊ တေပႃးႁဝ်း ၸိူဝ်းၼႆႉ ပႃးဢမ်ႇပႃး၊ ၵႃႈၵွၼ်ႇၵူၼ်းပႃႈလင်မႃး ပႃးႁဝ်းႁႃႉ ဢမ်ႇပႃးၼႆ ႁႂ်ႈႁဝ်းႁူႉၸႅင်ႈလႅင်းၸႂ်။ ငိူဝ်ႈၼႃႇႁႂ်ႈၶဝ် ဢမ်ႇမီးၽႂ် သီႇၵေႃႉ။ ၵူၼ်းငိူဝ်ႈလူင်သီႇၵေႃႉၼႆႉ လီၵူဝ်ၶဝ်ၼႃႇ၊ ၶဝ်ပဵၼ်မႃးလႃႈၸၢတ်ႈ။ ၵူၼ်းငိူဝ်ႈသီႇၵေႃႉၼႆႉ ၵူၼ်းငိူဝ်ႈသီႇၵေႃႉၼႆႉ ယင်းၼႃႇသေၵႂၢင်သေၽၢၼ်း ဢၼ်လၢတ်ႈၼႆႉမႃး မိူဝ်ႈၵႆႈလူးၵွၼ်ႇ။ ၵႂၢင်ၽၢၼ်းၼၼ်ႉၸိုင် မၼ်းၶၢမ်ႈၵႂႃႇၶၢမ်ႈမႃး မၼ်းႁူႉၸၵ်းၵူၺ်း။ ဢၼ်ၼႆႉ မၼ်းမႃးမီးယူႇၼႂ်းတႅၵ်ႈတႄႉ တီႈၼႂ်းမိုဝ်းမၼ်းၼႃႇ မၼ်းသမ်ႉႁူႉၸၵ်း။ မၼ်းလႆႈငိူဝ်ႈႁိုဝ်ၼၼ်ႉလႄႈၼႃႇ။ တီႈၶႂ်ႈဢွၵ်ႇမွၵ်ႇလၢတ်ႈၼႄပၼ် ၵူၼ်းငိူဝ်ႈလူင်သီႇၵေႃႉၼႆႉ ပဵၼ်ၽႂ်။ ၼိုင်ႈၼႆႉ ပေႃးမႃးလၢတ်ႈဝၢၼ်ႈ ၼိုင်ႈၼႆႉ ႁွင်ႉဝႃႈ ပေႃႈတူႉ ၸဝ်ႈၵွၼ်းၵျွင်း ဝၢၼ်ႈလုၵ်ႈၼၼ်ႉ၊ ပေႃးပဵၼ်မိူင်းၼႃႉၵေႃႈ ဝၢၼ်ႈမိူင်းၼႃႉၼႆၼႃႇ။ ၸဝ်ႈၵွၼ်းၵျွင်း၊ ပေႃးပဵၼ်တမ်ႇဝူၼ်းၵေႃႈ တမ်ႇဝူၼ်းမိူင်းၼႃႉ ၸႂ်ႈႁႃႉ၊ ၸဝ်ႈၶၼႃႉတမ်ႇဝူၼ်း ၸႂ်ႈႁႃႉ။ ပေႃးပဵၼ်ဢမ်းၽိူဝ်းၵေႃႈ သမ်ႉဝႃႈ ၸဝ်ႈဢမ်းၽိူဝ်း ၸဝ်ႈၶၼႃႉဢမ်းၽိူဝ်းၵဵင်းလၢဝ်။ ပေႃးပဵၼ်ၸၢင်ႈဝတ်ႉၵေႃႈ သမ်ႉဝႃႈ ၸဝ်ႈၶၼႃႉၸၢင်ႈဝတ်ႉၵဵင်းမႂ်ႇ။ ပေႃးပဵၼ်ၽၢၵ်ႇၵေႃႈ သမ်ႉဝႃႈ ၸဝ်ႈၶၼႃႉၽၢၵ်ႇ။ ပေႃးပဵၼ်မိူင်းမီးၶုၼ်ႁေႃၶမ်း ဢၼ်ႁွင်ႉဝႃႈ သင်ႇၶရၢတ်ႈ ၼေႃႈ။ တေဢဝ်ၽူႈၵွၼ်းၵျွင်း ၶိုၼ်ႈမိူဝ်းၸူးသင်ႇၶရၢတ်ႈၼၼ်ႉ တီႈၶဝ်ဝႃႈ ပေႃႈတူႉ တၢင်းမိူင်းထႆးၼႃႇ။ ဢၼ်မၼ်းၵေႃႈ တၢင်းမိူင်းထႆး ပေႃႈတူႉၼႆႉ ပဵၼ်ၵႂၢမ်းထႆးၼွႆႉထႆးၼိူဝ် ပဵၼ်ၵႂၢမ်းၵူၼ်းမိူင်း။ ၽြႃးဢၼ်မႃးႁၢမ်း ပဵၼ်ၵႂၢမ်းထႆးၼွႆႉထႆးတႂ်ႈ၊ ၽြႃးဢၼ်မႃးပဵၼ်ၽႂ် ၶဝ်ၵေႃႈတေႃႇဢမ်ႇႁူႉ၊ တူႉဢၼ်မႃးပဵၼ်ၽႂ် ၶဝ်ၵေႃႈတေႃႇဢမ်ႇႁူႉၼႃႇ။ တူႉဢၼ်မႃးၵေႃႈ ပေႃးမႃးႁွင်ႉတၢင်ႇၵေႃႈ ၶုၼ်ႁေႃၶမ်း ၸိုဝ်ႈဝႃႈ ဢၼ်ႁေႃထႃႇၸေႃးမိတ်ႈ ဢၼ်ႁေႃထႃႇၸေႃး မႃးဢုပ်ႉပိူင်ႇမိူင်းၵဵင်းမႂ်ႇ မႃးတိုၵ်းဢဝ်ၸၢင်ႉၽိူၵ်ႇမိူင်းၵဵင်းမႂ်ႇၼၼ်ႉ မႃးတိုၵ်း မႃးတၢင်ႇတီႈၶဝ်ဝႃႈ တူႉ။ တူႉဢၼ်မႃး ပွင်ႇဝႃႈ ပွမ်ဢိူဝ်ႈၼႃႇ။ မုၼ်ၸဝ်ႈၶဝ် ၼႂ်းမိူင်းၵဵင်းမႂ်ႇ ပူၼ်ႉမႃး ပဵၼ်မိူင်း 400 ပၢႆၼၼ်ႉ ၼႆႉ တိုဝ်းၶဝ်ႈၵိၼ် ၵိၼ်ၶဝ်ႈၶမ်ႈ တိုဝ်းမၢၵ်ႇႁူဝ် လႄႇႁၢင်ႈလႄႇသၢဝ် မိူဝ်ႈလဵဝ် တေမီး ဢမ်ႇမီးၵေႃႈ ဢမ်ႇႁူႉ ၼႆႉ ပူၼ်ႉမႃး 400 ပၢႆ။ ဢၼ်ဝႃႈ ထႃႇၸေႃး မႃးတိုၵ်းဢဝ်မိူင်းၵဵင်းမႂ်ႇယဝ်ႉၼႆႉ ပူၼ်ႉမႃး 400 ပၢႆ 2 ပီ 3 ပီယဝ်ႉၼႃႇ။ ပေႃးမႃးတိုၵ်းဢဝ်မိူင်းၵဵင်းမႂ်ႇ မႃးႁဵတ်းၶုၼ်ႁေႃၶမ်းမိူင်းၵဵင်းမႂ်ႇလႆႈ 4 ပီ ၸဝ်ႈၾႃႉၸဵင်ၶမ်း မၼ်းလုၵ်ႉမိူင်းသီႇရိ မႃးတိုၵ်း မႃးၸွႆႈထႆးၼိူဝ် ႁွင်ႉဝႃႈ ယွၼ်းမိူင်း ဢဝ်ၶိုၼ်းမိူင်းၵဵင်းမႂ်ႇ။ မၼ်းၼၼ်ႉ မႃးတွင်ႇဝႃႈ တူႉ ဢွၼ်တၢင်းၶဝ်ဢမ်ႇႁူႉၸၵ်း ပဵၼ်သင်ဢဝ်ၶဝ်ဢမ်ႇႁူႉၸၵ်း တူႉ။ တူႉဢၼ်ဝႃႈ ဢမ်ႇၸႂ်ႈဢၼ်တႄႉ ဢမ်ႇၸႂ်ႈဢၼ်တႄႉႁိုဝ် ဢမ်ႇၸႂ်ႈဢၼ်တႄႉလႄႈ ၼုင်ႈၽႃႈလိူင်သၢင်ႇၵႃးၼႆႉ ၵိၼ်ၶဝ်ႈၶမ်ႈ ၵိၼ်လဝ်ႈ လႄႇႁၢင်ႈလႄႇသၢဝ် လႄႇပွႆးလႄႇလၢမ်း။ ၵွပ်ႈပိူဝ်ႈၼၼ်လႄႈ မၢၼ်ႈၵေႃႉၼၼ်ႉ မႃးတၢင်ႇဝႃႈ တူႉ ၵႂၢမ်းတႆး ၵႂၢမ်းမၢၼ်ႈ ၵႂၢမ်းထႆးဝႃႈ ပဵၼ်ၸဝ်ႈဢၼ်ပွမ် တူႉၼႃႇ တႆးမႃးဢၼ်ၵႅၵ်ႉ ၸႂ်ႈဢၼ်မၢၼ်ႈ။ ၵႂၢမ်းထႆးတႄႉ ၶဝ်မႃး ၽြႃး ၽြႃးဢၼ်မႃး လုၵ်ႉတီႈဝႃႈၼၼ်ႉ ႁိုဝ် ဢွၵ်ႇမႃးၵိူတ်ႇပဵၼ်ၽြႃး။ မၢၼ်ႈၶဝ်မႃး ၽြႃး ထႆးမႃး ၽြႃး ၽြႃးဢၼ်မႃး လုၵ်ႉဝႃႈရႃႉ မႃးပဵၼ် ၵႂၢမ်းၶွင်ပႃႇလိ ဝႃႈရေႃး ဝႃႈရႆႇ ၺူဝ်ႇရတေႃး ဝႃႈရႁႃႇရေႃး မႃးပဵၼ်ၽြႃး။ ၽြႃး ၽြႃးၼၼ်ႉ ပွင်ႇဝႃႈသင် ၽြႃး ၽြႃးၼႃႇ ပေႃးဢဝ်ဝႃႈရႃႉမႃးဝႃႈ ၽူႈႁူႉႁၼ်ၸိၵ်းယွတ်ႈ ႁူႉႁၼ်ၸိၵ်းယွတ်ႈ ၸိၵ်းယွတ်ႈၼႆႉ ပဵၼ်သင် ပဵၼ်ဢၼတ်ႉတၼႃႇ။ ၵႃႈပဵၼ်တြႃး တင်းသဵင်ႈတင်းမူတ်း ဢၼ်မီးၼႂ်းၵမ်ႇၽႃႇလေႃးၵႃႉၼႆႉ ဢၼတ်ႉတ ပဵၼ်ၸိၵ်းပဵၼ်ယွတ်ႈပိူၼ်ႈ။ ပေႃးၽႂ်လႆႈႁူႉႁၼ် ထမ်းၸိၵ်းယွတ်ႈၼၼ်ႉ ပွင်ႇဝႃႈ မၼ်းပဵၼ်ၽြႃး ပဵၼ်ၽြႃး ၼႂ်းမိူင်းမၢၼ်ႈ။ တႆးႁဝ်းၵေႃႈ ယင်းမီးၵႃႈႁဝ်း ၸွမ်းမၼ်းၼႃႇ ၸဝ်ႈၽြႃးၼႆႉ။ ၸဝ်ႈၽြႃးဢၼ်ဝႃႈၵေႃႈ ႁူႉႁၼ်ထိုင်ထမ်းဢၼတ်ႉတ ၸိၵ်းယွတ်ႈၼႆႉ ပဵၼ်မၼ်းၸဝ်ႈၼႆၼႆႉၼႃႇ မိူၼ်မၼ်းၸဝ်ႈၼႆႉ။ ပေႃးဢမ်ႇၸႂ်ႈမၼ်းၸဝ်ႈၼႆ ပဵၼ်လုၵ်ႈမၼ်းၸဝ်ႈၼႃႇ ပဵၼ်လၢၼ်မၼ်းၸဝ်ႈ ပဵၼ်ၼိရိၵ်ႈမၼ်းၸဝ်ႈ ဢွၵ်ႇမႃးလႆႈမႃး ႁူဝ်ၸႂ်မၼ်းၸဝ်ႈ။ ႁူဝ်ၸႂ်ပုတ်ႉထၸဝ်ႈၼႆႉ ပဵၼ်သင် ပဵၼ်သမႃႇထိ သမႃႇသင်ႇၵပ်ႉပ။ ၵႂႃႇၵိူတ်ႇၵႂႃႇမီးၵႃႈလႂ်ၵေႃႈ ၵေႃႉၼၼ်ႉပဵၼ်လုၵ်ႈပုတ်ႉထယဝ်ႉၼေႃႈ။ ပေႃးႁဝ်းပဵၼ်လုၵ်ႈပုတ်ႉထ မီးသမႃႇထိ သမႃႇသင်ႇၵပ်ႉပၼႆႉ ယႃႇပေထၢင်ႇဝႃႈ ႁဝ်းပဵၼ်ပုတ်ႉထၽႃႇသႃႇ ပိူၼ်ႈမႃးဝႃႈ မႂ်းပဵၼ်ပုတ်ႉထၽႃႇသႃႇ ယႃႇပေႁိုဝ်။ ပေႃးႁဝ်းႁိုဝ် ပွင်ႇဝႃႈ ႁဝ်းလႅၼ်ပိူၼ်ႈ။ ႁဵတ်းသင်ႁဝ်းလႅၼ်ၼႃႇ ႁဝ်းဢမ်ႇၸႂ်ႈပုတ်ႉထၽႃႇသႃႇ လူး ပိူၼ်ႈဝႃႈ ပုတ်ႉထၽႃႇသႃႇ ႁဝ်းသမ်ႉႁိုဝ်ပိူၼ်ႈ ပွင်ႇဝႃႈ ႁဝ်းလႅၼ်။ ပေႃးႁဝ်းလႅၼ် ပဵၼ်မုသႃႇဝႃႇတ ႁဝ်းပွင်ႇဝႃႈ မိတ်ႉသႃႇၵပ်း မိတ်ႉသႃႇဝႃႇၸႃႇ ၼႃႈၵၢၼ်ၽိတ်း ပေႃးၵၢၼ်ၽိတ်းၼႆႉၼႃႇ ၽူၼ်ၽိတ်း ၸၢတ်ႈတီႈမႃးၼႆႉ ပဵၼ်ၵူၼ်းဢႃႉ ၵူၼ်းဢၵ်း ၵူၼ်းဢင် ၵူၼ်းမေႃလၵ်းၵၢမ်း ဢမ်ႇမီးၺၢၼ်ႇပိင်ႇၺႃႇ ပိင်ႇၺႃႇထိုင်ထိုင်လိုၵ်ႉထိုင် ၼႆၵေႃႈ ပဵၼ်ၵူၼ်းၵေႃႉၼၼ်ႉ ယႃႇပေလႅၼ်။ ၼၢင်းယိင်းဢိူၺ်း ပုတ်ႉထၽႃႇသႃႇ မႂ်းဢေႃႈ ပေႃးႁဝ်းဢမ်ႇမီးဢၼ်ႁႃႁၼ် ယႃႇပေဢေႃႈ။ ပေႃးဢေႃႈၼႆ ႁဝ်းလႅၼ်မၼ်း ပေႃးလႅၼ်မၼ်း ၸၢတ်ႈတီႈမႃး ႁဝ်းမေႃလၵ်းၵႂၢမ်းယဝ်ႉၼႃႇ။ ၸၢႆးဢိူၺ်း ပဵၼ်ပုတ်ႉထၽႃႇသႃႇ ဢေႃႈ ၸႂ်ႈၶႃႈ။ ႁဝ်းသမ်ႉဢမ်ႇၸႂ်ႈပုတ်ႉထ ႁဝ်းသမ်ႉဢမ်ႇႁႃႁၼ်ဢၼတ်ႉတ ႁဝ်းဢေႃႈၵေႃႈ ႁဝ်းသမ်ႉလႅၼ်မၼ်း။ ပေႃးလႅၼ်မၼ်း ၸၢတ်ႈတီႈမႃး ၵႂႃႇပဵၼ်ၵူၼ်းဢၵ်းၵူၼ်းဢင် မေႃလၵ်းၵႂၢမ်း ပီႇပီႇသႃႇသႃႇ ဢမ်ႇၼၼ်ၵေႃႈ မီးၺၢၼ်ႇပိင်ႇၺႃႇ ပေႃးပိူၼ်ႈလၢတ်ႈပႃႈၼႃႈ လိုမ်းပႃႈလင် ထွမ်ႇၵႂႃႇပႃႈၼႃႈ ဢၼ်တၢင်းလင် လိုမ်းၸွမ်း လိုမ်းၸွမ်း ဢၼ်ၼၼ်ႉ ဢပျတ်ႈတၢင်းၽိတ်း မုသႃႇဝႃႇတ ဢၼ်ၼၼ်ႉၸႂ်ႈလႄႈ ဢၼ်ၼၼ်ႉၸႂ်ႈလႄႈလၢတ်ႈ ဢၼ်ၼၼ်ႉၸႂ်ႈလႄႈဢေႃႈ ဢၼ်ၼၼ်ႉဝႃႈ မုသႃႇဝႃႇတ ၼေႃႈ။ ၸႃႇတိမႃး ပဵၼ်ၵူၼ်းပုတ်ႉထၽႃႇသႃႇလႆႈငၢႆႈငၢႆႈ မိူင်းၼႂ်း ဢၼ်လၢတ်ႈၼႄမႃး တင်းမူတ်းတင်းသဵင်ႈ ဢၼ်တေလၢတ်ႈၼႄဝႃႈ ၵူၼ်းငိူဝ်ႈလူင်သီႇၵေႃႉၼႃႇ မိူဝ်ႈၵႆႈဢၼ်ၼိုင်ႈဢေႃႈ ၼိုင်ႈၼႆႉပဵၼ်ပေႃႈတူႉ ပေႃႈဝၢၼ်ႇၼႃႇ ပေႃႈတမ်ႇပူၼ်းမႃး ၸဝ်ႈၶၼႃႉတမ်ႇပူၼ်း၊ ပေႃႈဝဵင်းသမ်ႉမႃး ၸဝ်ႈၶၼႃႉဢမ်းၽိူဝ်း၊ ပေႃႈၸၢင်ႈဝတ်ႉမႃး ၸဝ်ႈၶၼႃႉၸၢင်ႈဝတ်ႉ၊ ပေႃႈပႃႇထဵတ်ႈသမ်ႉမႃး သင်ႇၶရၢတ်ႈ၊ ပေႃႈတူႉ ၵေႃႉလဵဝ်ၼၼ်ႉၼႃႇ ၼႂ်းၵၢၼ်မိူင်းၼႃႇ။ ၵၢၼ်တႆးႁဝ်းမႃး ၵၢၼ်တႆးသမ်ႉမႃး ၸဝ်ႈၵွၼ်းဝတ်ႉ ၸဝ်ႈၵွၼ်းဢိူင်ႇ ၸဝ်ႈၵွၼ်းဝဵင်း ၸဝ်ႈၵွၼ်းၸၢင်ႈဝတ်ႉ ၸဝ်ႈၵွၼ်းမိူင်း ႁႂ်ႈပဵၼ်ၶွင်ၵႂၢမ်းႁဝ်း။ ၵမ်းၼႆႉ မႃးထႅင်ႈ ၵူၼ်းဢၼ်မီးယူႇၼႂ်းၼႃႈတီႈပူႇၵႄႇ ၵူၼ်းဢၼ်မီးယူႇၼႂ်းၼႃႈတီႈ ၸဝ်ႈၶၼႃႉတမ်ႇပူၼ်း ၸဝ်ႈၶၼႃႉဢမ်းၽိူဝ်း ၸဝ်ႈၶၼႃႉၽၵ်း ၸဝ်ႈၶၼႃႉၸၢင်ႈဝတ်ႉ ၼၼ်ႉၵေႃႉၼိုင်ႈၼႃႇ။ မႃးထႅင်ႈသၢမ်ၼႆႉ တူဝ်ၸဝ်ႈၶၼႃႉ တူဝ်ပူႇၵႄႇ တူဝ်ၸဝ်ႈၶၼႃႉတမ်ႇပူၼ်း ၸဝ်ႈၶၼႃႉၸၢင်ႈဝတ်ႉ ၸဝ်ႈၶၼႃႉဢမ်းၽိူဝ်း ၶဝ်တေႃႇထိုင်သင်ႇၶရၢတ်ႈ ၼၼ်ႉၵူၼ်းၵေႃႉၼိုင်ႈ။ ၵမ်းၼႆႉ မႃးထႅင်ႈသီႇ ဢႃႇယႃႇ ၵူၼ်းၽၢၼ်ၶၢၼ်ၸႂ် သႃႇပႃႇ ဢမ်ႇမီးၺၢၼ်ႇပိင်ႇၺႃႇ ႁူႉၸၵ်းဢၼ်ၸိုဝ်ႈဢၼ်ၸႂ်ႈ ဢမ်ႇမီးၺၢၼ်ႇပိင်ႇၺႃႇ ႁၼ်ဢၼ်မီး ဢၼ်ၼႆႉႁွင်ႉဝႃႈ ဢႃႇယႃႇ။ ႁဵတ်းသင်မၼ်းယၢၵ်ႈမၼ်းၽၢၼ် မၼ်းဢမ်ႇမီးၺၢၼ်ႇပိင်ႇၺႃႇ။ ဢမ်ႇမီးၺၢၼ်ႇပိင်ႇၺႃႇ ဢၼ်ဝႃႈမိူဝ်ႈၵႆႈ တုၵ်ႉပိင်ႇၺေႃးၼႃႇ ပွၵ်ႈဝႃႈၽၢၼ် ၽၢၼ်သင်လႃႇ ၽၢၼ်ပိင်ႇၺႃႇ တၢင်းႁႃႁၼ်ဢၼတ်ႉတ ဢၼ်ၼၼ်ႉႁွင်ႉဝႃႈၵူၼ်းၽၢၼ်။ ၼႂ်းၶဝ်သီႇၵေႃႉၼႆႉ ႁွင်ႉဝႃႈၵူၼ်းၽိတ်း ၵူၼ်းငိူဝ်ႈလူင်သီႇၵေႃႉ။ ပဵၼ်ၽႂ်ၼႆ ၶိုၼ်းဝူၼ်ႉတူၺ်းလီလီ ၵူၼ်းငိူဝ်ႈလူင်သီႇၵေႃႉၼႆႉ ပေႃးမႃးလႃႈတီႈဝႃႈမၼ်း တီႈလႃႈၼႆႉ လၵ်းထၢၼ် ဢၢႆထၢၼ်ယၢၵ်ႈတုၵ်ႉ ပႃႇလိဝႃႈ တုၵ်ႉၵတႃႇ ပွင်ႇဝႃႈ ႁဵတ်းၵၢၼ်ႁႃလဵင်ႉတွင်ႉလဵင်ႉၼိုင်ႈ ၶၢၼ်ၸႂ်ၼႃႇ။ တုၵ်ႉၵၼႃႇ ၶၢၼ်ၸႂ်၊ ၵတႃႇၼႃႇ ႁဵတ်း ႁႃႁဵတ်းၵၢၼ်ၶၢၼ်ၸႂ်ၼႃႇ၊ ႁႃၶႄႈႁႃၽိုၼ်း ႁႃပႅၵ်ႇ ႁႃမၢၵ်ႇႁႃမွၵ်ႇ ၼႂ်းထိူၼ်ႇၼႂ်းၶိူဝ်း မႃးႁႃလႅၵ်ႈၵိၼ်ၶဝ်ႈပိူၼ်ႈ ၸိုဝ်ႈဝႃႈ တုၵ်ႉၵတႃႇ။ ၵႂၢမ်းတႆးဝႃႈ ဢၢႆယၢၵ်ႈ ႁဵတ်းၵၢၼ်ႁႃလဵင်ႉတွင်ႉလဵင်ႉၼိုင်ႈ ၶၢၼ်ၸႂ်ၼႃႇ၊ ၽၼ်းၶႄႈၽၼ်းၽိုၼ်း ၽၼ်းပႅၵ်ႇ ႁႃၶၢႆ ႁႃလဵင်ႉၶဝ်ႈလဵင်ႉ ႁႃလႅၵ်ႈၶဝ်ႈလႅၵ်ႈၽၵ်း ပၼ်ၼႆမႃးၵိၼ်။ ဢတုၵ်ႉၵတႃႇ ဢၢႆယၢၵ်ႈ ဢထၢၼ်ၶၢၼ်ၸႂ်ဝႃႈၼႆႉ မီးယင်းမီးၵေႃႉၼိုင်ႈ ၽူဝ်မေးသွင်ၵေႃႉ တီႈလိၼ်တီႈႁိူၼ်းၵေႃႈမီး ပိူၼ်ႈပၼ်ယူႇၼႂ်းသူၼ်ပိူၼ်ႈ ၵႂႃႇႁဵတ်းၶိူင်ႈဢွပ်ႇဢွၼ်ႇ ယူႇၼႂ်းသူၼ်ပိူၼ်ႈ ၶႃးတွင်ဢၼ်မီးသၢမ်ၸူဝ်ႈ တေႃႇတႄႉ ပေႃးၼွၼ်းသွင်ၵေႃႉ တီႈၵိၼ်ၵေႃႈၵႃႈၼၼ်ႈ တီႈၼွၼ်းၵေႃႈၵႃႈၼၼ်ႈ ၵိၼ်ၼိူဝ်လိၼ် ၼွၼ်းၼိူဝ်လိၼ် ႁိူၼ်းၵေႃႈဢမ်ႇမီးမိူၼ်ပိူၼ်ႈ။ ႁဵတ်းသင်ပိူၼ်ႈပၼ်ယူႇၼႂ်းသူၼ်ပိူၼ်ႈ ပိူၼ်ႈၸႂ်ယႂ်ႇ မၼ်းႁေႃႈပၼ်ဝူဝ်းပၼ်ၵႂၢႆးပၼ် ဢၼ်ၵူၼ်းမႃးယႃႉမႃးတဝ်ႇၼႂ်းသူၼ်ပိူၼ်ႈၼႆႉ ဢဝ်မႃးႁႂ်ႈၵူၼ်းပႂ်ႉသူၼ်ဝႆႉ မၼ်းၵေႃႈလႆႈယူႇၼႂ်းသူၼ်ပိူၼ်ႈယဝ်ႉ။ ပေႃးၵၢင်ဝၼ်းမႃး ၵၢင်ၼႂ်မႃး မီးႁေႃႇပၼ်ၶဝ်ႈပၼ်ၽၵ်းပၼ်ႁေ ပႃးတင်းထူင်ၶဝ်ႈမၼ်းႁေ ၶဝ်ႈႁူၺ်ႈၶဝ်ႈလွႆ ၵႂႃႇႁႃဝၢၵ်ႈပႅၵ်ႇ မၼ်းၵႂႃႇႁႃဝၢၵ်ႈပႅၵ်ႇ ၵႂႃႇၵုင်းဢဝ်မိူဝ်းၵုင်းၼိုင်ႈ ပေႃးၵႂႃႇၺႃးပႅၵ်ႇၵေႃႈ ၵႂႃႇဝၢၵ်ႈပႅၵ်ႇ ပေႃးၵႂႃႇဝၢၵ်ႈပႆပႅၵ်ႇမၼ်းယဝ်ႉ မၼ်းႁဵတ်းၸုမ်းလူင်ဝႆႉ တီႈႁဵတ်းႁၢပ်ႇတီႈမႃး မိူဝ်ႈယၢမ်းၶဝ်တီႈမႃး ယိၼ်းႁိုဝ်ၼႃႇ ၶၢၼ်ၸႂ်ၼႃႇ မႆႈၼႃႇ လႅတ်ႇမႃးမႆႈၼႃႇ မၼ်းၸင်ႇလူင်းၵႂႃႇဢၢပ်ႇၼမ်ႉ။ ပေႃးမၼ်းလူင်းၵႂႃႇဢၢပ်ႇၼမ်ႉ သုၵ်ႈတူဝ်သီၶိင်းမၼ်းၼႂ်းၼမ်ႉ မၼ်းၵႂႃႇႁၼ်မၢၵ်ႇႁိၼ်လူင်လုၵ်ႈၼိုင်ႈ။ ပေႃးဢဝ်ဢၼ်ၵႂၢမ်းလၢတ်ႈမႃးမိူဝ်ႈၵႆႈဝႃႈ မႃးၼိုင်ႈဢၼ်ၼၼ်ႉ မိူၼ်ၵၼ်ၼႃႇ ပဵၼ်သႅင်လႅင် ပဵၼ်သႅင်လႅင်ဢေႃႈ။ မၼ်းၼႆႉၼႃႇ ႁႂ်ႈၵႂၢင်ၼၼ်ႉၼႃႇ ဢၼ်ၼႆႉၼႃႇ ႁႂ်ႈၵႂၢင်ႁႂ်ႈၽၢၼ်း ပဵၼ်သႅင်လႅင်လူင် ၵႂၢင်ၽၢၼ်းတႄႉ ၶၢမ်ႈၵႂႃႇၶၢမ်ႈမႃးၼိူဝ်မၼ်း ဢႃႇယၵ်ႉတုၵ်ႉၵတႃႇၼႆႉၶႃႈ။ ပေႃးၵႂႃႇႁၼ်မၢၵ်ႇႁိၼ်ၸိုင်လူင်လႅင် ၸုင်ႁုင်ၼႂ်းၼမ်ႉ မၼ်းဝႃႈ ဢလူၺ်း မၢၵ်ႇႁိၼ်လူင်လူင်ၼႆႉ ၶႅမ်ႉၼႃႇ ႁၢင်ႈလီၼႃႇ။ ၵဝ်လႆႈၵဵပ်းႁေသႂ်ႇထူင်ၵဝ် မိူဝ်းပၼ်မေးၵဝ်သီၵိၼ်မၼ်း မိူဝ်းႁဵတ်းမၢၵ်ႇႁိၼ်သီမၼ်း။ မၼ်းၵေႃႈၵဵပ်းဢဝ်သႅင်လႅင်ဢဝ်ဝႆႉသႂ်ႇထူင် မႃးႁဵတ်းပႃးလူင်းမႃး မႃးၽႅဝ်ႁိူၼ်း။ ပေႃးမႃးၽႅဝ်ႁိူၼ်းၶမ်ႈၵေႃႈ ႁဵတ်းဢဝ်ၵႂႃႇႁႃၶၢႆ ၵႂႃႇႁႃၶၢႆပႅၵ်ႇၶၢႆၽိုၼ်းမၼ်း ႁဵတ်းလႅၵ်ႈၶဝ်ႈသၢၼ် ႁဵတ်းဢဝ်မႃးၽႅဝ်ႁိူၼ်း။ ပေႃးၽႅဝ်ႁိူၼ်းသေယဝ်ႉၼႆ ၸင်ႇမႃးဝႃႈႁင်းမေးၼၢင်းမၼ်း ၼၢင်းဢိူၺ် ၼွင်ႉဢိူၺ် ဢီႈသင်ၶႃႈ ႁဝ်းလႆႈမႃးမၢၵ်ႇႁိၼ်လူင်ၶႅမ်ႉၼႃႇ မၢၵ်ႇႁိၼ်သီသူဢိူၺ်ၼႃႇ လွင်ႈတူၺ်းၼႆႉ မႃးလႅင်ၸုင်ႁုင် ၼႆႉၼႃႇ ဢလူဝ်း ၸူမ်ယဝ်ႉ ဢဝ်ဝႆႉပဵၼ်တႄႉၵွင်ၽိုၼ်းႁဝ်းၼၼ်ႉလႄႈ ဢဝ်ဝၢင်းဝႆႉၼႂ်းၵွင်ၽိုၼ်းႁဝ်းၼၼ်ႉ မၼ်းၵေႃႈဝၢင်းဝႆႉတီႈၸဝ်ႈၵွင်ၽိုၼ်း။ ၵူၼ်းၽၢၼ်ၶၢၼ်ၸႂ်ဢၼ်ဝႃႈၼၼ်ႉ ဢမ်ႇမီးၽိုၼ်း ဢမ်ႇမီးၽႆး ၵိၼ်ၶဝ်ႈၸဵမ်ၸဝ်ႉ ပေႃးၵိၼ်ၶဝ်ႈၸဵမ်ၸဝ်ႉ ဢွၼ်ၵၼ်ၼွၼ်းၸဵမ်ၸဝ်ႉ ပေႃးလပ်းသိင်ႇမႃးယဝ်ႉၼႆ မၢၵ်ႇႁိၼ်မၼ်း ဢၼ်မႃးဝၢင်းၼႂ်းၸဝ်ႈၵွင်ၽိုၼ်း လႅင်းႁိုဝ်မႃးၼႆၼႃႇ ဢၼ်ဝႃႈမိူဝ်ႈၵႆႈၼၼ်ႉၼႃႇ မိူဝ်ႈၵႆႈမႃး ပေႃးသႂ်ႇပႃဝႆႉပူၵ်းၵႂႃႇ လႅင်းၵႂႃႇပဵၼ် 6 ၵီႇလူဝ်ႇပၢႆ 20 ဝႃး တႄႉၵေႃႈ လႅင်းႁိုဝ်ၼႂ်းၸဝ်ႈၵွင်ၽိုၼ်းမၼ်းၼႃႇ မၢၵ်ႇႁိၼ်ၼၼ်ႉ လႅင်းႁိုဝ်ၵႂႃႇၸိူင်ႉ မၼ်းၵေႃႈတူၵ်းၸႂ်ၼႃႇ ပေႃးတူၵ်းၸႂ်ၼႃႇ ဢလူဝ်း ဢီႈသင်ၼႆႉၼႃႇ ၼႆႉ လႅင်းၸူးၼႂ်းၵွင်ၽိုၼ်းႁဝ်းၼၼ်ႉၼႆႉ မႄႈသမ်ႉမႃး ဢမ်ႇႁူႉသူ ဢမ်ႇႁူႉသူၼႆႉ တေႁိုဝ်ႁူႉလႃႇ ဢၼ်တေႁူႉၼႆႉ ပေႃႈမုၼ်ပေႃႈတူႉၵူၺ်းဢေႃႈ။ ပေႃႈတူႉၼၼ်ႉတႄႉ မၼ်းတိုၼ်းႁူႉၵူႈမဵဝ်း ဢီႈသင်ၵေႃႈယဝ်ႉ ႁဝ်းလူဝ်ႇမိူဝ်းထၢမ်ပေႃႈတူႉဢေႃႈ။ မၼ်းၵေႃႈလႅၼ်ႈမိူဝ်းတၢင်းၵျွင်း ပေႃးမိူဝ်းႁွတ်ႈထႅဝ်မိူဝ်းၼိူဝ်ၵျွင်း မိူဝ်း မိူဝ်းဝႆႈပေႃႈတူႉ ၵၢင်ၶိုၼ်းလူင်ၼႃႇ ဢၢႆယၢၵ်ႈမိူဝ်းမႃး ထႅင်ႈၼၼ်ႉၶိုၼ်းၼႆႉ ၶႃႈမီးၵၢၼ်ငၢၼ်း ဢၼ်သမ်ၶၼ်ၶိုၵ်ႉၶၢႆးၼႃႇၶႃႈ ပေႃႈတူႉႁဝ်း။ ဢီႈသင်ၵၢၼ်ငၢၼ်းသမ်ၶၼ်ၶိုၵ်ႉၶၢႆး ဢၼ်ၼႆႉ ဢၢႆယၢၵ်ႈ ဢၢႆထၢၼ် မိူဝ်ႈၼႆႉ ၶႃႈၵႂႃႇႁႃပႅၵ်ႇ ၶႃႈလူင်းၵႂႃႇဢၢပ်ႇ ႁႃပႅၵ်ႇႁိူဝ်ႉၼႃႇ မႆႈၼႃႇ လူင်းၵႂႃႇဢၢပ်ႇၼမ်ႉ ၶႃႈၵႂႃႇႁၼ်မၢၵ်ႇႁိၼ်လုၵ်ႈၼိုင်ႈ လႅင်ၸုင်ႁုင်ၼႂ်းၼမ်ႉမၼ်း ၶႃႈဢဝ်မႃးပၼ်ၼႆႉ ၶႃႈႁဵတ်းမၢၵ်ႇႁိၼ်သီ ဢဝ်ပႅတ်ႈၼႂ်းၸဝ်ႈၵွင်ၽိုၼ်းၼၼ်ႉ ၶိုၼ်းလပ်းသိင်ႇမႃး လႅင်းဢႃႇသိင်ႇၶႃႈ ပေႃႈတူႉႁဝ်း ၸွင်ႇၸႂ်ႈဢၢႆယၢၵ်ႈတႄႉၶႃႈၼႆႉ မွၵ်ႇပေႃႈမုၵ်ႉ ပေႃႈတူႉႁဝ်း မိူဝ်ႈၵႂႃႇတူၺ်း ၶိုၼ်းမိူဝ်းၸိၼ်ႇမၢၵ်ႇႁိၼ်သင်ၶႃႈ မၢင်ပေႃႈတူႉၼႃႇ ၵေႃႈၸိၼ်ႇမၢၵ်ႇႁိၼ်သင် ၼႆႉ ပေႃႈတူႉၶဝ်ၵေႃႈ ဢဝ်မၢၼ်ႇတႃမႃးတီး ထဝ်ႈလူး ဢသၢၵ်ႈၵေႃႈမီး 80 ပၢႆယဝ်ႉဢႃႈ။ မၢၼ်ႇတႃမႃးတီး ယိပ်းၶွၼ်ႈၸဝ်ႈ ၸဝ်ႈတုၵ်ႉ တုၵ်ႉဝႃႈၸဝ်ႈၼၼ်ႉ ဢၢႆယၢၵ်ႈ ၵေႃႈမႃး ဢၢႆယၢၵ်ႈ ဢၢႆယၢၵ်ႈ ဢီႈသင်ဢႃႈ မိူဝ်ႈလႂ်ပေႃႈၵေႇႁဵတ်းၼႆႉ တင်းပေႃႈၵေႇႁဝ်းဢွၼ်ၵၼ်မိူဝ်းၼႆႉ မိူဝ်ႈလႂ်ဢႃႈ မိူဝ်ႈလႂ်ပေႃႈၵေႇဝႃႈ ၶႃႈၵႂႃႇမၢၵ်ႇႁိၼ်လုၵ်ႈၼိုင်ႈ မႃးဝႆႉၼႂ်းၵွင်ၽိုၼ်းၼၼ်ႉ ၽိုၼ်လပ်းသိင်ႇမႃး လႅင်းဢႃႇၸဵင်ႇပဵၼ်သင်ၶႃႈ မွၵ်ႇပေႃႈၵေႇႁဝ်း မိူဝ်းၸွမ်းပေႃႈတူႉ မိူဝ်းၵႂႃႇတူၺ်းၶႃႈလူး တႄႉႁႃႉ ဢၢႆယၢၵ်ႈတႄႉၶႃႈဢေႃႈ။ ပေႃႈၵေႇၵေႃႈလူင်းမႃးၼႃႇ ပေႃႈၵေႇၵေႃႈထဝ်ႈဢႃႈ တီႈမၢၼ်ႇတႃ ယိပ်းၶွၼ်ႈၸဝ်ႈ ၸဝ်ႈတုၵ်ႉ တုၵ်ႉလူင်းမႃးၸွမ်းလင်ပေႃႈတူႉ။ ၵူၼ်းၼႂ်းဝၢၼ်ႈၼၼ်ႉ ႁိူၼ်းမီးသၢမ်သီႇပၢၵ်ႇ တင်းၼမ်မၼ်း ၸဵမ်မိူင်းၼႃႉၼႆႉၼႃႇ ၼမ်ၼႃႇ ၸဵမ်မိူင်းၼႃႉၼႆႉ မိူင်းၸၢင်ႉၼႆႉၵေႃႈ မီးယူႇသၢမ်သီႇပၢၵ်ႇလူး။ ၽႂ်ၵေႃႈဝႃႈ ပေႃႈတူႉၶဝ်တႄႉ မိူဝ်းတူၺ်းဢႃႈ ဢၢႆလၢၵ်ႈမၼ်း မၢၵ်ႇႁိၼ်သႅင်မႃး မၢၵ်ႇႁိၼ်လူင်မႃး ႁိုဝ်လႅင်းဢႃႈ ၸိုဝ်ႈၸဝ်ႈၵဝ်ႇ မၢၵ်ႇႁိၼ်သႅင်ၵေႃႈဢမ်ႇႁူႉ ၶဝ်ဢွၼ်ၵၼ်မိူဝ်းလႄႈ ဢွၼ်ၵဝ်မိူဝ်း မိူဝ်း မိူဝ်းၸဵမ်ၵျူဝ်ႇမိူဝ်းၼႃႇ ပေႃးၸဵမ်ၵျူဝ်ႇမိူဝ်း ဢဝ်ၶဝ်ႈၵႂႃႇၼႂ်းသူၼ်ဢယၢင်ႈၵမ်းၼႆႉ ၼႂ်းသူၼ်ပဵၼ်ၶဝ်ႈၵႂႃႇမူတ်းမူတ်း။ ပေႃးၶဝ်ႈၵႂႃႇယဝ်ႉ ပေႃႈတူႉၵႂႃႇ ၵဝ်ဢယၢၵ်ႈ ဢယၢၵ်ႈ ဢီႈသင်ၶႃႈ ပေႃႈတူႉႁဝ်းၼႆႉ မၢၵ်ႇႁိၼ်မၼ်းမီးလႄႈ ဢေႃႈ မီးၼႂ်းၸဝ်ႈၵွင်ၽိုၼ်းၶႃႈၼႆႉ ဢဝ်ၶွၼ်ႉၵႂႃႇၶီႇ ပေႃးၶီႇ မၢၵ်ႇႁိၼ်ၼၼ်ႉ ႁိုဝ်လႅင်းဢႃႈၸဵင်ႇဢဝ်ၼႃႇ လႅင်းဢႃႈၸဵင်ႇ လႅင်းဢႃႈ ၼႂ်းၸဝ်ႈၵွင်ၽိုၼ်းမၼ်းဝႃႈ ႁိူဝ်ႉ မၢၵ်ႇႁိၼ်ၼႆႉ တေပႅၵ်ႇၼႃႇမႃးၼႆႉ မၼ်းတေသမ်ႉမႃး ပေႃႈၵေႇၼႆႉ မၢၵ်ႇႁိၼ်ၼႆႉၼႆႉ ပေႃႈၵေႇယဝ်ႉမႃး ၵဝ်ထၢင်ႇ ပေႃႈၵေႇယဝ်ႉမႃး ၵဝ်ၶႃႈထၢင်ႇမၢၵ်ႇႁိၼ်ၼႆႉ ဢမ်ႇၸႂ်ႈလၢႆးၶႃႈ ပေႃႈၵေႇႁဝ်း တၢင်းမိူင်းတႆးဝႃႈ ဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇယူႇၼၼ်ႉၼႃႇၼႃႇ ဢမ်ႇၸႂ်ႈလၢႆးမၼ်းၶႃႈ။ တေသင်ၵေႃႈႁူႉ ဢမ်ႇၸႂ်ႈလၢႆးမၼ်းၶႃႈ။ ပေႃးဝႃႈၼၼ်လႄႈ ပေႃႈတူႉမႃးႁိုဝ်လႃႇ မၼ်းဢမ်ႇၸႂ်ႈလၢႆးမၼ်းသင် မၼ်းဢမ်ႇၶိုၼ်ႈယူႇသင် မၼ်းၸႂ်ႈတႄႉမၼ်းဝႃႈ ၸႂ်ႈသင်ၶႃႈ ပေႃႈတူႉႁဝ်း မၢၵ်ႇႁိၼ်ၽိူဝ်ႉ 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 သၢမ်ၵမ်းၼႃႇ။ ပေႃးၽိူဝ်ႉ ၽိူဝ်ႉၼႆ ၸႂ်ႈလႆႈၵူၼ်းၼႃႇ ၵူၼ်းၼႃႇ ပိုတ်ႇ ၼႆႉ လႅၼ်ႈၽႃႇႁူဝ်ၽႃႇႁိူၼ်းၵဝ် ၽႃႇမိူင်းၽႃႇၵဝ် လုၵ်ႉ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  လႅၼ်ႈပၢႆႈ ၸိုဝ်ႈထုင်ႉလူင်မိူဝ်းၵႂႃႇ ၸူးႁေႃၸူးႁိူၼ်းၵဝ်ဢလူဝ်း ၶမ်ႈၽွင်ႈၵေႃႈလုမ်း ၶမ်ႈၽွင်ႈၵေႃႈလုၵ်ႉ ၽႃႇႁူဝ်ၽႃႇႁိူၼ်းမႃး ႁဝ်ႇပၼ်ႇမိူင်းၵႂႃႇၸိုင် ၽိူဝ်ႉၼႆႉၵူၼ်းၼႃႇမႃး ၼေႃႈ ပဵၼ်ၽႂ်ၼႆႉ မၢၵ်ႇႁိၼ်ၽိူဝ်ႉပဵၼ်ၽႂ် မီးၵႃႈလၢႆလၢႆ ဢၼတ်ႉတၼၼ်ႉ ဢဝ်ႁဵတ်းဢတ်ႉတ လႅၼ်ႈပၢႆႈဢတ်ႉတၼႃႇ လႅၼ်ႈပၢႆႈဢၼတ်ႉတ ဢၼတ်ႉတၼႆႉ ၵူၼ်းၼႃႇၼႃႇ ဢမ်ႇၸႂ်ႈတိၼ်ၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈလုၵ်ႈၵဝ် ဢမ်ႇၸႂ်ႈမေးၵဝ် မိူၼ်ၼင်ႇသႅင်လႅင်ပရမႃႇလူင်ၼၼ်ႉၼႃႇ ဢၼ်ဢယၢၵ်ႈဢဝ်မႃးၼၼ်ႉၼႃႇ ဢၼတ်ႉတ ၵူၼ်းၼႃႇ ၵူၼ်းၼႃႇ ၶႂ်ႈလႅၼ်ႈပၢႆႈလီလီ ၸဵပ်းၸဵပ်းဢႃႈလူၺ်း ၼမ်ႉတႃပေႃးလႆ ၵူဝ်တႃႇၸဝ်ႈဢိူၺ်း ၵူဝ်ၵမ်ႇမထၢၼ်းဝိပသ်သၼႃႇ ၵဝ်ၵႂႃႇႁဵတ်းထႅင်ႈယဝ်ႉၼႆႉ မိူၼ်ဢယၢၵ်ႈ မိူၼ်ၼင်ႇၸုမ်းၶဝ်ၸိူဝ်းၼၼ်ႉ ၵႂႃႇဢယၢၵ်ႈၵၼ် ဢယၢၵ်ႈၵၼ် ၵူဝ်ၼႃႇယဝ်ႉၼႃႇ ပေႃးမၢၵ်ႇႁိၼ်ၽိူဝ်ႉ မၢၵ်ႇႁိၼ်ၽိူဝ်ႉၼႆႉ ၵႃႈပဵၼ်ၵူၼ်းမိူင်း ၵူၼ်းႁဝ်းၼႆႉၼႃႇ ပေႃးၵႄႇဝႃႈဢမ်ႇလီၼႆ ၵူၼ်းၼႆႉဝႃႈဢမ်ႇလီမူတ်း၊ ပေႃးတူၺ်းဝႃႈဢမ်ႇလီၵေႃႈ ၵႃႈတင်ႈဢၼ်တေပေႃးၵႄႇၵႂႃႇ ၵူၼ်းၼႆႉဝႃႈပဵၼ်ဢၼ်ဢမ်ႇလီမူတ်း။ ပေႃးဝႃႈမုၼ်ၸဝ်ႈဝႃႈပဵၼ်ဢၼ်လီဢၼ်ၸီႉဢၼ်ၸႂ်ႈၼႆ ၵူၼ်းၼႆႉဝႃႈတေပေႃးၵႄႇပဵၼ်ဢၼ်လီဢၼ်ၸႂ်ႈမူတ်း။ ဢိင်ပိုင်ႈမုၼ်ၸဝ်ႈမူတ်းမူတ်း၊ ပေႃးမုၼ်ၸဝ်ႈဝႃႈၸႂ်ႈ ၸိုင်ဝႃႈၸႂ်ႈမူတ်းမူတ်း၊ ပေႃးမုၼ်ၸဝ်ႈဝႃႈၽိတ်း ၸိုင်ဝႃႈၽိတ်းမူတ်းမူတ်း။ ပဵၼ်ထုင်းသႃႇမၼ်းယဝ်ႉၼႃႇ။ မိူဝ်ႈၵူၼ်းၼႆႉ ဢၼ်ၼႃႇႁေႃးၽိတ်းၼၼ်ႉ မီးၽႂ် ၼိုင်ႈ ၶုၼ်၊ သွင် ၸဝ်ႈမုၼ်၊ သၢမ် ၸေးလေး၊ သီႇ သရႃႇ။ မီးၶဝ်သီႇၵေႃႉ။ ၶဝ်သီႇၵေႃႉၼႆႉ ပေႃးမႃးႁူပ်ႉလႆႈ သမ်ႉမီးၶုၼ်ၼႆႉ ၸဝ်ႈမုၼ်၊ ၸဝ်ႈမုၼ်ထၢၵ်ႈဢမ်ႇထၢၵ်ႈ၊ ၸဝ်ႈမုၼ်ဢမ်ႇထၢၵ်ႈၵၼ်ၼႆႉ ႁေႃးၽူႈၵွၼ်းၵျွင်း ပဵၼ်ပေႃႈတူႉမိူဝ်ႈၵႆႈၼၼ်ႉယဝ်ႉ။ ၸဝ်ႈမုၼ်ထၢၵ်ႈၵၼ်မႃးသင် ၸေးလေးလႄႈ သရႃႇ ၼႆႉၸဝ်ႈမုၼ်ထၢၵ်ႈ။ ၼႂ်းၶဝ်သီႇၵေႃႉၼႆႉ ၸၢင်ႈဢဝ်ပဵၼ်ၽိတ်း ဢဝ်ၽိတ်းၼႃႇ၊ ဢၼ်ဢဝ်ၽိတ်းၼႆႉပဵၼ်ၶဝ်။ ၼႆႉ ပေႃႈၵႄႇၼႆႉ ပဵၼ်ၶုၼ်ၼႃႇ၊ ပေႃႈတူႉႁႂ်ႈပဵၼ်ၸဝ်ႈမုၼ်။ ၶႃသွင်ၵေႃႉၼႆႉ ဢဝ်ပဵၼ်ၽိတ်း ႁဵတ်းႁိုဝ် ဢဝ်ၽိတ်း မႄႈၼႃႇ ၵူၼ်းၵေႃႉၼိုင်ႈ ၵူၼ်းၼႂ်းဝၢၼ်ႈၼႂ်းသူၼ်ၶဝ် တင်းသဵင်ႈတင်းလူင် မုၼ်ပေႃႈမုၼ်ဝႃႈ မႃးလႄႈ မိူဝ်ႈၼႆႉ မႃးဢုပ်ႇၵၼ်တီႈၵျွင်း။ ပေႃးမႃးဢုပ်ႇ ပေႃႈမုၼ်လၢတ်ႈၵႂႃႇ ႁဝ်းလူဝ်ႇႁဵတ်းၸိူင်ႉၼႆ ႁဝ်းလူဝ်ႇႁဵတ်းၸိူင်ႉၼၼ်၊ ပေႃးႁဵတ်းၸိူင်ႉၼႆလီ ပေႃးႁဵတ်းၸိူင်ႉၼႆၽိတ်း မႃးလၢတ်ႈၼႆၼႃႇ။ ၵေႃႉၼိုင်ႈ မီးၺၢၼ်ႇပိင်ႇၺႃႇ ၶႂ်ႈဝႃႈ ပေႃႈတူႉလၢတ်ႈၼၼ်ႉ ဢမ်ႇၸႂ်ႈဢၢႆႈ ဢမ်ႇၸႂ်ႈမႂ်း ဢၼ်ၶဝ်ၵိုတ်းတႄႉ တင်းၼမ်တင်းမူတ်းတင်းပဵၼ် မႂ်းယႃႇပေမေႃးဢၢႆႈဢိူဝ်ႈ။ ပေႃႈမုၼ်ႁဝ်း တီႈဝၢင်းမွၵ်ႇယႃႈ ၶဝ်ႈတႄႇၶဝ်ႈမႂ်း ယႃႇပေၶတ်း ၸိုဝ်ႈဢိူဝ်ႈ ၸိုဝ်ႈဢိူဝ်ႈ တေႁပ်ႉတိၵ်းတိၵ်း ၸိုဝ်ႈဢမ်ႇၸိုဝ်ႈၵေႃႈ ဢမ်ႇၸိုဝ်ႈ ဢမ်ႇလႆႈထၢင်ႇၶတ်းမၼ်း။ ပေႃးပေႃႈၵႄႇၼၼ်ႉဝႃႈ ႁဵတ်းၼၼ်ႁဵတ်းၼႆ ၵေႃႉဝႃႈ ဢမ်ႇၸိုဝ်ႈဢမ်ႇၸႂ်ႈယူႇ ဢမ်ႇၸိုဝ်ႈဢမ်ႇၸႂ်ႈယူႇမႃး ၵေႃႉသမ်ႉၸွပ်ႇမႃး ပေႃႈၵႄႇႁဝ်းၼၼ်ႉ ၶုၼ်ၼႃႈဝၢၼ်ႈႁဝ်း ယႃႇပေထၢင်ႇၶတ်း ၵႂႃႇတိၵ်းတိၵ်းၼႃႇ။ ပေႃးသရႃႇၼၼ်ႉဝႃႈ လူဝ်ႇႁဵတ်းၼၼ်ႁဵတ်းၼႆ သရႃႇၼၼ်ႉဝႃႈ လူဝ်ႇတႆႈတဵၼ်းယၼႃႇတီႇပမ်ႇ ပေႃးဝႃႈတႆႈတဵၼ်းယၼႃႇတီႇပမ်ႇ မႂ်းမီးသုၼ်ႇမီးလၢပ်ႈ မႂ်းလႆႈငိုၼ်းလႆႈၶမ်း ဢၢႆႈႁႅမ်ႁိုဝ် ဢမ်ႇၸႂ်ႈယူႇမႃး။ ပေႃးမၼ်းမီးသုၼ်ႇမီးလၢပ်ႈ မၼ်းလူဝ်ႇတႆႈပၼ်ႁဝ်းသင် မၼ်းတႆႈႁဝ်းမၼ်းႁဵဝ်ႈ ဝႃႈၼႆၼႃႇ။ ဢၼ်လူဝ်ႇဢၢႆ မၼ်းလူဝ်ႇမေႃသရႃႇ မူတ်းတီႈတႄႉလူင်ၼၼ်ႉ ၵႂႃႇယဝ်ႉၼႃႇ။ ၵမ်းၼၼ်ႉ ပေႃးၸရေးသမ်ႉဝႃႈ ႁဝ်းလူဝ်ႇလူႇလိၵ်ႈ သုတ်ႉတ မိူင်းပၼ်ႇ ၵူဝ်မႄႈႁဝ်းဢူႈႁဝ်းၶႃႈ ၵႂႃႇတၢႆပဵၼ်ၽဵတ်ႇ လူႇလူႇသုတ်ႉတမွၼ်းထမ်း လူႇလိၵ်ႈသုတ်ႉတ ဢူဝ်းၵႅင်း လူႇလေႃးၵၽႄႇဝူတ်ႈ ၵေႃႉသမ်ႉၶႂ်ႈဝႃႈႁိုဝ် မၼ်းၸႂ်ႈယူႇမႃး လေႃးၵၽႄႇဝူတ်ႈ ပေႃးႁဵတ်းၽိတ်းယဝ်ႉ ၵႂႃႇတႅမ်ႈလိၵ်ႈလူႇ ၸႂ်ႈထုၵ်ႇၸၢၼ်ႇမၼ်း မႂ်းယႃႇမေႃဢၢႆႈၸရေးၼၼ်ႉ ၸိုင်ယႃႇသီႇမႂ်း ၵႂႃႇမူတ်းဢွၼ်ၵၼ်ၸွမ်းၸရေးၵႂႃႇမူတ်းမူတ်း။ ၶဝ်သီႇၵေႃႉၼႆႉ ဢဝ်ႁဝ်းၽိတ်း ၼေႃႈ။ ၵူၼ်းဢဝ်ၽိတ်းၼႆႉ သီႇၵေႃႉ ႁႂ်ႈတွင်းဝႆႉလီလီ။ ၼိုင်ႈ ၶုၼ်၊ သွင် ၸဝ်ႈမုၼ် ဢမ်ႇထၵ်ႉ ၽွင်းဝႃႈ ပေႃႈတူႉ မိူဝ်ႈၵႆႈၼႃႇ။ ၶုၼ်ၼၼ်ႉ ပဵၼ်ပေႃႈၵႄႇ၊ သရႃႇလႄႈ ၸရေး သမ်ႉပဵၼ်မုၼ်ၸဝ်ႈထၵ်ႉ။ ၶဝ်သီႇၵေႃႉၼႆႉ ဢဝ်ၵူၼ်းဝၢၼ်ႈၽိတ်း ၵူၼ်းဝၢၼ်ႈဢွၼ်ႇလႅၼ်ႈပၢႆႈ ပဵၼ်ၽိတ်းၵႂႃႇမူတ်း။ ဢၢႆႈတုၵ်ႉၵတႃႇၵေႃႈ ပေႃးၼၼ်လႄႈ ၵူဝ်ၼႃႇၼႃႇ မၢၵ်ႇၽိတ်းၶႅင်လူင်မၼ်း ဝႅၵ်ႇလူင်ၵႂႃႇ ပိုတ်ႇတုၵ်ႉၵၼ် ပဵၼ်ၼင်ႇၶိုၼ်းယူႇယဝ်ႉ။ ႁဝ်းလႆႈၺႃးမႃးဢၼ်ၼႆႉၼႃႇ ၸႃႉၵႃႇႁရတေႇမႃးတီႈၼႆႈ ယႃႇပေႁႂ်ႈပႃးၼႂ်းၵူၼ်းငိူဝ်ႈသီႇၵေႃႉ။ ပေႃးႁဝ်းပႃးၼႂ်းၵူၼ်းငိူဝ်ႈသီႇၵေႃႉၼၼ်ႉၸိုင် ၼမ်ႉမႃၼမ်ႉၸဵပ်းထႅင်ႈလူင်ၼၼ်ႉမႃး တီႈၼၼ်ႈလႆႈလႅမ်ႉလႆႈၵိၼ်လႆႈသုတ်းလႆႈၺႃးယဝ်ႉ။ ပေႃးႁဝ်းပႃးၼႂ်းတုၵ်ႉပိၺ်ႇၺေႃး ၵူၼ်းဢမ်ႇလီ ၵူၼ်း ၵူၼ်းတုၵ်ႉတိၺ်ႇၺေႃး ပွင်ႇဝႃႈ ဢမ်ႇမီးပိၺ်ႇၺႃႇ၊ ဢမ်ႇမီးပိၺ်ႇၺႃႇၼၼ်ႉ ပဵၼ်ပွင်ႇဝႃႈသင်၊ ပိၺ်ႇၺႃႇၼၼ်ႉ သမ်ႇမႃႇတိတ်ႉထိ ႁၼ်ထမ်းၼႆႉပဵၼ်ဢၼတ်ႉတ၊ ၸႂ်ၸေႇတသိၵ်ႈ ရုပ်ႈၼိပ်ႉပၢၼ်ႇ ပဵၼ်ဢၼတ်ႉတ ၼႆႉႁွင်ႉဝႃႈထမ်းၼႆႉ။ သမ်ႇမႃႇသင်ႇၵပ်ႉပ ႁူႉထမ်းၸႂ်ႈ ႁႃထမ်းၸႂ်ႈ ၶႂ်ႈပဵၼ်သင် ရုပ်ႈ သၺ်ႇၺႃႇ ဝေႇတၼႃႇ သုၺ်ႇၺတ ၼႆႉပဵၼ်ထမ်းၸႂ်ႈ။ ပေႃးႁဝ်းမီးၺၢၼ်ႇပိၺ်ႇၺႃႇသွင်ဢၼ်ၼႆႉ ႁဝ်းလွတ်ႈပဵၼ်ၵႂၢင်ပဵၼ်ၽၢၼ်း၊ ႁဝ်းလွတ်ႈပဵၼ်ဢၢႆငိူဝ်ႈဢီႇငိူဝ်ႈၶဝ် ၼႂ်းၵူၼ်းသီႇၵေႃႉပႃးႁဝ်း။ ပေႃးႁဝ်းဢမ်ႇမီးဢၼ်ၼႆႉၸိုင် ႁဝ်းမီးမိတ်ႉသႃႇတိတ်ႉထိ ႁၼ်ဝႃႈပဵၼ်ၵဝ်၊ မီးမိတ်ႉသႃႇသင်ႇၵပ်ႉပ ႁၼ်ဝႃႈပဵၼ်ၵဝ်၊ မီးဝူၼ်ႉဝႃႈပဵၼ်ၵဝ်၊ မိတ်ႉသႃႇ ဝိၸိၵိတ်ႉသႃႇ သမ်ႉယူႇဝႃႈပဵၼ်ၵဝ်။ ပေႃးမီးသၢမ်ယုမ်ႇၼႆႉ ႁဝ်းၵႂႃႇပဵၼ်ၵႂၢင်ပဵၼ်ၽၢၼ်း ပဵၼ်ဢၢႆၶဝ်သီႇၵေႃႉ ၵူၼ်းငိူဝ်ႈသီႇၵေႃႉၼၼ်ႉယဝ်ႉ။ ၵူၼ်းငိူဝ်ႈသီႇၵေႃႉၼႆႉပဵၼ်ၽႂ်။ ၼိုင်ႈ ဢတ်ႉတတိတ်ႉထိ ႁၼ်ဝႃႈပဵၼ်ၵဝ်မီးၵဝ်၊ သွင် ဝိၸိၵိတ်ႉသႃႇ ယုမ်ႇဝႃႈပဵၼ်ၵဝ်မီးၵဝ် မိုဝ်းၵဝ်ႁူဝ်ၵဝ်၊ သၢမ် သမ်ႉပွင်ႇဝႃႈ ယုမ်ႇဝႃႈပဵၼ်ႁူဝ်ၵဝ် တိၼ်ၵဝ် မိုဝ်းၵဝ်။ သၢမ်ၽိတ်း။ ပေႃးႁႂ်ႈသၢမ်ၽိတ်း လႆႈမႃးသင် လႆႈမႃးၽွၼ်းၽိတ်း။ ၽွၼ်းၽိတ်းမႃး မိတ်ႉသႃႇၵမ်ႇမၼ်ႇတ။ မိတ်ႉသႃႇၵမ်ႇမၼ်ႇတ ႁဵတ်းဢီႈသင် ႁဵတ်းၽိတ်းမူတ်းမူတ်း။ ႁဵတ်းသင်ႁဵတ်းၽိတ်းလႃႇ ၵွပ်ႈပိူဝ်ႈႁၼ်ၽိတ်း ဝူၼ်ႉၽိတ်း ယုမ်ႇၽိတ်းယဝ်ႉလႄႈ ၵႂႃႇႁဵတ်းသင်ၵေႃႈ ႁဵတ်းၽိတ်းတိၵ်းတိၵ်း။ ႁဵတ်းတႃႇၼၵေႃႈ ႁဵတ်းၽိတ်းၼႆႉ ၵႂႃႇလႄႈ တူၺ်းပူၼ်ႉလူး မိူဝ်ႈဝႃး မိူဝ်ႈၸိူင်ႉၼၼ် တႃႇၼၽိတ်းၼၼ်ႉ ၸိင်းယုင်း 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 ဢဝ်လုၵ်ႈဢွၼ်ႇၶဝ်သီႇၶေႃႈ လႅၼ်ႈၵႂႃႇလႅၼ်ႈမႃး ၸႃႉမၢင်ႇၸွင်ႇဢႃႈ။ တႃႇၼၽိတ်းၼၼ်ႉ တႃႇၼသင် ၼိုင်ႈ ၶႂ်ႈပိူၼ်ႈဢၢမ်းပဵၼ်မႃႇၼ၊ သွင် ပေႃးဝႃႈၼႆ ၽိတ်းၸႂ်ပဵၼ်ဢတ်ႉတ။ ၵမ်းၼႆႉ သၢမ် ၶႂ်ႈလႆႈသင်လႃႇ၊ ၶႂ်ႈလႆႈလမ်ႇမူၼ်ႈလမ်ႇၸူဝ်ႈ ၶႂ်ႈသၶႄႉၵၼ် လုၵ်ႈဢွၼ်ႇၵၼ်ႁၢင်ႈလီ လုၵ်ႈၵဝ်ၵေႃႈႁၢင်ႈလီ လုၵ်ႈမႂ်းၵေႃႈႁၢင်ႈလီ မွၵ်ႇပၵ်းပၵ်း သမ်ႉပေႃးလူၼ်ႉပေႃးလီ ပၵ်းပၵ်း ပေႃးငိူဝ်ႈပေႃးဝႆႈ ၼၼ်ႉပဵၼ်လေႃးၽ။ လေႃးၽလႄႈ မႃႇၼၶဝ်ၼႆႉ သမ်ႉမႃးႁႃ ပုတ်ႉထသမ်ႉဝႃႈ သမ်ႇ ဢုတယတိ ဢေႇတိရႃႇတိ သမုတယေႃး သမ်ႇ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼၼ်ႉ ဢုတယတိ ႁဵတ်းႁႂ်ႈပဵၼ်ယူႇယဝ်ႉ။ လေႃးၽ မႃႇၼလႄႈ ဢတ်ႉတ ၶဝ်သၢမ်ၵေႃႉၼႆႉ ၶဝ်သၢမ်တူဝ်ၼႆႉ ၵႂႃႇႁဵတ်းႁႂ်ႈမႃးတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ တႃႇလီသေလၢႆၼၼ်ႉၼႃႇ ဢဵၼ်ႁႅင်းၶဝ် သဵင်ႈငိုၼ်းၵႃႈႁိုဝ်။ ၵမ်ႈၽွင်ႈၼႆႉ လႆႈၶၢႆၶဵဝ်ႁိုဝ် ၵမ်ႈၽွင်ႈလႆႈဢဝ်ၼီႈဢဝ်ၶွတ်ႇႁိုဝ် ၵမ်ႈၽွင်ႈၵႂႃႇၸိၵ်းၵႂႃႇၸီႈ ပေႃးဝၢႆးပွႆးမႃး မိူဝ်းၶၢႆၶဝ်ႈႁိုဝ် ၵႂႃႇႁႃတႅၼ်းပိူၼ်ႈ။ ၵမ်ႈၽွင်ႈမီးဝူဝ်းၶၢႆဝူဝ်း ၽွင်ႈမီးၵႂၢႆးၶၢႆၵႂၢႆး ၵေႃႈဝႃႈတႅၼ်းၼီႈ ဢၼ်ၵႂႃႇၸိၵ်းမႃးၼႂ်းသဵင်ႈၼႂ်းလၢၼ်ႉ ၸိူဝ်းမႃးလဵင်ႉမိူဝ်ႈပွႆးထၢင်ႇလွင်းၼၼ်ႉ ပဵၼ်ၼီႈပဵၼ်ၵွၼ်ႇ။ ၼၼ်ႉပွင်ႇဝႃႈသင်။ တၼ်ႇႁႃႇ တၼ်ႇႁႃႇပဵၼ်ၽႂ်။ ဢတ်ႉတ ဝႃႈပဵၼ်ၵဝ် ပဵၼ်လုၵ်ႈၸၢႆးၵဝ် ၵဝ်လူဝ်ႇႁဵတ်းထၢင်ႇလွင်း ပဵၼ်ၵဝ်တိၵ်းတိၵ်း ပဵၼ်လုၵ်ႈ ပဵၼ်လၢၼ်ၵဝ် ၵဝ်လူဝ်ႇႁဵတ်းထၢင်ႇလွင်း ႁႂ်ႈပဵၼ်ၵဝ် ထၢင်ႇလွင်းႁႂ်ႈပဵၼ်ၵဝ် ဢၼ်လူဝ်ႇႁဵတ်းၵေႃႈႁႂ်ႈပဵၼ်ၵဝ် ဢၼ်လူဝ်ႇႁႂ်ႈပဵၼ်လေႃးၽ ဢၼ်ႁဵတ်းႁႂ်ႈပဵၼ်ၵဝ် လေႃးၽလႄႈ ဢတ်ႉတတိၵ်းတိၵ်း မႃႇၼလႄႈ ဢၼ်ႁႂ်ႈပိူၼ်ႈယွင်ႈပိူၼ်ႈဢၢင်ႈ ႁႂ်ႈပဵၼ်မႃႇၼ။ မီးယူႇၼႂ်းၶဝ်သၢမ်ဢၼ်ၼၼ်ႉ။ ပေႃးၶဝ်ၼႂ်းသၢမ်ဢၼ်ၼၼ်ႉ တေၵႂႃႇႁူပ်ႉထူပ်းၺႃးဢၼ်လႂ် ပဵၼ်ယဝ်ႉလု တၢႆယဝ်ႉၵိူတ်ႇ။ ပေႃးတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢၼ်ၼၼ်ႉႁွင်ႉဝႃႈ ဢၼိၵ်ႉၸ။ ပဵၼ်ယဝ်ႉလု လုယဝ်ႉပဵၼ် ႁွင်ႉဝႃႈ ဢၼိၵ်ႉၸ။ ပဵၼ်ယဝ်ႉလု လုယဝ်ႉပဵၼ် ဢၼ်ၼႆႉဢမ်ႇဝႃႈလႆႈႁင်းမၼ်း သမ်ႉမႃးပဵၼ်သင် မႃးပဵၼ်တုၵ်ႉၶၶၢၼ်ၸႂ်။ ၶၢၼ်ၸႂ်လုၵ်ႉတီႈလႂ်မႃး လုၵ်ႉတီႈ ပဵၼ်ယဝ်ႉလု လုယဝ်ႉပဵၼ် တၢႆယဝ်ႉၵိူတ်ႇ ယဝ်ႉၵိူတ်ႇ လုၵ်ႉတီႈၼၼ်ႈမႃး။ ဢၼ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ပဵၼ်ယဝ်ႉလု လုယဝ်ႉပဵၼ် လုၵ်ႉတီႈလႂ်မႃး လုၵ်ႉတီႈဢတ်ႉတလႄႈ မႃႇၼ လေႃးၽ ၶဝ်သၢမ်တူဝ်ၼၼ်ႉမႃး။ ပေႃးဝႃႈဢမ်ႇမၢင်ႉလႆႈ ဢတ်ႉတလႄႈ မႃႇၼ လေႃးၽ လႄႈ သၢမ်တူဝ်ၼႆႉၸိုင် တႃႇတေ ယႃႇပေယွၼ်းၼိပ်ႉပၢၼ်ႇၵတ်းယဵၼ် ယွၼ်းဢမ်ႇယွၼ်းၵေႃႈ မၼ်းပူၼ်ႉ။ ပုတ်ႉထၸဝ်ႈဝႃႈႁိုဝ် ၼ ဝိဇ္ဇတိ ဢေႇတိရႃႇတိ ဢဝိဇ္ၸႃႇ။ ထမ်းဢၼ်ၸိုဝ်ႈယူႇၼၼ်ႉဢမ်ႇႁူႉ၊ ထမ်းဢၼ်မီးယူႇၼၼ်ႉဢမ်ႇႁၼ်။ ထမ်းဢၼ်ၸိုဝ်ႈပဵၼ်ဢၼ်လႂ် ပဵၼ်ဢၼတ်ႉတ၊ ထမ်းဢၼ်မီးပဵၼ်ဢၼ်လႂ် ပဵၼ်ၼိပ်ႉပၢၼ်ႇ။ သွင်ဢၼ်ၼႆႉ ဢမ်ႇႁူႉဢမ်ႇႁၼ်။ ပေႃးဢမ်ႇႁူႉဢမ်ႇႁၼ် သမ်ႉမႃးယွၼ်းၼိပ်ႉပၢၼ်ႇ ယႃႇပေယွၼ်း။ ယွၼ်းဢမ်ႇယွၼ်း ႁဵတ်းသင်ဢႃႈ မၼ်းဢမ်ႇလႆႈ၊ ႁဵတ်းသင်မၼ်းဢမ်ႇလႆႈ။ ၵွပ်ႈပိူဝ်ႈဢမ်ႇႁူႉလႄႈ ဢမ်ႇႁၼ် တေႁိုဝ်ဢဝ်။ ဢဝ်မႃးတူၺ်းလူး ဢၼ်ဢမ်ႇႁူႉဢမ်ႇႁၼ် ၼႂ်းၵမ်ႇၽႃႇလေႃးၵၼႆႉ ဢဝ်မႃးၼႄ၊ ဢဝ်မႃးမိူဝ်ႈၼႆႉၵေႃႈလီ၊ မႃးၼႄမိူဝ်ႈၼႆႉၶႅၼ်းလီ။ ဢမ်ႇႁူႉလႄႈဢမ်ႇႁၼ်ၼၼ်ႉ မၵ်ႉၽူဝ်ႇၼိပ်ႉပၢၼ်ႇ ၵႂႃႇယူႇၼၼ်ႉ မိူၼ်ၼင်ႇၼၼ်။ ဢၼ်ဢမ်ႇႁူႉလႄႈဢမ်ႇႁၼ်ၼၼ်ႉ တႃႇတေၵႂႃႇလႆႈမၵ်ႉၽူဝ်ႇၼိပ်ႉပၢၼ်ႇၼႆႉ ႁဝ်းဢမ်ႇၸၢင်ႈႁဵတ်းလႆႈ။ ၼိပ်ႉပၢၼ်ႇဝႃႈ မီးလၢႆၼိပ်ႉပၢၼ်ႇ။ ၼိပ်ႉ တၼ်ႇႁႃႇၼႆႉ တိၵမ်ႇမတိ ဢေႇတေၼႃႇတိ ၼိပ်ႉပၢၼ်ႇၼၼ်ႉ။ တၼ်ႇႁႃႇၼႃႇ လေႃးၽ မႃႇၼ ဢတ်ႉတ ၼိၵ်ႉၵမတိ ဢွၵ်ႇၶၢမ်ႈပူၼ်ႉၵႂႃႇယဝ်ႉယဝ်ႉ။ ဢေႇၸေႇၼႃႇတိ ၵွပ်ႈပိူဝ်ႈမၼ်းဢွၵ်ႇၶၢမ်ႈပူၼ်ႉဢတ်ႉတ ဝႃႈပဵၼ်ၵဝ်မီးၵဝ် လေႃးၽဝႃႈၵဝ်မီး လေႃးၽသမ်ႉၶႂ်ႈလႆႈ ၶၢမ်ႈပူၼ်ႉၵႂႃႇသၢမ်ဢၼ်လႆႈ ၼိပ်ႉပၢၼ်ႇၼၼ်ႉ ၸိုဝ်ႈဝႃႈၼိပ်ႉပၢၼ်ႇယဝ်ႉယဝ်ႉ။ ၼိပ်ႉပၢၼ်ႇဝႃႈမီးၵႃႈလႂ် ၽႂ်ၶၢမ်ႈလႆႈလေႃးၽ မႃႇၼ ဢတ်ႉတ တိတ်ႉထိ မိူဝ်ႈလႂ်ၵေႃႈ မၼ်းၽႅဝ်ၼိပ်ႉပၢၼ်ႇမိူဝ်ႈၼၼ်ႉယဝ်ႉယဝ်ႉ ပွင်ႇဝႃႈၼႆ။ ၵမ်းၼႆႉ ဝႃႇရ ၸေႇၼႃႇတိ ဢေႇၸေႇၼႃႇတိ ၼိပ်ႉပၢၼ်ႇၼင်ႇ ဝႃႇရ ဢၼ်မႃးပွင်ႇဝႃႈ ဢတ်ႉတလႄႈ မႃႇၼ လေႃးၽၼၼ်ႉ ပိၼ်ႇပႆႇပူႇတၢႆ ၶၢႆႉတႅၼ်းၵၼ် ၵႂႃႇၵႂႃႇမႃးမႃးယူႇ။ ပေႃးမႃႇၼၵိူတ်ႇ ဢတ်ႉတလပ်း၊ ဢတ်ႉတၵိူတ်ႇ မႃႇၼလပ်း၊ ပေႃးမႃႇၼၵိူတ်ႇ ၽႃႇၼႆႉ ပိၼ်ႇပႆႇပူႇလၢႆၵၼ် ၵႂႃႇၵႂႃႇမႃးမႃး ၼႂ်းၶၼ်ႇထႃႇ တူၼ်တူဝ် ၽီၵူၼ်း သၢင်ၸင်းသဵင်ႈ ၸိုဝ်ႈဝႃႈ ဝႃႇရ။ ဢၼ်ဢတ်ႉတ မႃႇၼ တိတ်ႉထိ ပိၼ်ႇပႆႇပူႇလၢႆ ၶၢႆႉၵႂႃႇမႃးမႃး ၼႂ်းၶၼ်ႇထႃႇ တူၼ်တူဝ်ႁဝ်းၼၼ်ႉ ၸိုဝ်ႈဝႃႈ ဝႃႇရ ဝႃႇရ ဝႃႇရ။ ပေႃးဝႃႈပူၼ်ႉၵႂႃႇ ဢၼ်ၼၼ်ႉ ၸိုဝ်ႈဝႃႈ ၼိပ်ႉပၢၼ်ႇ ၼိပ်ႉပၢၼ်ႇ ဝႃႇရ ၼေႃႈ။ ဝႃႇရ ၼိၵ်ႉၵမတိ ၼိပ်ႉပၢၼ်ႇၼႃႇ။ ဝႃႇရ ပွင်ႇဝႃႈ ပူၼ်ႉဢတ်ႉတ တိတ်ႉထိ လႄႈ ပိၼ်ႇပႆႇပူႇလၢႆ ၶၢႆႉၵၼ် ၵႂႃႇၵႂႃႇမႃးမႃး။ ပေႃးဢတ်ႉတၵိူတ်ႇ ဝိသိၸႃႇၵိူတ်ႇ၊ ပေႃးဢတ်ႉတလပ်း ပေႃးႁႂ်ႈပဵၼ်ဢၼ်လႂ်ၵိူတ်ႇ၊ မိတ်ႉသႃႇသင်ႇၵပ်ႉပၵိူတ်ႇ၊ မၼ်းမိတ်ႉသႃႇသင်ႇၵပ်ႉပၵိူတ်ႇ ဝူၼ်ႉၽိတ်း ဝူၼ်ႉၽိတ်းၵိူတ်ႇ ယုမ်ႇၽိတ်း ႁႂ်ႈၵိူတ်ႇ။ ဢၼ်ၼႆႉ ၸိုဝ်ႈဝႃႈ ဝႃႇရတၼ်ႇႁႃႇ ဝႃႇရတၼ်ႇႁႃႇ။ ၵမ်းၼႆႉ ဢမတ်ႉတေၼ ဢမတ်ႉတေၼ ဢေႇတေႇၼႃႇတိ ဢၼတ်ႉတေၼ ဢေႇတေႇၼႃႇတိ ၼိပ်ႉပႃႇၼံ။ ဢၼတ်ႉတေၼႃႇတိ ဢၼ်မႃး ပွင်ႇဝႃႈ ဢမတ်ႉတေၼႃႇတိ ပွင်ႇဝႃႈ ဢမ်ႇတၢႆ၊ ဢေႇတေႇၼႃႇတိ ၵွပ်ႈပိူဝ်ႈမၼ်းဢမ်ႇတၢႆလႄႈ ဢမတ်ႉတံ ပွင်ႇဝႃႈ ဢမတ်ႉတၼိပ်ႉပၢၼ်ႇ တီႈဢမ်ႇတၢႆ။ ၼိပ်ႉပၢၼ်ႇၼႃႇ ပေႃးဝႃႈ ၸတ်းၵႂႃႇၸတ်းမႃး မၼ်းမီးၵႃႈလႂ် မီးၵႃႈလႂ် ပွင်ႇဝႃႈ ဢထႃႇၼံ၊ ဢထႃႇၼ ပွင်ႇဝႃႈ ဢမ်ႇမီးတီႈ။ မၼ်းၵိူတ်ႇမိူဝ်ႈလႂ်မႃး ဢၵႃႇလိၵ ဢၵႃႇလိၵေႃးၼႃႇ ဢမ်ႇမီးၶိင်ႇမီးၶၢဝ်း ဢမ်ႇမီးၽွင်းယၢမ်း ဢမ်ႇမီးၵၢၼ် ပဵၼ်ၼိပ်ႉပၢၼ်ႇ။ ပေႃးယင်းမီးၶိင်ႇမီးၶၢဝ်းမီးၵၢၼ်ယူႇ ဢမ်ႇၸႂ်ႈၼိပ်ႉပၢၼ်ႇ ပဵၼ်ၶွင်ဢတ်ႉတ။ ပေႃးယင်းမီးတီႈမၼ်းယူႇ ဢမ်ႇၸႂ်ႈၼိပ်ႉပၢၼ်ႇ ပဵၼ်ၶွင်ဢတ်ႉတ။ ဢတ်ႉတ ဢၼတ်ႉတ၊ ဢတ်ႉတၼႃႇ မီးတီႈမၼ်း မီးၶိင်ႇယၢမ်းၶၢဝ်းမၼ်း တီႈၵိူတ်ႇမႃး ႁွင်ႉဝႃႈဢတ်ႉတ။ ဢၼတ်ႉတ ဢၼ်ဝႃႈၼၼ်ႉ ဢမ်ႇမီးတီႈ ၵိူတ်ႇတီႈၼၼ်ႈၼႆႉ ၵိူတ်ႇတီႈၼႆႈ ဢၼ်ဝႃႈဢမ်ႇမီး၊ ၵိူတ်ႇတီႈမိုဝ်းၵေႃႈဢမ်ႇမီး ၵိူတ်ႇတီႈၶႃၵေႃႈဢမ်ႇမီး၊ ၵွပ်ႈပိူဝ်ႈဢမ်ႇမီးၶႃမီးမိုဝ်းလႄႈ မၼ်းၸင်ႇပဵၼ်ဢၼတ်ႉတ။ ၵိူတ်ႇတီႈပုၼ်ႉၼႆႉ ၵိူတ်ႇတီႈၼႆႈ ဢမ်ႇမီး။ ဢၼ်ၼၼ်ႉၸိုဝ်ႈဝႃႈ ဢမ်ႇမီးတီႈ။ ၵမ်းၼႆႉ မိူဝ်ႈၽုၵ်ႈၼႆႉ မိူဝ်ႈၽုၵ်ႈ မိူဝ်ႈႁိုဝ်း ၶိင်ႇၼၼ်ႉယၢမ်းၼႆႉ မၼ်းၵေႃႈဢမ်ႇမီး။ မၼ်းႁဵတ်းႁႂ်ႈၵိူတ်ႇလႃႇၼႆႉ မၵ်ႉၵိူတ်ႇၶိင်ႇလႂ်ၵေႃႈ မၼ်းၵိူတ်ႇၶိင်ႇၼၼ်ႉ။ မၵ်ႉဢၼ်မႃးသမ်ႉပဵၼ်သင်၊ မၵ်ႉဢၼ်မႃးပွင်ႇဝႃႈ ၸေႇတေႃးဝိမုတ်ႉ၊ ၸေႇတေႃးဝိမုတ်ႉ ပွင်ႇဝႃႈ မီးၸႂ်မၼ်း ၸႂ်မၵ်ႉဢၼ်ၼိုင်ႈဢၼ်လဵဝ်ၵူၺ်း။ ၸႂ်တင်းမူတ်းတင်းပိတ်း မီးယူႇ 89 သဵၼ်ႈ။ ၸႂ် 89 သဵၼ်ႈ ၸႂ်သေႃးတႃႇပတ်ႉတိမၵ်ႉ မၼ်းဢမ်ႇၵႂႃႇႁဵတ်းၵေႃႉၽႂ် ဢမ်ႇၵႂႃႇယူႇလူၺ်ႈၽႂ်။ ၸေႇတသိၵ်ႈ မီး 52၊ ၸႂ်သေႃးတႃႇပတ်ႉတိမၵ်ႉ ၵေႃႈဢမ်ႇဢဝ်သေသဵၼ်ႈ၊ ၸိုဝ်ႈမၼ်းဝႃႈ ၸေႇတေႃးဝိမုတ်ႉ။ မၼ်းၼၼ်ႉ ၵိူတ်ႇၶိုၼ်ႈမႃးယဝ်ႉ တတ်းဢတ်ႉတ၊ ဢၼ်တတ်းဢတ်ႉတၵေႃႈပဵၼ်မၼ်း မၵ်ႉၵေႃႈပဵၼ်မၵ်ႉ၊ မၵ်ႉႁႂ်ႈမွင်ဝႃႈၵႃႈ၊ တတ်းႁႂ်ႈမွင်ဝႃႈ ပွင်ႇဝႃႈပၺ်ႇၺႃႇ။ ဢၼ်ၵႃႈၼၼ်ႉပဵၼ်မၵ်ႉ၊ ပၺ်ႇၺႃႇၵေႃႈ တတ်းဢတ်ႉတ၊ ဢတ်ႉတၵေႃႈ ပေႃးဢတ်ႉတၶၢတ်ႇတၢႆၵႂႃႇယဝ်ႉ ပွင်ႇဝႃႈၵႂႃႇ၊ ပေႃးၵႂႃႇ ၵႂႃႇၵၼ်လႂ်၊ မၵ်ႉၵၼ်ၵေႃႈၵႂႃႇ၊ ပၺ်ႇၺႃႇၵေႃႈတတ်း၊ ႁွင်ႉဝႃႈမၵ်ႉၺၢၼ်ႇ ပဵၼ်တူဝ်လဵဝ်ၵၼ်။ ပေႃးမၵ်ႉၺၢၼ်ႇ မၵ်ႉၵေႃႈတတ်းဢတ်ႉတယဝ်ႉ ၵႂႃႇ ၵႂႃႇၵၼ်လႂ်ၼႃႇ ၵႂႃႇၵၼ်လႂ်။ ပေႃးၼႆ ထမ်ႇမ ပၺ်ႇၺႃႇဝိမုတ်ႉ၊ ပၺ်ႇၺႃႇဝိမုတ်ႉၵေႃႈ ပဵၼ်ၸႂ်သေႃးတႃႇပတ်ႉတိၽူၼ်၊ ၸႂ်သေႃးတႃႇပတ်ႉတိၽူၼ် ၼၢင်းဝိသႃႇၶႃႇၶဝ်ၼၼ်ႉ ပၺ်ႇၺႃႇၼႃႇ မီးယူႇတီႈၼႂ်းမိူင်းၵူၼ်းၼႃႇ၊ မီးၵႃႈႁိုဝ် ပၺ်ႇၺႃႇမိူင်းၵူၼ်း မီးသီႇပိူင် မီးသီႇဢၼ်။ ဢၼ်ၼႆႉ ၼႂ်းမိူင်းသၢင်ၶႃႈ မီးၵႃႈႁိုဝ် ပၺ်ႇၺႃႇမိူင်းသၢင်ၶႃႈ မီးယူႇၵဝ်ႈဢၼ်၊ တင်းမူတ်း ပၺ်ႇၺႃႇမီး 13။ ၼႂ်း 13 ၼၼ်ႉ ၸႂ်သေႃးတႃႇပၼ်ႇၼႆႉ ဢမ်ႇႁပ်ႉဢဝ်သေဢၼ်။ ၸႂ်သေႃးတႃႇပတ်ႉတိၽူၼ်ၺၢၼ်ႇ၊ ၺၢၼ်ႇၵေႃႈပဵၼ်မၼ်း ၽူၼ်ၵေႃႈပဵၼ်မၼ်း။ ၺၢၼ်ႇၼၼ်ႉပဵၼ်သင်၊ ႁၼ်ယူႇ မီးယူႇ ႁူႉယူႇ ယဵၼ်ယူႇ ၼၼ်ႉပဵၼ်ၺၢၼ်ႇ။ ဢၼ်ပၺ်ႇၺႃႇ ႁၼ်ယူႇ မီးယူႇ ႁူႉယူႇ ယဵၼ်ယူႇၼၼ်ႉ ဢၼ်ၼၼ်ႉသမ်ႉပဵၼ်လုၵ်ႈ ပဵၼ်ဢႃႇရူမ်ႇမၼ်း၊ ဢႃႇရူမ်ႇ ဢႃႇရူမ်ႇ ဢႃႇရမ်ႇမၼ ဢႃႇရူမ်ႇ ဢႃႇရမ်ႇမၼၼၼ်ႉ ပဵၼ်ၼိပ်ႉပၢၼ်ႇ။ ဢၼ်ႁၼ်ယူႇ မီးယူႇ ႁူႉယူႇ ယဵၼ်ယူႇၼၼ်ႉ ပဵၼ်ၸႂ်ၽူၼ် တီႈမၼ်းဝႃႈ ၽလသမႃႇပၢတ်ႈ။ ဢၼ်ၼႆႉ ယူႇတီႈမၼ်း ႁဵတ်းႁႂ်ႈမၼ်း မၼ်းဢမ်ႇႁပ်ႉဢဝ်ၸႂ်ဢၼ်လႂ်။ ပေႃးမၼ်းႁပ်ႉဢဝ်ၸႂ်ၼႆႉ ႁွမ် မၼ်းႁပ်ႉဢဝ်ၸႂ် ၵႃႇမ ႁွင်ႉဝႃႈ ၵုသူဝ်ႇၺႃႇၼ သမ်ႇပယုတ်ႈ မၼ်းတေမိူဝ်းတၢႆပဵၼ်တီႈပုရိသၢၼ်ႇမိူင်းၽီ ဢမ်ႇၼၼ် တၢႆပဵၼ်တီႈပုရိသၢၼ်ႇမိူင်းၵူၼ်း။ သေႃးတႃႇပၼ်ႇၼၼ်ႉဝႃႈ ဢမ်ႇပဵၼ်ၵူၼ်း ဢမ်ႇတၢႆပဵၼ်ၵူၼ်း ပဵၼ်ၽီ ပဵၼ်ဢရိယႃႇ။ ပုထုၸၼ်ႇ ဢမ်ႇၵႂႃႇပဵၼ် ၵွပ်ႈပိူဝ်ႈမၼ်းၶိုၼ်းၵႂႃႇပဵၼ်ပုထုၸၼ်ႇ ၸိုဝ်ႈပုထုၸၼ်ႇ ၸိုဝ်ႈဝႃႈ သေႃးတႃႇပၼ်ႇ။ သေႃးတႃႇပၼ်ႇၼႆႉ သမ်ႉမႃးပဵၼ်ပုရိသ ပုရိသ တၢင်းမိူင်းတႆးၶဝ် မိူင်းထႆးၶဝ် ၵူၼ်းၸၢႆး ပုတ်ႉထၸဝ်ႈဝႃႈ မႃးၵူၼ်းၸၢႆး ဢမ်ႇဝႃႈ ပုတ်ႉထၸဝ်ႈဝႃႈႁိုဝ်ၼႆႉ ပုရိ ၵိတ်ႉသတိ ဢေႇတေၼႃႇတိ ပုရိသေႃး။ ပုရိ တၢင်းၼႃႈၼၼ်ႉ ၵိတ်ႉသတိ ၵႂႃႇယူႇယဝ်ႉ ဢေႇတေၼႃႇတိ ယွၼ်ႉပိူဝ်ႈမၼ်းၵႂႃႇၼႃႈ ဢမ်ႇၶိုၼ်းတၢင်းလင် ၸိူင်ႉၼင်ႇၼႆလႄႈ ပုရိသေႃး ႁွင်ႉဝႃႈ ပုရုတ်ႉ။ ပုရုတ်ႉလႄႈ မီးၵႃႈႁိုဝ် မီး 12။ ၼိုင်ႈ လွင်ႈပုရုတ်ႉ ၸဵပ်းၸဵပ်း ဢႃႇသႃႇပီႈၼွင်ႉ ဢမ်ႇယွမ်းၵၢၼ်ႉယွမ်းထွႆ ႁွင်ႉဝႃႈ ပုရုတ်ႉ။ ၵတ်းၵတ်းမႆႈမႆႈ ၵိူတ်ႇၶိုၼ်ႈမႃး ၵတ်းၵတ်းၵတ်း ဢမ်ႇယွမ်းၵၢၼ်ႉယွမ်းထွႆ ၵႂႃႇတၢင်းၼႃႈတိၵ်းတိၵ်း ဢမ်ႇၶိုၼ်းတၢင်းလင်။ ပေႃးၵၢၼ်ႉ ပွင်ႇဝႃႈ ၶိုၼ်းတၢင်းလင်၊ ပေႃးဢမ်ႇၵၢၼ်ႉ ပွင်ႇဝႃႈ ၵႂႃႇတၢင်းၼႃႈ။ ဢႃႇသႃႇပီႈၼွင်ႉ ပွင်ႇဝႃႈ ၵႂႃႇတၢင်းၼႃႈ ဢမ်ႇၵၢၼ်ႉ၊ ဢမ်ႇၵၢၼ်ႉၼၼ်ႉ ပွင်ႇဝႃႈ ၵႂႃႇတၢင်းၼႃႈ။ ပေႃးၵႂႃႇတၢင်းၼႃႈတိၵ်းတိၵ်း ဢၼ်ၼၼ်ႉႁွင်ႉဝႃႈ ပုရုတ်ႉ။ ဢမ်ႇၸႂ်ႈယိင်း ဢမ်ႇၸႂ်ႈၸၢႆးၼႃႇ၊ ၶဝ်ႁဵတ်းလႆႈၵေႃႈ မၼ်းပဵၼ်ပုရုတ်ႉ။ ႁွင်ႉဝႃႈ လွင်ႈဢရိယႃႇၸဝ်ႈ မၵ်ႉၵဢၸႃႇရ ႁႃႁၼ် ႁႃႁၼ်ယူႇ ၸဵပ်းၸဵပ်း ၵိူတ်ႇၶိုၼ်ႈမႃး ဢမ်ႇၵၢၼ်ႉ ဢႃႇသႃႇပီႈၼွင်ႉ ဢမ်ႇၵၢၼ်ႉယဝ်ႉ ဢမ်ႇထွႆလင်ယဝ်ႉ။ ပုရိသေႃး ၵႂႃႇတၢင်းၼႃႈတိၵ်းတိၵ်း ဢမ်ႇယွမ်းၶိုၼ်းတၢင်းလင်။ ပေႃးၶိုၼ်းတၢင်းလင် ပဵၼ်ဢတ်ႉတ၊ ပေႃးဢမ်ႇၶိုၼ်းတၢင်းလင် ပဵၼ်ဢၼတ်ႉတ ပွင်ႇဝႃႈၼႆ။ ဢၼ်ၼႆႉ ႁွင်ႉဝႃႈ လွင်ႈ ၵေႃႈမၼ်းမၵ်ႉ မၵ်ႉၵၼ်ၵေႃႈ ၵိူတ်ႇၶိုၼ်ႈမႃး တၢင်းဢတ်ႉတ ၵႂႃႇတၢင်းၼႃႈ ၶိုၼ်းတၢင်းလင်။ ပေႃးၶိုၼ်းတၢင်းလင် မၼ်းၶိုၼ်းၵႂႃႇပဵၼ်ပုထုၸၼ်ႇ၊ မၼ်းၵႂႃႇတၢင်းၼႃႈ မၼ်းၵႂႃႇပဵၼ်သၵတႃႇၵၢၼ်ႇ ဢၼႃႇၵၢၼ်ႇ တေႃႇထိုင်ဢရႁၼ်ႇတႃႇ။ ဢၼ်ၼႆႉႁွင်ႉဝႃႈ ပုရုတ်ႉ။ ၼၢင်းဝိသႃႇၶႃႇၼၼ်ႉ ပဵၼ်ပုရုတ်ႉၼႃႇ။ ဢတ်ႉထပုရိသ ၼၢင်းဝိသႃႇၶႃႇ ပဵၼ်ပုရုတ်ႉၵေႃႉလႂ်၊ ပဵၼ်ပုရုတ်ႉ သႃႇမိၸိပတိပၼ်ႇၼေႃး ပဵၼ်မၼ်းၼၼ်ႉၼေႃႈ ၼၢင်းဝိသႃႇၶႃႇၼႃႇ။ မုၼ်ၸၢင်းပႃးၼိုင်ႈ မႃးယူႇတီႈပေႃႈမုၼ်တီႈၵုၼ်ယူမ်း မၼ်းဝႃႈ ႁိူဝ်ႈ ၶွင်ၼၢင်း ၼၢင်းဝိမႃႇလႃႇ မႄႈယိင်းလူင် ယႃႇပေႁဵတ်းၵျွင်းဝႆႉတၢင်းၼိူဝ်ႁဝ်း။ ပေႃႈမုၼ်သမ်ႉဝႃႈ ၸွင်ႇမႂ်းဝႆႈ သုပတိပၼ်ႇၼေႃး ဝႆႈၶႃႈ။ ၸွင်ႇမႂ်းဝႃႈ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး သင်ႇၶင်ႇ ၼမသ်သႃႇမိ။ ၸွင်ႇမႂ်းဝႃႈ မႂ်းၼႆႉ ငိူဝ်ႈဝႃႈငိူဝ်ႈ ငိူဝ်ႈမႂ်းမီးသင်ၶႅင်ႇ။ မႂ်းဝႆႈၼၢင်းဝိသႃႇၶႃႇ ၼၢင်းဝိသႃႇၶႃႇၼႆႉ ပဵၼ်သုပတိ ပဵၼ်ၺႃႇယပတိပၼ်ႇၼေႃး သုပတိပၼ်ႇၼေႃး ဢုၸုပတိပၼ်ႇၼေႃး ၺႃႇယပတိပၼ်ႇၼေႃး သႃႇမိၸိပတိပၼ်ႇၼေႃး။ ၼၢင်းဝိသႃႇၶႃႇၼႆႉ ပဵၼ်ဢရိယ ႁွင်ႉဝႃႈ ပရမတ်ႉထသူင်ႇသီႇၸဝ်ႈ။ ၼိုင်ႈ သုပတိပၼ်ႇၼေႃး သူင်ႇၸဝ်ႈၼိုင်ႈ၊ ပရမတ်ႉထသူင်ႇၸဝ်ႈၼိုင်ႈ။ သွင် ဢုၸုပတိပၼ်ႇၼေႃး ပရမတ်ႉထသူင်ႇၸဝ်ႈၼိုင်ႈ။ သၢမ် ၺႃႇယပတိပၼ်ႇၼေႃး ပဵၼ်မၵ်ႉ သမႃႇထသူင်ႇၸဝ်ႈၼိုင်ႈ။ သီႇ သႃႇမိၸိပတိပၼ်ႇၼေႃး ပဵၼ်သေႃးတႃႇပတိၽူၼ် ပရမတ်ႉ ႁွင်ႉဝႃႈ သူင်ႇၸဝ်ႈၼိုင်ႈ တင်းမူတ်းပဵၼ်သူင်ႇသီႇၸဝ်ႈ ပရမတ်ႉထသူင်ႇသီႇၸဝ်ႈ။ ပဵၼ်ၼၢင်းဝိသႃႇၶႃႇ မႂ်းဝႆႈၶႃႈမႆႈၼႆယူႇ မႂ်းႁူႉၸၵ်းတူဝ်မႂ်း ၼေႃႈ။ ၼၢင်းဝိသႃႇၶႃႇ ပဵၼ်ဢတ်ႉထပုရိသလူး ဢႃႇယုလႆႈ 7 ပီ ပဵၼ်ဢတ်ႉထပုရိသ ပဵၼ်သႃႇမိၸိပတိပၼ်ႇၼပုၵ်ႉၵူဝ်ႇ တတ်းပဵၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ သီႇလပတုပတၢၼ်ႇ ဢပႃႇယသီႇပုၵ်ႉဝိ။ ၼႂ်းၵၢၼ်သီႇပိူင်ၼႆႉ ၼၢင်းဝိသႃႇၶႃႇ ဢဝ်မၵ်ႉၺၢၼ်ႇၼႆႉ တတ်းသင်ႇၵၼ်တင်း တတ်းဝိၸိၵိတ်ႉသႃႇတၢႆ ဢတ်ႉတ ၼၢင်းဝိသႃႇၶႃႇတၢႆ ၸွမ်းၼင်ႇၼၼ် ၼၢင်းဝိသႃႇၶႃႇ ပဵၼ်သၽႃႇသေႃးတႃႇပၼ်ႇ။ ဢသၢၵ်ႈမီး 7 ၶူပ်ႇ တႅင်ႇငၢၼ်းဢဝ်ၽူဝ်သေယဝ်ႉ မီးလုၵ်ႈသၢဝ်းၼိုင်ႈ။ တေႃႇထိုင်ယၢမ်းလဵဝ် ၼၢင်းဝိသႃႇၶႃႇ မီးယူႇတီႈ သေႃးတႃႇ သႃႇမိၸိပတိပၼ်ႇၼ ၼၼ်ႉယူႇယဝ်ႉ။ ပေႃးပူၼ်ႉၸဵတ်းၸၢတ်ႈ ၼၢင်းဝိသႃႇၶႃႇ တေလႆႈၶဝ်ႈၵႂႃႇ ၵႆလႂ် သႃႇမိၸိပတိပၼ်ႇၼ ၵေႃႉထီႉသီႇ ႁွင်ႉဝႃႈ ဢရထၽူၼ် ဢရႁၼ်ႇတႃႇသုတိ ၼေႃႈ။ ႁဝ်းပွင်ႇၸႅင်ႈလႅင်းၸႂ် သူင်ႇ ဢၼ်ဝႃႈၼၼ်ႉ မၼ်းမီးယိင်းမီးၸၢႆး၊ ပရမတ်ႉထသူင်ႇၼႆႉ မီးယိင်းမီးၸၢႆး၊ သမုတ်ႉတိသူင်ႇၼႆႉ မီးယိင်းမီးၸၢႆး။ သမုတ်ႉတိၼႆႉ ပဵၼ်ၶွင်ဢတ်ႉတ၊ ပရမတ်ႉထသူင်ႇ ဢၼ်ဝႃႈပဵၼ်ၶွင်ဢၼတ်ႉတ။ ပေႃးႁဝ်းပဵၼ်ဢၼတ်ႉတသူင်ႇၵေႃႈ ႁဝ်းတေလႆႈဝႆႈၺႃးသူင်ႇဢၼတ်ႉတ၊ ပေႃးဢမ်ႇပဵၼ်ဢၼတ်ႉတသူင်ႇၵေႃႈ ႁဝ်းဢမ်ႇလႆႈၺႃးသူင်ႇဢၼတ်ႉတ။ ဢၼတ်ႉတသူင်ႇ ပဵၼ်ၵေႃႉလႂ် ၸႅတ်ႈတီႈသုတ်း ႁႃႁၼ်။ ဢၼ်ႁႃၼၼ်ႉ ႁွင်ႉဝႃႈသင်၊ ႁႃၼၼ်ႉ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ဢၼ်ႁၼ်ၼၼ်ႉ ႁွင်ႉသမ်ႇမႃႇတိတ်ႉထိ။ ၶႃသွင်ၵေႃႉၼၼ်ႉ မႃးပဵၼ်သုပတိပၼ်ႇၼ ပဵၼ်သမ်ႇမႃႇသင်ႇၵပ်ႉပ။ ပွင်ႇဝႃႈ တၢင်းတီႈၵမ်လီ လီသင်ဢႃႈ လီဝႃႈ မၼ်းပဵၼ်ဢၼတ်ႉတ။ ၵမ်းၼႆႉ ဢုၸုပတိပၼ်ႇၼ မႃးသိုဝ်ႈၼႃႇ ဢမ်ႇၵူတ်ႉ ဢမ်ႇငွၵ်း ဢမ်ႇမီးဢၼ်ႁႄႉဢၼ်ၵၢင်ႈ ဢမ်ႇပဵၼ်သင် ႁၼ်ဢၼတ်ႉတ။ ၶႃသွင်ၵေႃႉလႆႈ ပွင်ႇဝႃႈ သုပတိပၼ်ႇၼႃႇ ဢုၸုပတိပၼ်ႇၼႃႇ ႁွင်ႉဝႃႈ လွင်ႈဢရိယႃႇ လွင်ႈသေႃးတႃႇပၼ်ႇ။ ၵမ်းၼိုင်ႈသမ်ႉ ႁွင်ႉဝႃႈ ပုၼ်ႈပုတ်ႉထၽႃႇသႃႇ ပဵၼ်လွင်ႈသုင်သွင်ၸဝ်ႈ။ သၵ်ႉၵႃႇလႄႈမႃး ၸႂ်ႉသၽေႃးတြႃးၸိူဝ်းၼႆႉ ၵူၼ်းဢမ်ႇႁူႉပွင်ႇၸႅင်ႈလႅင်းၸႂ်ၶဝ်ဝႃႈ ၶွင်ၼင်ႇမႄႈယိင်း ၶွင်ၼင်ႇၵူၼ်းၸၢႆး မီးယိင်းမီးၸၢႆး ပုတ်ႉထၽႃႇသႃႇ ဢၼ်မၼ်းၵေႃႈ ဢမ်ႇၸႂ်ႈယိင်း ဢမ်ႇၸႂ်ႈၸၢႆး ပဵၼ်ပရမတ်ႉ။ ဢရိယႃႇသင်ႇၶႃႇ ၸဝ်ႈပႅတ်ႇၸဝ်ႈၼၼ်ႉၵေႃႈ ဢမ်ႇၸႂ်ႈယိင်း ဢမ်ႇၸႂ်ႈၸၢႆး ပဵၼ်ပရမတ်ႉ တီႈၶဝ်ၶဝ် ဢထ ပုရိသ ပုရိသ ၵႂႃႇၼႃႈ ဢမ်ႇထွႆလင် ၵႂႃႇ ပေႃးႁွတ်ႈၼိပ်ႉပၢၼ်ႇပုၼ်ႉ ပေႃးထွႆလင်လူးၸိုင် ပဵၼ်ၽႂ်ၼႆႉ တိဝိလ တိဝိလၼႆႉ တၢႆမိူဝ်းၵပိလဝတ်ႉသေ မိူဝ်းပဵၼ်မိူင်းသၢင် ၼေႇဝသၺ်ႇၺႃႇ သၺ်ႇၺႃႇယတၼ ဢႃႇယုမၼ်းယူႇ 86000 ၵမ်ႇၽႃႇ မၼ်းလႆႈၶိုၼ်းၼင်ႈလင် တေၶိုၼ်းမႃး မၼ်းတၢႆ ပေႃးတၢႆ မၼ်းတေမႃးၵႃႈလႂ် ၼိုင်ႈ မိူင်းၵူၼ်း သွင် ဢပႃႇယသီႇၽုမ်ႇမိၼႆႉ ႁႃႈၽုမ်ႇမိၼႆႉ မၼ်းတေမႃးၽုမ်ႇလႂ်ဢွၼ်တၢင်း သၢင်ႈတၢႆ 100 တီႈၵႂႃႇပဵၼ်ၼႂ်းဢပႃႇယသီႇၽုမ်ႇမိၼႆႉ မီးယူႇ 99 ၵေႃႉ ဢၼ်တေမႃးၵိူတ်ႇပဵၼ်ၵူၼ်း မီးၼိုင်ႈၵေႃႉၵူၺ်း တီႈဝိလတေၵႂႃႇၵႃႈလႂ် ဢလရဢုတတယသေႇ လႄႈ မိူဝ်းပဵၼ်မိူင်းသၢင် ဝေႇႁၽလ လႄႈ ဢသၺ်ႇၺသၢတ်ႈ 500 ၵမ်ႇၽႃႇ ပေႃးၶႃႈတၢႆ ၶႃႈတေၵႂႃႇၵႃႈလႂ် ၵႂႃႇတၢႆၶိုၼ်းၵိူတ်ႇမိူင်းၶဝ်ၵေႃႈ ဢမ်ႇပဵၼ်လႆႈ ႁဵတ်းသင်ဢမ်ႇပဵၼ်လႆႈ ၵႃႇမ ရူႇပဝႃႇၸရ ၵုသူဝ်ႇသၢတ်ႈ ဢၼ်မႃးသဵင်ႈမူတ်းယဝ်ႉ ယႃႇႁႂ်ႈဢဝ်ပဵၼ်ၶိုၼ်း ပေႃးႁဵတ်ႇမၼ်းသဵင်ႈၵေႃႈ ၽွၼ်းမၼ်းသဵင်ႈ ၼႆႉ ပေႃးၽွၼ်းမၼ်းသဵင်ႈယဝ်ႉ ပႆႇတေလႆႈႁပ်ႉဢဝ်ဢၼ်လႂ်ၶိုၼ်းမႃး ဢၼ်ၼၼ်ႉ တၢင်းသဵင်ႈသီႇပွၵ်ႈ မီးဢပႃႇယ ၽုမ်ႇမိႁဵတ်ႇ ဢတ်ႉတ ဢတ်ႉတၼၼ်ႉ တၢင်းသဵင်ႈသီႇပွၵ်ႈ မၼ်းလႆႈၶိုၼ်းမႃးပဵၼ်ဢတ်ႉတ ပဵၼ်လႆႈဢပႃႇယသီႇၽုမ်ႇမိ ၵမ်းၼႆႉၶႃႈ ၽီတၢႆ ၽီတၢႆၼႆႉၵေႃႈ ဢမ်ႇပဵၼ်ၽီ ၽီတၢႆပဵၼ်ၵူၼ်း ဢမ်ႇပဵၼ်ၵူၼ်းၵေႃႈ ၵႂႃႇဢပႃႇယၽုမ်ႇမိ ၽီတၢႆ 100 တႃႇတေမႃးပဵၼ်ၵူၼ်းၼႆႉ မီးသွင်ၵေႃႉၵူၺ်း တႃႇတေၵႂႃႇဢပႃႇယသီႇၽုမ်ႇမိၼႆႉ မီးယူႇ 98 ၵေႃႉ။ သႃႇထၵ သၢၵ်ႈသေႇ လၵ်းထၢၼ်မၼ်း ပုတ်ႉထၸဝ်ႈ ႁေႃးမိူဝ်ႈလႂ် ႁေႃးမိူဝ်ႈမိူင်းသႃႇဝတ်ႉထိ မိူဝ်ႈႁႂ်ႈသင်သႃႇဝတ်ႉထိ သႃႇဝတ်ႉထိ ပုတ်ႉထၸဝ်ႈ ယူႇသႃႇဝတ်ႉထိ 25 ပီ 25 ဝႃႇ ၵႃႈပဵၼ်ထမ်းတင်းသဵင်ႈတင်းမူတ်း ႁွင်ႉဝႃႈ သႃႇဝတ်ႉထိ သႃႇဝတ်ႉထိ မူတ်းမူတ်း။ ၵွပ်ႈပိူဝ်ႈ မၼ်းၸဝ်ႈယူႇႁိုင်ၼႃႇသေပိူၼ်ႈၼႆလႄႈ တီႈသႃႇဝတ်ႉထိတီႈၼႆႈ ထမ်းဢၼ်ၵိူတ်ႇမႃးၼႂ်းသူပ်းၸဝ်ႈၼၼ်ႉ ၵိူတ်ႇသႃႇဝတ်ႉထိၼမ်ၼႃႇ။ သႃႇဝတ်ႉထိ လႃႇၸၵေႇ လႃႇၸၵေႇ လႃႇၸၵႁေႇ လႃႇၸၵေႇၼၼ်ႉ 6 ပီ။ ၼႂ်းသွင်မိူင်းၼႆႉ ပုတ်ႉထၸဝ်ႈယူႇ 30 ပၢႆၵႃႈ ႁိုဝ် 31 ပီ ၵိတ်ႉၸၼ်ႇ 14 ပီၼၼ်ႉ ယူႇၵႂႃႇတီႈမိူင်း ယူႇၵႂႃႇတီႈပီပီ ၵွပ်ႈပိူဝ်ႈၼႆလႄႈ မိူဝ်ႈမၼ်းၸဝ်ႈယူႇသႃႇဝတ်ႉထိၼၼ်ႉၼႆၸိုင် မီးၶုၼ်ၽီပႃးၼိုင်ႈၼႃႇ ၸိုဝ်ႈဝႃႈ သုမၼ သုမၼၶုၼ်ၽီ။ သုမၼၼႆႉ မီးၼၢင်းၽီ 500 ၼၢင်းၽီ 500 မၼ်း မိူဝ်ႈဢဝ်ဢေႃးပႃႇပတိၵသၼ်ႇထေႇ လုၵ်ႉတီႈၽႂ်တီႈမၼ်းႁေမႃး ဢမ်ႇၸႂ်ႈၶဝ်လုၵ်ႉတီႈလဵဝ်ၵၼ်ႁေမႃး လုၵ်ႉတီႈမိူင်းၽႂ်မိူင်းမၼ်းသေလႄႈ ဝၢၼ်ႈၽႂ်ဝၢၼ်ႈမၼ်းႁေ တၢႆဝၼ်းလဵဝ်ၵၼ် မႃးၵိူတ်ႇပဵၼ်မိူင်းၶုၼ်ၽီ ႁွင်ႉဝႃႈ တႃႇဝတိင်ႇသႃႇ ပဵၼ်ဝၼ်းလဵဝ်ၵၼ်။ ၼႂ်းမိူင်းၽီတႃႇဝတိင်ႇသႃႇၼၼ်ႉ ႁွင်ႉဝႃႈ ၽုမ်ႇမထတေႇဝတႃႇ ၽီယူႇၼိူဝ်လိၼ်။ ၽီဢၼ်ယူႇၼိူဝ်လိၼ်ၼၼ်ႉ မီးလၢႆၽီ ၸတုမႁႃႇရၢတ်ႈ ယူႇၵၢင်လိၼ် တႃႇဝတိင်ႇသႃႇ ယူႇၸွမ်လိၼ်တီႈသုတ်း ၸွမ်လိၼ်ဢၼ်ႁဝ်းယူႇၼႆႉၼႃႇ ၵႂႃႇတၢင်းႁွင်ႇတိၵ်းတိၵ်း လုၵ်ႉတီႈႁဝ်းလႆႈၵႂႃႇ ၵႃႈႁိုဝ် ၵႂႃႇမိူင်းတႃႇဝတိင်ႇသႃႇ 7,240,000 ၵီႇလူဝ်ႇ တီႈၵႂႃႇႁွတ်ႈထိုင်တႃႇဝတိင်ႇသႃႇ မီးယူႇၸွမ်လိၼ်ၼၼ်ႉ ၸိုဝ်ႈဝႃႈ ၽုမ်ႇမထတေႇဝတႃႇ။ ၸွမ်လိၼ်မိူင်းလုၵ်ႈၼၼ်ႉ ဢမ်ႇမိူၼ်မိူင်းႁဝ်း။ မႆႉတွၵ်ႇမွၵ်ႇမၢၵ်ႇၵေႃႈ မီးၵူႈထၢမ်ႇၵူႈပိူင် ဢမ်ႇမိူၼ်မိူင်းႁဝ်း။ မႆႉဢၼ်မီးမိူင်းၼၼ်ႉ ဢမ်ႇၸႂ်ႈမႆႉမိူင်းႁဝ်းၼႆႉ။ မွၵ်ႇဢၼ်မီးမိူင်းၼၼ်ႉၵေႃႈ ဢမ်ႇၸႂ်ႈမွၵ်ႇဢၼ်မီးမိူင်းႁဝ်းၼႆႉ။ မၢၵ်ႇဢၼ်မီးမိူင်းၼၼ်ႉ ဢမ်ႇၸႂ်ႈမၢၵ်ႇဢၼ်မီးမိူင်းႁဝ်းၼႆႉ။ မၢၵ်ႇဢၼ်မီးမိူင်းၽီတႃႇဝတိင်ႇသႃႇ ပဵၼ်မၢၵ်ႇၶွင်တၢင်းၵိၼ်ၽီ။ ပေႃးၵူၼ်းႁဝ်းၵႂႃႇၵိၼ်ယႃႈၼႆ ၸၢင်ႈႁႂ်ႈမိူၼ် ၸၢင်ႈဢဝ်သႆႈႁဝ်းၶၢတ်ႇပွၵ်ႇသေလႄႈတၢႆ။ မၼ်းမႃးၼႃႇၼႃႇ။ မွၵ်ႇဢၼ်မီးမိူင်းၶဝ်ၼၼ်ႉၵေႃႈ ပေႃးၵူၼ်းႁဝ်းၵႂႃႇလူၼ်ၺႃး ဢဝ်ဢထၵထႃႇဝႃႈ ဢဝ်ၼွၼ်းလပ်းလိုမ်းတူဝ်ၵႂႃႇလႆႈပဵၼ် 3 ပီဝႃႈၼႆ ၸႂ်ႈၼင်ႇၵဝ်ႇၼႃႇ။ မၼ်းတေလိုမ်းတူဝ်ၵႂႃႇ ၼိုင်ႈၸူဝ်ႈၼိုင်ႈၶၢဝ်း ၼၼ်ႉတေမၢၼ်ႇၼႆႉ လိုမ်းတူဝ်ၵႂႃႇ ဢမ်ႇႁူႉတူဝ် ဢဝ်လိုမ်းတူဝ်ၵႂႃႇ။ မွၵ်ႇဢၼ်မီးမိူင်းၼၼ်ႉၼႃႇ မွၵ်ႇၶဝ်မၼ်းႁွမ်လိူဝ်ပိူင်ၼႃႇလႄႈ ဢဝ်လိုမ်းတူဝ်။ ဝၼ်းၼိုင်ႈ ၼၢင်းၽီ 500 ဢႃႈ ဢွၼ်တၢင်းၶိုၼ်ႈမွၵ်ႇ မိူဝ်ႈမႃးတႄႇသထေးပဵၼ်ၽီၵေႃႈ လုၵ်ႉမိူင်းၽႂ်မိူင်းမၼ်း မႃးတႄႇဝၼ်းလဵဝ်ၵၼ် မႃးယူႇၼႂ်းႁၢင်ႈႁေႃဢၼ်လဵဝ်ၵၼ်။ ၽိူဝ်ႇတၢႆမႃးၵေႃႈ ပဵၼ်ဝၼ်းလဵဝ်ၵၼ် ၼႂ်းဝၼ်းၼၼ်ႉ ဝၼ်းလဵဝ်ၵၼ်ဝႆႉ ၵႂႃႇတူၵ်းတူၼ်ႈမွၵ်ႇႁႂ်ႈတၢႆမူတ်း။ ၼၢင်းၽီတၢႆၼႆႉ ပေႃးၶဝ်ႁႂ်ႈတၢႆ မိူဝ်ႈၶဝ်တၢႆ တူၵ်းမႃး ၶဝ်တၢႆၵမ်းလဵဝ် ဢမ်ႇၸႂ်ႈ။ ၵွပ်ႈပိူဝ်ႈတူၵ်းမႃး ႁႂ်ႈႁူႉဝႃႈ ဢမ်ႇ ၸႂ်ၽီၼၼ်ႉ ဢမ်ႇယူႇလႆႈယဝ်ႉ။ ပေႃးဝႃႈ ၸႂ်ၽီဢမ်ႇယူႇလႆႈယဝ်ႉ တေလႆႈဢွၵ်ႇၸႂ် ဢွၵ်ႇၸႂ်ၶၼ်ႇထႃႇၽီ တေၵႂႃႇပဵၼ်သင်တၢင်းၼႃႈၵေႃႈ ဢမ်ႇႁူႉ။ ဢဝ်ဢၼုၽၢၼ်ႇၽီၶဝ် ႁဵတ်းတူဝ်ၶဝ်လဵၵ်ႉၵႂႃႇ လဵၵ်ႉၵႂႃႇ လဵၵ်ႉၵႂႃႇ လဵၵ်ႉလဵၵ်ႉ ပေႃးလဵၵ်ႉၵႂႃႇ ပဵၼ်တၢၼ်ႇမႅင်းမူၼ်း မႄႈၽိုင်ႈ ၸင်ႇလႆႈတၢႆ။ ပေႃးတၢႆ ပႃႇႁဵဝ်ႈၽီၵေႃႈဢမ်ႇမီး၊ ဢတူႇဢမဵၼ်ၽီၵေႃႈဢမ်ႇမီး၊ ပႃႇႁဵဝ်ႈၵေႃႈဢမ်ႇမီး။ ပေႃးၶဝ်တၢႆၵႂႃႇယဝ်ႉၵေႃႈ ၸင်ႇ ၵၢင်ၶမ်ႈမႃး ပႆမိူင်းၽီၼၼ်ႉ မိူင်းၽီၸဝ်ႈတိၼ်ႇသၢၼ်ၼၼ်ႉ ၸၢမ်းႁိုင်မၼ်းၵႃႈႁိုဝ်ၼႆႉ ၼိုင်ႈဝၼ်း မိူင်းၶဝ်ၼၼ်ႉ မႃးပဵၼ်ယူႇ 100 ပီမိူင်းႁဝ်း၊ ၼိုင်ႈဝၼ်း 100 ပီမိူင်းႁဝ်း၊ 50 ပီမိူင်းၸတုမႁႃႇရၢတ်ႈ မႃးပဵၼ်ၼိုင်ႈဝၼ်း မႃးပဵၼ် ၼိုင်ႈဝၼ်းမိူင်းၽီၸတုမႁႃႇရၢတ်ႈ မႃးပဵၼ် 50 ပီမိူင်းႁဝ်း၊ 100 ပီမိူင်းႁဝ်း ၶဝ်ႈပဵၼ်ၼိုင်ႈဝၼ်း မိူင်းၽီတႃႇဝတိင်ႇသႃႇ ႁဵတ်းၼႆၼႃႇ။ ၼႂ်းၶၢဝ်းတၢင်း 100 ပီမိူင်း တၢင်းႁိုင်မၼ်းၵႃႈၼၼ်ႉၼႆႉ ၼႂ်းၶၢဝ်းတၢင်း 100 ပီမိူင်းႁဝ်းၼၼ်ႉ ၶုၼ်ၽီလူင်ဝိမႃႇၼ လွမ်တူၺ်းၼၢင်းၽီ မၼ်းၼမ်ပေႃႇမႃး ၸင်ႇဢဝ်တၢင်းၺၢၼ်ႇပိင်ႇၺႃႇ မၼ်းလွမ်တူၺ်း ဢေႃႈ ၼၢင်းၽီၵဝ် 500 ၵေႃႈတၢႆ တၢႆၼႂ်းဝၼ်းၼႆႉ မူတ်းမူတ်းယဝ်ႉ။ ၶဝ်တၢႆ ၶဝ်တေၵႂႃႇပဵၼ်ဝၢၼ်ႈလႂ်မိူင်းလႂ်ၸမ်ႉၼေႃႈ။ ၽြႃးမီးၺၢၼ်ႇပိင်ႇၺႃႇ တႃၽီပွင်ႇဝႃႈ ႁၼ်တႃၽီၶဝ်ၼၼ်ႉ ႁၼ်ၵႂႃႇတၢင်းၼႃႈႁဵင်ၸပ်း တၢင်းလင်ႁဵင်ၸပ်း တတ်းၶႅတ်ႇၵႃႈၼၼ်ႉၼႃႇ ၽီတႃႇဝတိင်ႇသႃႇၼၼ်ႉၼႃႇ။ မၼ်းလွမ်တူၺ်းတႃၽီၵဝ်လႆႈ ၶဝ်ၵႂႃႇတၢႆၵႂႃႇ ၵႂႃႇပဵၼ်ၵႃႈလႂ် ၵႂႃႇမီးၵႃႈလႂ်။ ဢဝ်တႃၺၢၼ်ႇပိင်ႇၺႃႇ မၼ်းလွမ်တူၺ်းၼႂ်းမိူင်းၽီၶဝ်ၵေႃႈ မီးသီႇၽုင်ႇ။ ဢဝ်တႃၺၢၼ်ႇမၼ်းလွမ်တူၺ်းၼႂ်းမိူင်းသၢင်ၵေႃႈ မီးသီႇၽုင်ႇ။ ဢဝ်တႃၺၢၼ်ႇမၼ်းတူၺ်းဝၢၼ်ႈၼႂ်းမိူင်းၵူၼ်းၼႆႉၵေႃႈ မီးသီႇၵေႃႉ။ ဢဝ်တႃၺၢၼ်ႇမၼ်းတူၺ်းၵၼ် ၼႂ်းမိူင်းဢႃႇယပႃႇယ သီႇၽုင်ႇ မီးၼၢင်းၽီၵႂႃႇပဵၼ်ယူႇ တိရိတ်ႉသၢၼ်ၼမ်ၼႃႇ 500 ၵႃႈၼႆႉ ပေႃးမႃးလႄႈ ၼၢင်းၽီ 500 ၵၼ် ၵႂႃႇပဵၼ်ယူႇ ၵႂႃႇပဵၼ်ၵၼ်လႄႈ ၵႂႃႇပဵၼ်ယူႇၼႂ်းတိရိတ်ႉသၢၼ်ၼၼ်ႉ 200 သမ်ႉၵႂႃႇပဵၼ်ၵႃႈလႂ် ၵႂႃႇပဵၼ်ယူႇၼႂ်းတိတ်ႉတႃႇၼၼ်ႉ 150 သမ်ႉၵႂႃႇပဵၼ်ၵႃႈလႂ် ၵႂႃႇပဵၼ်ယူႇၵိၼ်ၼႂ်း 200 150 သမ်ႉၵႂႃႇပဵၼ်ယူႇၼႂ်းဢသူႇရၵႆႇၼၼ်ႉ 150 သမ်ႉၵႂႃႇပဵၼ်ယူႇၼႂ်းမိူင်းၼရူၵ်ႉသမ်ႉ 200 ႁူမ်ႈၵၼ်တင်းမူတ်း တင်းၽီတင်းမူတ်း တင်း 100 တင်းမူတ်း ပဵၼ်ၵႂႃႇ 500၊ 200 ပဵၼ်မိူင်းၵူၼ်း ဢဝ်ပဵၼ်တိရိတ်ႉသၢၼ် 550 150 သမ်ႉပဵၼ် 150 မၼ်းၼႃႇ ပဵၼ်မိူင်းဢသူႇရၵႆႇ သမ်ႉမႃးပဵၼ်ၼရူၵ်ႉ ပဵၼ်တိတ်ႉတႃႇ 75 70 100 သမ်ႉမႃးပဵၼ်ၼႂ်းမိူင်းဢသူႇရၵႆႇ၊ 50 မၼ်းၼႃႇ ပဵၼ်မိူင်းၼရူၵ်ႉ ၼရူၵ်ႉၵေႃႈ ၵႃႈၵိၼ်ၼႃႇၼႃႇ တိရိတ်ႉသၢၼ်ၼမ်ၼႃႇ။ ပေႃးမၼ်းၸဝ်ႈႁၼ်ၼင်ႇၼႆ ၶုၼ်ၽီမႃးၼႃႇ ၸဵပ်းၸႂ်ၼႃႇ ပဵၼ်ၼမ်ႉႁူၼမ်ႉတႃ ၶီၸႂ်ယႂ်ႇ ၸွပ်ႇၼၢင်းၽီမၼ်း ဢၼ်လႆႈၵႂႃႇတုၵ်ႉၶၶၢၼ်ၸႂ်ယူႇၼၼ်ႉ ဢီးလူၼႃႇ။ ပေႃးဢီးလူၼႃႇ ဢဝ်တၢင်းၶိုၼ်းမႃး ၸင်ႇလူင်းမႃးၸူးပုတ်ႉထၸဝ်ႈ မႃးထၢမ်ပုတ်ႉထၸဝ်ႈဝႃႈႁိုဝ် မိူင်းၵူၼ်းမိူင်းလေႃးၵလူင်ၼႆႉ တႃႇတေလွတ်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် တၢႆၵိူတ်ႇတၢႆၵိူတ်ႇ ၼႂ်းဢပႃႇယသီႇၽုင်ႇၼႆႉၼၼ်ႉ တေလႆႈႁိုဝ်ၶႃႈ ပုတ်ႉထၸဝ်ႈႁဝ်း။ တေလႆႈဢဝ်တြႃးဢၼ်လႂ်ႁေၵမ် တေလႆႈဢဝ်တြႃးႁေတီႈၵမ် ယႃႇပေႁႂ်ႈတၢႆၵိူတ်ႇတၢႆၵိူတ်ႇ တၢႆၵိူတ်ႇတၢႆၵိူတ်ႇ လႆႈတၢႆၵိူတ်ႇၼႂ်းမိူင်းလႂ်ၵေႃႈယဝ်ႉ ပဵၼ်တုၵ်ႉၶ။ ပေႃးၵႂႃႇပဵၼ်ၼႂ်းဢပႃႇယသီႇၽုင်ႇၼႆႉ ပဵၼ်တုၵ်ႉၶလူင်တီႈသုတ်း။ တေဢဝ်တြႃးႁေတီႈၵမ်ၶႃႈ ပုတ်ႉထၸဝ်ႈႁဝ်း။ ႁၼ်ၼၢင်းၽီမၼ်းၵႂႃႇတုၵ်ႉၶ မႃးထၢမ်ပုတ်ႉထၸဝ်ႈ။ ပုတ်ႉထၸဝ်ႈဝႃႈႁိုဝ် ၼႃႇၺတြ ပၺ်ႇၺႃႇၼပတ်ႉသ သုတ်ႉထိင်ႇ ပတ်ႉသႃႇမိ ပႃႇၼိၼႃႇ။ ပုတ်ႉထၸဝ်ႈဝႃႈၼႆ ၶုၼ်ၽီလူင်တၵႃႇမိမႃႇၼဢိူၺ်း ပႃႇၼိၼမ်ႇ ၵႃႈပဵၼ်ၽီၵူၼ်း သတ်ႉတဝႃႇတင်းသဵင်ႈၶဝ်ၼၼ်ႉ သုတ်ႉထိင်ႇ ၸႂ်ၼႆႉ ၵတ်းၵတ်းယဵၼ်ယဵၼ် ၼႃႇၺတြ ပၺ်ႇၺႃႇ ဢေႃးၶေႇ ပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တင်းသွင်ဢၼ်ၼၼ်ႉ ၼပတ်ႉသႃႇ ၵဝ်ပုတ်ႉထၸဝ်ႈဢမ်ႇႁၼ် ဝႃႈၼႆ။ ပုတ်ႉထၸဝ်ႈဝႃႈ ၽီၵူၼ်းသတ်ႉတဝႃႇ ဢၼ်မီးယူႇၼႂ်းၵမ်ႇၽႃႇလေႃးၵတင်းမူတ်းၼၼ်ႉ ယႃႇပေလႆႈၵႂႃႇႁူပ်ႉထူပ်းၺႃးတုၵ်ႉၶၼၼ်ႉ ပေႃးဝႃႈဢမ်ႇဢဝ်ပၺ်ႇၺႃႇ သေလႄႈ ၼမ်းၼႃႈတီႈၵမ်မၼ်း ဢဝ်ဢၼ်လႂ်ၵမ်ၵမ်ၵေႃႈ ဢမ်ႇႁၼ် ႁၼ်ပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼိုင်ႈဢၼ်လဵဝ်ၵူၺ်းယဝ်ႉ တၵႃႇဢိူၺ်း။ ပေႃးႁဝ်းမီးၺၢၼ်ႇပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ပွင်ႇဝႃႈ ႁဝ်းတေပူၼ်ႉဢွၵ်ႇတၢင်းတၢႆၵိူတ်ႇ တီႈႁဵတ်းပူၼ်ႉ ပွင်ႇဝႃႈ ႁႃႁၼ် ႁႃႁၼ်ၽႂ် ႁႃႁၼ်ဢၼတ်ႉတ။ ပေႃးႁႃႁၼ်ဢၼတ်ႉတမႃး ၵိူတ်ႇၶိုၼ်ႈမႃး ၸပ်းပဵၼ်ဢတ်ႉတ ႁပ်ႉဢဝ်ဢၼတ်ႉတ။ ပေႃးႁပ်ႉလႆႈဢၼတ်ႉတ ပဵၼ်ဢၼတ်ႉတ ပဵၼ်ဝႃႈ ပွင်ႇဝႃႈ ပဵၼ်ၽူၼ်ၺၢပ်ႇ ထိုင်ၼိပ်ႉပၢၼ်ႇၵတ်းယဵၼ်ယဝ်ႉ ဢမ်ႇတၢႆ။ ပုတ်ႉထၸဝ်ႈလၢတ်ႈႁေႃးၼင်ႇၼႆၼႆႉ ၶုၼ်ၽီလူင်ဝိသုမႃႇၼ။ ပေႃးၶုၼ်ၽီလူင်ဝိသုမႃႇၼ လႆႈထွမ်ႇလႆႈယိၼ်းၼင်ႇၼႆယဝ်ႉ ယူႇထမ်ႇမသတ်ႉထႃႇဝႃႈ။ ထမ်ႇမသတ်ႉထႃႇၼႆႉ မိူင်းတႆးလၢတ်ႈၼႃႇ ထမ်ႇမသတ်ႉထႃႇၼႆႉၼႃႇ ထမ်ႇမသတ်ႉထႃႇ ပွင်ႇဝႃႈ ယူႇယမ်ဢၼတ်ႉတ ယူႇယမ်ဢၼတ်ႉတယဝ်ႉ ဢဝ်မႃးတတ်းပႅတ်ႈ ဝိၵိတ်ႉသႃႇ ယူႇၽိတ်းဢတ်ႉတ။ ပေႃးဢၼ်ယူႇၽိတ်းဢတ်ႉတတၢႆယဝ်ႉ ဢတ်ႉတႁၼ်တၢႆၸွပ်ႇတၢင်းလင်။ ၶုၼ်ၽီလူင်ဝိမႃႇၼ သုမႃႇၼ ၸိုဝ်ႈဝႃႈ သတ်ႉထႃႇ ဢရိယႃႇ သေႃးတႃႇပၼ်ႇ မီးယူႇတေႃႇထိုင်ယၢမ်းလဵဝ်ၼႃႇ။ ၽႂ်မေႃႁႃႁၼ် ဢၼတ်ႉတ တၵ်းတေမိူဝ်းၺႃးမၼ်းၸဝ်ႈ၊ မိူဝ်းၺႃးဢမ်ႇႁၢင်ႉၼႃႇ။ ႁဵတ်းႁိုဝ်တေမိူဝ်းၺႃးၼႆ ၵေႃႉဢၼ်ႁႃႁၼ် ဢၼတ်ႉတၼႆႉ ပေႃးမၼ်းၸမ်တၢႆမႃး မၼ်းၸဵပ်းၼႃႇ ၶၢၼ်ၸႂ်ၼႃႇ ၵူၼ်းႁဝ်းၼႆႉၼႃႇ ၸဵပ်း ပေႃးၸဵပ်း ပေႃးသုတ်း မၼ်းယင်းတၢႆ၊ ပေႃးၸဵပ်း ၸဵပ်းသုတ်း ဢမ်ႇၸၢင်ႈႁႂ်ႈတၢႆ။ ၸိူင်ႉဝႃႈ ပယႃႇထိ ပေႃးလႃႈ ၵႂၢမ်းတႆးႁဝ်းဝႃႈ ၸဵပ်းၶၢၼ်ၸႂ်ၼႃႇ လိူဝ် လိူဝ်ဢဝ် ၸိူဝ်းၵဝ်ႇၼႆႉ ၸင်ႇတေတၢႆ။ မိူဝ်ႈၼၼ်ႉ မၼ်းတေလႆႈပဵၼ်ႁိုဝ်ဝႆႉ၊ မၼ်းတေဝၢင်းပဵၼ်ဢတ်ႉတ ဢၼတ်ႉတ ၸဵပ်းၸဵပ်း ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ယဝ်ႉ ဢဝ်တၢႆၵႂႃႇ။ ပေႃးတၢႆၵႂႃႇ ပေႃးတၢႆၵႂႃႇၼႂ်းဢၼတ်ႉတ တေလႆႈမိူဝ်းပဵၼ်သေႃးတႃႇပၼ်ႇ တမ်ႈတီႈမိူင်းၽီ ၸတုမႃႇရတႃႇဝတိင်ႇသႃႇၼႃႇ။ ပုတ်ႉထၸဝ်ႈဝႃႈႁိုဝ် တတ်ႉထ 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 မရဏံ တတ်ႉထံ ဥပၸ္ၸတိ တတ်ႉထ တတ်ႉထ မၼ်း ပွင်ႇဝႃႈၼွၼ်း တၢႆၼၼ်ႉ ပွင်ႇဝႃႈၼွၼ်းလပ်း တတ်ႉထ တတ်ႉထ ၼႆႉ တၢႆယဝ်ႉၼွၼ်းလပ်း လပ်းယဝ်ႉမႃးၶိုၼ်းတိုၼ်ႇ မိူၼ်ၼင်ႇၵူၼ်းၼွၼ်းလပ်းႁေတိုၼ်ႇၶိုၼ်း ၵူၼ်းၼွၼ်းလပ်းႁေတိုၼ်ႇၶိုၼ်း ဢၼ်ဝႃႈမၼ်းလိုမ်းတူဝ်မၼ်း မိူဝ်ႈဝႃးမၼ်းႁၼ်သင် မၼ်းႁူႉသင် မၼ်းၼွၼ်းလပ်း မၼ်းတိုၼ်ႇၶိုၼ်း မၼ်းၶိုၼ်းႁူႉၶိုၼ်းမူတ်း။ မိူဝ်ႈဝႃးၵဝ်ႁဵတ်းသင်ဢုပ်ႇၵဝ်ၼွၼ်း ၵဝ်ဝႃႈ ဢၼတ်ႉတ ဢၼတ်ႉတဢုပ်ႇ မၼ်းၶိုၼ်းႁူႉၸၵ်းဝႃႈ ဢၼတ်ႉတ မၼ်းပွင်ႇဝႃႈ ၵူၼ်းၼွၼ်းလပ်း ႁႂ်ႈလိုမ်းတိုၼ်ႇ မၼ်းတေမိူဝ်းပဵၼ်မၵ်ႉ ဢရိယႃႇၽူဝ်ႇ ဢရိယႃႇၵၼ်ၼၼ်ႉ ၵမ်ႈၽွင်ႈၵေႃႈ လႆႈမၵ်ႉႁႂ်ႈတၢႆၵႂႃႇၵေႃႈ မီးတင်းၼမ်။ တင်း ပေႃးဝႃႈမၵ်ႉ ပေႃးဝႃႈမၵ်ႉၵိူတ်ႇ ၸႂ်ၸုတိတၢႆၶိုၼ်ႈမႃး ပဵၼ်သေႃးတႃႇပၼ်ႇၵေႃႈ မီးၼမ်ၼႃႇၼႃႇ။ ပဵၼ်ၼင်ႇႁိုဝ်ၼႆ ၼၢင်းဝိသႃႇၶႃႇ ဢၼႃႇထပိၼ်ႇၶဝ်ၼၼ်ႉ ၼၢင်းဝိသႃႇၶႃႇၼႆႉ မၼ်းတၢႆၵႂႃႇလႂ်ၼႆႉ ပေႃးဝႃႈပဵၼ်ၸဝ်ႈသၢင်ႇၸဝ်ႈၸၢင်းၶဝ် မေႃဝႃႈၵူႈၵေႃႉ တိတ်ႉထဵၼ်ႇၸႃႇ ဢၼုပၵမ်ႇမ သီႇလဝႃႇတသ်ႉသ ၼေႇၼ သမၼ်ႇတေႃး ၵႃႇမေႇသု ဝိၼတေႇထၼ်ႇၼႆႉ ၸႃႇတုၵပ်ႉပ ယႃႇပုၼရေႇတိ ပုၼ်ႈၸဝ်ႈၶဝ် လႄႈ ၵူႈၶမ်ႈၵူႈၶမ်ႈ ၼႂ်းမိူင်းထႆးၼႆႉၼႃႇ ပေႃးၵၢင်ၶိုၼ်းမႃး 7 မူင်း ၵူႈတိုၼ်း ၼႂ်းဝိထယု မႃးၵူႈၶိုၼ်းၵူႈၶိုၼ်း တိတ်ႉထဵၼ်ႇၸႃႇ ပွင်ႇဝႃႈ ႁၼ်ထိုင်ဢၼတ်ႉတ ဢၼုပၵမ်ႇမ ဢၼ်မႃးသပ်းပွင်ႇဝႃႈသင် ဝၢင်းပဵၼ်ဢတ်ႉတ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် ပေႃးႁၼ်ထိုင်တီႈၸဵပ်းၸဵပ်း ဢမ်ႇၸႂ်ႈၵဝ်ၵေႃႈ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢမ်ႇၸႂ်ႈၵဝ်။ ဝိရိယမႃး ပၢင်းပႅတ်ႈ သီႇလဝႃႇတသ်ႉသ ၼေႇၼ သမၼ်ႇတေႃး သိၼ်သီႇလမၼ်းၼၢင်းၵေႃႈ ပဵၼ်သီႇလဝိသုတ်ႉထိ ဢမ်ႇပႃးဢတ်ႉတ ဢမ်ႇပႃးဝိၸိၵိတ်ႉသႃႇ ဢမ်ႇပႃးမိတ်ႉသႃႇသင်ႇၵပ်ႉပ ႁွင်ႉဝႃႈ သီႇလဝိသုတ်ႉထိ။ ၼေႇၼ သမၼ်ႇတေႃး ၵႃႇမေႇသု ဝိၼၵေႇထၼ်ႇၼႆႉ ၸႃႇတုၵပ်ႉပ ယႃႇပုၼရေႇတိ သမ်ႉ မိူဝ်ႈၶဝ်တေတၢႆၼၼ်ႉ ဝႆႉဝၢင်းသင် ဝႆႉဝၢင်းဢႃႇရူမ်ႇ ဢႃႇယုင်ႇ ၵႃႇမၵုင်ႇႁႃႈပိူင် ဢဝ်ႁဵတ်းဢတ်ႉတ ႁိူၼ်းၵဝ် ႁိူဝ်းယေးၵဝ် မိုဝ်းၵဝ် တိၼ်ၵဝ် ႁူဝ်ၵဝ် လုၵ်ႈၵဝ် မေးၵဝ် ၵဝ်ၵေႃႈ ဢၼ်မၼ်းဢမ်ႇမီး ပွင်ႇဝႃႈ ဝၢင်းပႅတ်ႈ ဢႃႇရူမ်ႇ ၵႃႇမႁႃႈပိူင် ပိင်ႇၺၢတ်ႈ တူၺ်းပရမတ်ႉတီႈမၼ်း ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ယူႇ ပွင်ႇဝႃႈ ဢၼုပၵမ်ႇမ ဢၼ်ၼႆႉၼႃႇ ၵႃႇမေႇသု ဝိၼယ ၵႃႇမေႇသု ဝိၼယ ပွင်ႇဝႃႈ ဝၢင်းပႅတ်ႈ ဢဝ်ဢၼတ်ႉတ ႁဵတ်းၵၢၼ်တိၵ်းတိၵ်း။ ၵေႇထမ်ႇ ၼႆႉ ၸႃႇတုၵပ်ႉပ ယႃႇပုၼရေႇတိ ၼႆႉ ပွင်ႇဝႃႈ ၼၢင်းဢမ်ႇၵႂႃႇတင်ႈတႄႇဢဝ် ပတိသၼ်ႇထေႇ ၼႂ်းၵပ်ႉပသယႃႇၵ ၵပ်ႉပသယႃႇၵ ပတိသၼ်ႇထေႇဝႃႈ ၼိုင်ႈ ၵႂႃႇတႄႇၼႂ်းၵွၼ်ႈလိူတ်ႈ ပဵၼ်ၼင်ႇၵူၼ်းၼင်ႇမႃၼင်ႇမႅဝ်း ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင် ၼၼ်ႉႁွင်ႉဝႃႈ ၵလႃႇၵုၸ ပတိသၼ်ႇထေႇ ၼၢင်းဝိသႃႇၶႃႇ ဢၼ်ၼႃႇ ၵူၼ်းဢၼ်ၼင်ႈႁိုဝ် ဢၼတ်ႉတ ဢၼတ်ႉတယူႇၼၼ်ႉ ဢမ်ႇၵႂႃႇဢဝ် ဢမ်ႇၵႂႃႇဢဝ်ၼႂ်းၵွၼ်ႈလိူတ်ႈ။ သွင်ၼႆႉ ဢၼတ်ႉတ ပွင်ႇဝႃႈၼႂ်းၶႆႇ တင်ႈတႄႇဢဝ်ၵူၼ်းၼင်ႈႁိုဝ်ဝႃႈ ဢၼတ်ႉတ ဢၼတ်ႉတ ဝၢင်းပဵၼ်ဢတ်ႉတၼၼ်ႉယူႇ ပွင်ႇဝႃႈ ဢမ်ႇၵႂႃႇဢဝ်ၼႂ်းၶႆႇ ပဵၼ်ၵႆႇ ပဵၼ်ပဵတ်း ပဵၼ်မူ ပဵၼ်ၼူၵ်ႉ ပဵၼ်ဢၢၵ်ႇလဵင်ႉ ပဵၼ်ငူးၸႃႉၵႂႃႇ ပဵၼ်ၸဝ်ႈ ပဵၼ်ပႃ တင်းသဵင်ႈ ဢမ်ႇၵႂႃႇဢဝ်။ ၵမ်းၼႆႉ ၵႃႇမေႇသု ဝိၼႄး ၵေႇထမ်ႇ ပွင်ႇဝႃႈ ဝၢင်းဢတ်ႉတ ပဵၼ်ဢၼတ်ႉတ ဝၢင်းဢႃႇရူမ်ႇဢတ်ႉတ ႁပ်ႉဢဝ်ဢႃႇရူမ်ႇဢၼတ်ႉတ။ တီႈထမ်ႇသီႇသရပတိသၼ်ႇထေႇ ၵႂႃႇတႄႇဢဝ်ၼႂ်းမႆႉၽင်ႉ ၵႂႃႇတႄႇၼႂ်းလိၼ် မိူၼ်ၼင်ႇၸၵ်းၼင်ႇ ၸၵ်းၶႆႇၼႃးၶဝ်ၸိူဝ်းၼၼ်ႉ ၵႂႃႇတႄႇၼႂ်းမႆႉၽင်ႉ မိူၼ်ၼင်ႇမွတ်ႇ ၵႂႃႇတႄႇၼႂ်းလိၼ် မိူၼ်ၼင်ႇတိုၵ်ႉလိူဝ်ၸႃႉၵႂႃႇ တင်းသဵင်ႈၼၼ်ႉၼမ်ၼႃႇ ၵႂႃႇတႄႇၼႂ်းဢၼ်ၸူႇဢၼ်ၼဝ်ႈ မိူၼ်ၼင်ႇၼွၼ် ဢၼ်ၼႆႉၸိုင် လွင်ႈဢရိယႃႇ သေႃးတႃႇပၢၼ်ႇလႄႈ သေႃးတႃႇပၢၼ်ႇၶဝ်ၼၼ်ႉ ဢမ်ႇၵႂႃႇတႄႇ တီႈလႂ်ၵႂႃႇဢဝ်ၵၼ်လႄႈ ၵႂႃႇတႄႇ ဢေႃးပႃႇပတိၵ ပတိသၼ်ႇထေႇ ဢေႃးပႃႇပတိၵံ ဢုပၸ်ႉၸတိ ဢေႃးပႃႇ ဢုပႃႇပတိၵံ ဢေႃးပႃႇပတိၵံ ပွင်ႇဝႃႈ ႁပ်ႉဢဝ် ရူပ်ႈ ၺၢၼ်ႇၺႃႇ ဝေႇတၼႃႇ တင်းသၢမ်ဢၼ်ႁေ ၵႂႃႇယဵၼ်းတီႈတူဝ်မႃး ၵမ်းလဵဝ် ၶိုၼ်းမိူၼ်တူဝ်ၵဝ်ႇ။ မိူၼ်ၼင်ႇႁဝ်းမိူဝ်ႈလဵဝ်ၼႆႉၼႃႇ မိူၼ်ၶိုၼ်းပဵၼ်တူဝ်လူင်ၼႆႉ ပေႃးတၢႆမိူင်းၵူၼ်းၼႆႉ မိူဝ်းၵိူတ်ႇၼႂ်းမိူင်းၽီ ၵႂႃႇပဵၼ်တူဝ်လူင်ၵႂႃႇ မၼ်းထုၵ်ႇလႆႈပဵၼ်လုၵ်ႈၽႂ်လၢၼ်ၽႂ်ၼႆၵေႃႈ ၵႂႃႇပေႃႇၼႂ်းႁၢင်ႈၼႂ်းႁေႃမၼ်း။ ၼၢင်းယိင်းၼႆႉၵေႃႈ မီးဢႃႇယု 16၊ ၵူၼ်းၸၢႆးၼႆႉ မီးဢႃႇယု 18 ၵမ်းလဵဝ်။ ဢၼ်ၼၼ်ႉ ၸိုဝ်ႈမၼ်းဝႃႈ ဢေႃးပႃႇပတိၵ ပတိသၼ်ႇထိ ဢူဝ်ႇဢုပႃႇပႃႇ ၼၢင်းဝိသႃႇၶႃႇ ဢၼႃႇထပိၼ်ႇတေႇ ၵေႃႉဢၼ်ႁႃႁၼ် ဢၼတ်ႉတၶွင် တီႈၵႂႃႇလႆႈဢၼ်ၼၼ်ႉဢေႃႈ။ ၸႃႉၵႂႃႇမႃး ပေႃးၶဝ်ပဵၼ်ၵူၼ်းပုတ်ႉထၽႃႇသႃႇ ၶဝ်တေၵႂႃႇလႆႈ ဢေႃးပႃႇပတိၵ ပတိသၼ်ႇထိ တၢမ်တီႈမိူင်းၽီ ႁဵတ်းပဵၼ်ဢရိယႃႇမိူင်းၽီၼေႃႈ။ ၸႃႉၵႂႃႇမႃး ၵူႈၵေႃႉၼႆႉ ၶဝ်လႆႈမႃးႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးႁူပ်ႉသႃႇသၼႃႇၵေႃႈ ပဵၼ်ၵူၼ်းပုတ်ႉထၽႃႇသႃႇ၊ ပေႃးပဵၼ်ၵူၼ်းပုတ်ႉထၽႃႇသႃႇ သမ်ႉပေႃးႁူပ်ႉသႃႇသၼႃႇ ပုတ်ႉထၽႃႇသႃႇ။ ပုတ်ႉထၼၼ်ႉ ၵိူတ်ႇမိူဝ်ႈလႂ် ၵိူတ်ႇလိၼ်ႁူၵ်းမူၼ်း။ ၽႃႇသႃႇ သႃႇသၼႃႇသမ်ႉ ၵိူတ်ႇမိူဝ်ႈလႂ် ၵိူတ်ႇလိၼ်ပႅတ်ႇမူၼ်း။ ပုတ်ႉထၸဝ်ႈ ၵိူတ်ႇလိၼ်ႁူၵ်းမူၼ်း ပွင်ႇဝႃႈ ပုတ်ႉထ သမ်ႇမႃႇသမ်ႇပုတ်ႉထေႃး ဢရႁံ သမ်ႇမႃႇသမ်ႇပုတ်ႉထေႃး။ ပေႃးဢရႁံ ၵိူတ်ႇတတ်းၵိလေႇသႃႇယဝ်ႉ ၵိူတ်ႇမႃး သမ်ႇမႃႇသမ်ႇပုတ်ႉထ ပွင်ႇဝႃႈ ပဵၼ်ပုတ်ႉထ။ ပွင်ႇဝႃႈ ႁႃႁၼ်ထမ်းဢၼတ်ႉတယဝ်ႉ တူဝ်လီငၢမ်းယဝ်ႉ ၸိုဝ်ႈမႃး သမ်ႇမႃႇသမ်ႇပုတ်ႉထ။ ၵမ်းၼႆႉ သမ်ႇမႃႇသမ်ႇပုတ်ႉထ ပေႃးထိုင်မႃးဝႃႈ လိူၼ်ပႅတ်ႇမူၼ်း သမ်ႉမိူဝ်းလၢတ်ႈတီႈမိူင်းပႃႇရႃႇၼသီႇ တီႈထိူၼ်ႇလူင်လူင် ထိုင်တီႈပိၺ်ႇၸဝၵ်ႉၶီႇ ယၵ်ႉၶီႇလူင်ႁႃႈၸဝ်ႈၶဝ်ယူႇ။ မၼ်းမိူဝ်းႁေႃးဝႃႈ ၶိယတိတံ ၶိယတိတံ ဢယမေဝ ဢရိယေႃး ဢထႅင်ႇတိၵေႃး မၵ်ႉၵေႃး ဢရိယႃႇမၵ်ႉ ဢင်ႇၵႃႇပႅတ်ႇပိူင်ၼၼ်ႉ ၶိယတိတံ သမ်ႇမႃႇထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇထိ သမ်ႇမႃႇသင်ႇၵပ်ႉပ သွင်ဢၼ်ၼၼ်ႉၵူၺ်း ၼၢမ်းၼႃႈ ပွင်ႇဝႃႈ ဢယမေဝ ဢရိယ ဢထႅင်ႇတိၵေႃး မၵ်ႉၵေႃး မၵ်ႉဢင်ႇၵႃႇတင်းပႅတ်ႇၼၼ်ႉ ဢမ်ႇဢဝ်၊ ဢဝ်သမ်ႇမႃႇထိ ဢဝ်သမ်ႇမႃႇသင်ႇၵပ်ႉပ ၼၢမ်းၼႃႈသေယဝ်ႉ ပေႃးဝႃႈ သမ်ႇမႃႇထိ သမ်ႇမႃႇသင်ႇၵပ်ႉပ ၼၢမ်းၼႃႈၵႂႃႇ တိၵ်းတိၵ်း ပႆၸိုင် မၵ်ႉၵိူတ်ႇမႃး၊ ပေႃးမၵ်ႉၵိူတ်ႇမႃး ပဵၼ်ၽူၼ်၊ ပေႃးၵိူတ်ႇတီႈပဵၼ်ၽူၼ်ၼၼ်ႉၸိုင် သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇၸီႇဝ သိၼ်သီႇလလႄႈ သမ်ႇမႃႇထိၼၼ်ႉ ၵိူတ်ႇၵပ်းၸပ်းပႅတ်ႈ ၸွမ်းမၼ်းၵမ်းလဵဝ်။ ပုတ်ႉထၸဝ်ႈဝႃႈ ဢၼ်ၼႆႉႁွင်ႉဝႃႈ သႃႇသၼႃႇၵိူတ်ႇ။ သႃႇသၼႃႇ ပိၺ်ႇၺႃႇသႃႇသၼႃႇၵိူတ်ႇယဝ်ႉ တီႈတီႈမၼ်းၵပ်းတၢၼ်းမႃး ႁွင်ႉသီႇလလႄႈ သမ်ႇမႃႇထိ သႃႇသၼႃႇ ၼေႃႈ။ ၵႃႈတီႈၼႂ်းမိူင်းတႆးႁဝ်း မိူင်းထႆးႁဝ်း ၶဝ်တင်းသဵင်ႈ မိူင်းမၢၼ်ႈမႃးႁိုဝ် သီႇလ သမ်ႇမႃႇထိ ပိၺ်ႇၺႃႇ။ ပုတ်ႉထၸဝ်ႈမႃး ပိၺ်ႇၺႃႇ သီႇလ သမ်ႇမႃႇထိ။ ၵွပ်ႈပိူဝ်ႈသၢၼ်ၶတ်းပုတ်ႉထၸဝ်ႈလႄႈ ၵူၼ်းမိူင်းပုတ်ႉထၽႃႇသႃႇႁဝ်းၼႆႉ ဢမ်ႇပႆႇပဵၼ်ပုတ်ႉထၽႃႇသႃႇသေပွၵ်ႈ ဢမ်ႇၺႃးသႃႇသၼႃႇသေပွၵ်ႈၼႃႇ။ ၵႂႃႇဢဝ်သမ်ႇမႃႇ ဢဝ်ပိၺ်ႇၺႃႇၵႂႃႇဝႆႉတၢင်းလင် သမ်ႉဢဝ်သမ်ႇမႃႇသီႇလမႃးဝႆႉတၢင်းၼႃႈ။ ပုတ်ႉထၸဝ်ႈသမ်ႉမႃး ဢယမေဝ ဢရိယေႃး ဢထႅင်ႇတိၵေႃး မၵ်ႉၵေႃး ဢယမေဝ ဢရိယေႃး ဢထႅင်ႇတိၵေႃး ဢရိယပႅတ်ႇၸဝ်ႈၼၼ်ႉ သမ်ႇမႃႇထိ သမ်ႇမႃႇသင်ႇၵပ်ႉပေႃး ဢယမေဝ ဢဝ်ဢၼ်သမ်ႇမႃႇထိ သမ်ႇမႃႇသင်ႇၵပ်ႉပၼႆႉၵူၺ်း။ ဢၼ်ၵိတ်ႉၸၢတ်ႈႁူၵ်း ဢၼ်တၢင်းလင်ၼၼ်ႉၸိုင် ဢမ်ႇႁဵတ်းၵေႃႈ မၼ်းၵိူတ်ႇၶိုၼ်ႈမႃးႁင်းမၼ်းၵူၺ်းယူႇယဝ်ႉ။ ပုတ်ႉထၸဝ်ႈဝႃႈၼႆ။ ၼႆႉ သႃႇသၼႃႇၵိူတ်ႇလႆႈ ၵိူတ်ႇတီႈမိူင်းလႂ်၊ ၵိူတ်ႇတီႈမိူင်းပႃႇရႃႇၼသီႇ၊ ၵိူတ်ႇတီႈလႂ်၊ ၵိူတ်ႇတီႈထိူၼ်ႇလူင်တိင်ႇ တီႈမၵ်ႉၵတႃႇဝုတ်ႉ၊ ၵိူတ်ႇတီႈလႂ်၊ ၵိူတ်ႇတီႈဢၼ်ၸဝ်ႈယၵ်ႉၶီႇလူင်ႁႃႈၸဝ်ႈၶဝ်ယူႇ၊ ၵိူတ်ႇဝၼ်းလိူၼ်ပႅတ်ႇမူၼ်း။ ၼႆႉ ပေႃးႁဝ်းၺႃးသႃႇသၼႃႇၵေႃႈ ႁဝ်းၺႃးပုတ်ႉထ၊ ပေႃးႁဝ်းၺႃးပုတ်ႉထၵေႃႈ ႁဝ်းၺႃးသႃႇသၼႃႇ၊ ပေႃးပဵၼ်ၵူၼ်းပုတ်ႉထၵေႃႈ ႁဝ်းပဵၼ်ၵူၼ်းသႃႇသၼႃႇ၊ ပေႃးပဵၼ်ၵူၼ်းသႃႇသၼႃႇ ႁဝ်းပဵၼ်ၵူၼ်းပုတ်ႉထၼႃႇ။ ၵူႈၵေႃႉၵူႈၵူၼ်း ယုမ်ႇယမ်ႁင်းၽႂ်ႁင်းမၼ်း ႁူမ်ႁူမ်ၸူမ်းၸိူဝ်း။ ဢေႃႈ ဝၼ်းၼႆႉၵေႃႈ လႆႈမႃးၵိူတ်ႇပဵၼ်ၵူၼ်းပုတ်ႉထၽႃႇသႃႇ ႁူပ်ႉၺႃးသႃႇသၼႃႇယဝ်ႉၼႃႇ။ ယႃႇလူင်ယႃႇလိုမ်းသေ ႁဵတ်းသၢင်ႈႁၢင်ႈပွင်ၵႂႃႇ ယႂ်ႇၼမ်ၼမ် ႁင်းၽႂ်ႁင်းမၼ်း။